မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ် သိုၵ်းႁၢၼ်ႁဝ်းၶဝ် လႄႈ ဢူၺ်းလီႁဝ်းၶဝ် ၵူႈမူႇၵူႈၸုမ်း။ မိူဝ်ႈၼႆႉပဵၼ်ဝၼ်းထီႉ 20 မိူဝ်ႈၽုၵ်ႈ တေပဵၼ်ဝၼ်းထီႉ 21 ပဵၼ်ဝၼ်းလုၵ်ႉၽိုၼ်ႉ လႆႈမႃးဢွၵ်ႇလၢႆးၵၢၼ် မႄးႁၵ်ႉၽွမ်ႉၸွႆႈ။ ဢွၼ်တၢင်းၼႆႉ ယွၼ်းဢဝ်ၵုင်ႇမုၼ် ၽူႈႁၵ်ႉၸိူဝ်ႉၶိူဝ်းႁဝ်း ဢၼ်လႆႈလူႇၼိူဝ်ႉလူႇလိူတ်ႈၵႂႃႇ ၶၢဝ်းယၢမ်းသိုၵ်းတိုၵ်းဢဝ်မိူင်းႁဝ်းၶႃႈၼၼ်ႉ လႄႈသင် ယွၼ်းဢဝ်ၵုင်ႇမုၼ် ၽူႈယႂ်ႇၵူၼ်းလူင် ဢၼ်ႁဵတ်းၵၢၼ်မႃး လႄႈ လႆႈလိုဝ်ႈၵႂႃႇလႄႈသင် ထဝ်ႈၵႄႇၵႂႃႇ ၸၢၵ်ႈဢႃႇၸိူဝ်းၼၼ်ႉ ဢၼ်လႆႈႁဵတ်းၵၢၼ်ၸိူဝ်ႉၸၢတ်ႈမႃးတင်းသဵင်ႈၼၼ်ႉ ပဵၼ်ၽူႈဢၼ်မီးၵုင်ႇမီးမုၼ်တႄႉတႄႉၼႆၼၼ်ႉ ဝၼ်းမိူဝ်ႈၼႆႉ ဝၼ်းလုၵ်ႉၽိုၼ်ႉ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလုၵ်ႉၽိုၼ်ႉၼႆႉ ယွၼ်းဢဝ်ၵုင်ႇမုၼ်ၶႃႈ။ မိူဝ်ႈၼႆႉ လၢႆးၵၢၼ်မႄးႁၵ်ႉၽွမ်ႉၸွႆႈၼႆႉ တေမႃးလၢတ်ႈၼႄ လၢႆးလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ။ လၢႆးလုၵ်ႉၽိုၼ်ႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ တင်ႈတႄႇဢဝ် ႁဝ်းပႆႇလႆႈလွတ်ႈလႅဝ်းၵွၼ်းၶေႃ မိူဝ်ႈ 1948 မီးၸုမ်းဢီႈသင်လၢႆလၢႆၼႆႉ လႆႈလွတ်ႈလႅဝ်းၵွၼ်းၶေႃယဝ်ႉ ပဵၼ်မႃးလူင်ပွင်ၸိုင်ႈယဝ်ႉ ၵၢၼ်လုၵ်ႉၽိုၼ်ႉၼၼ်ႉ တိုၵ်ႉသိုပ်ႇမီးထႅင်ႈၼႆႉ မၼ်းပဵၼ်ယွၼ်ႉပိူဝ်ႈသင် မၼ်းပဵၼ်ၸိူင်ႉႁိုဝ် ဢၼ်ၼႆႉ မိူဝ်ႈၼႆႉ ႁဝ်းၶႃႈမႃးလၢတ်ႈၼႄၵၼ်။ ယဝ်ႉၵေႃႈ ပီႈၼွင်ႉႁဝ်း ၸိူဝ်းဢၼ်မီးပိုၼ်ႉႁူႉပၢႆးႁၼ် မီးၵၢၼ်ထူပ်းမိုဝ်းၵၢၼ်လုၵ်ႉၽိုၼ်ႉ လႄႈသင် မီးပၢႆးဝူၼ်ႉတၢင်းၵၢၼ်မိူင်းလႄႈသင် မိူဝ်ႈၼႆႉ ပၼ်တၢင်းႁၼ်မႃးလႆႈၶႃႈ။ ႁဝ်းၶႃႈ ပိၼ်ႇလႅၵ်ႈတၢင်းႁူႉၵၼ်။ သူၸဝ်ႈၵေႃႈ ပၼ်တၢင်းႁၼ်ထိုင်မႃး ၼႂ်းမုၵ်ႉၸုမ်းႁဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶၢဝ်းတၢင်းလုၵ်ႉၽိုၼ်ႉႁဝ်း မီး 62 ပီ ၼႂ်းမိူင်းတႆး။ ၵူၺ်းၵႃႈ ပိူဝ်ႈဝႃႈ တင်ႈတႄႇဢဝ် တႄႇၸႃႉမိူင်းမၢၼ်ႈလုၵ်ႉၽိုၼ်ႉၶိုၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမီးၵႂႃႇ 73 ပီဢႃႉ လၢႆးလုၵ်ႉၽိုၼ်ႉႁဝ်း။ လၢႆးလုၵ်ႉၽိုၼ်ႉၼႆႉ မၼ်းပႆႇဝွတ်ႈ ပႆႇႁၢႆ ပႆႇဝၢႆး ယင်းတိုၵ်ႉသိုပ်ႇမီးၵႂႃႇထႅင်ႈ။ ၵွပ်ႈပိူဝ်ႈသင်လႄႈလုၵ်ႉၽိုၼ်ႉၼႆႉ ၵွပ်ႈပိူဝ်ႈပေႃးမီးလွင်ႈတဵၵ်းတဵင်ၵေႃႈ တေမီးလွင်ႈလုၵ်ႉၽိုၼ်ႉၼႆၼၼ်ႉ ၼၼ်ႉပဵၼ်သၽႃႇဝမၼ်းယဝ်ႉ။ ၵူၺ်းၵႃႈ လုၵ်ႉၽိုၼ်ႉယဝ်ႉ ႁႅင်းႁဝ်းဢမ်ႇဢွင်ႇလႃႈ။ ၶၢဝ်းလုၵ်ႉၽိုၼ်ႉၼႆႉ 62 ပီၼႆႉ ယုပ်ႈယွမ်းဢီႈသင်ၼႆၼၼ်ႉၵေႃႈ ႁႂ်ႈႁဝ်းၶႃႈဢွၼ်ၵၼ်မႃးထတ်းသၢင် ဢွၼ်ၵၼ်ဝူၼ်ႉမႄး။ ဢၼ်ၵဝ်ၶႃႈတေမႃးလၢတ်ႈၼႆႉ ၵွပ်ႈပိူဝ်ႈသင်ၼႆ ႁဝ်းၵႂႃႇတေၽႅၼ်ၵၢၼ်ၵႂႃႇတၢင်းၼႃႈ ႁဵတ်းသၢင်ႈၵႂႃႇတၢင်းၼႃႈ ယိူင်းဢၢၼ်းႁဝ်းၶႃႈတၢင်းၼႃႈ 50 ပီ ႁဝ်းတေႁဵတ်းသင်။ ႁဝ်းၶႃႈလူဝ်ႇလႆႈၶိုၼ်းတူၺ်းၶိုၼ်း ၽၢႆႇလင် 50 ပီ ပူၼ်ႉမႃးၼၼ်ႉ ပဵၼ်မႃးဢီႈသင်။ ဢၼ်ၼႆႉၵေႃႈ ၶႃႈယၢမ်ႈလၢတ်ႈယူႇတႃႇသေႇ ၼႂ်းလၢႆးၵၢၼ်ၼၼ်ႉၵေႃႈ ၶႃႈလၢတ်ႈမႃးတင်းသဵင်ႈၸိူဝ်းၼၼ်ႉ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ၶိုၼ်းတူၺ်းယွၼ်ႉလင်ၶိုၼ်း ၵဝ်ၶႃႈလၢတ်ႈမႃးဢီႈသင် သမ်ႉပဵၼ်ဢီႈသင်မႃး။ ဢၼ်ၸိူဝ်းၼၼ်ႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းႁူႉတၢင်းႁၼ် ပွတ်းဢွၼ်ႇတွၼ်ႈၼိုင်ႈယူႇ။ ပေႃးႁဝ်းၶႃႈမႃးတူၺ်း ငဝ်းလၢႆးဝၼ်းမိူဝ်ႈၼႆႉလႄႈ ငဝ်းလၢႆးဝၼ်းမိူဝ်ႈၼၼ်ႉ မၼ်းပႅၵ်ႇပိူင်ႈၵၼ်ၼမ်မႃးတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးၵူၼ်းၼႆႉၵေႃႈ ဢသၢၵ်ႈဢႃႇယုယႂ်ႇၵေႃႈ လႅၵ်ႈလၢႆႈမႃး။ ၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းပဵၼ်လမ်ႇလွင်ႈ။ ၶၢဝ်းယၢမ်းၼၼ်ႉ ဢမ်ႇပႂ်ႉႁဝ်း၊ ဢႃႇယုဢသၢၵ်ႈၵေႃႈ ဢမ်ႇပႂ်ႉႁဝ်း။ ပေႃးႁဝ်းၶႃႈသမ်ႉ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵၢၼ်လုၵ်ႉၽိုၼ်ႉႁဝ်းၶႃႈၼၼ်ႉ ပေႃးႁဝ်းၶႃႈသမ်ႉႁဵတ်းဢဝ် ပႂ်ႉၶၢဝ်းယၢမ်းမၼ်း ပႂ်ႉငဝ်းလၢႆးမၼ်းၼႆႉ ငဝ်းလၢႆးလီမႃးၵေႃႈ ပဵၼ်တႃႇပိူၼ်ႈၵူၺ်း၊ မၼ်းၸႂ်ႈတႃႇႁဝ်း။ ၵွပ်ႈၼႆ ၶႃႈႁဝ်းၶႂ်ႈဝႃႈၼႆႉ ႁဝ်းၶႃႈလူဝ်ႇႁဵတ်းသၢင်ႈၵႂႃႇၸူးငဝ်းလၢႆး၊ သမ်ႉသၢင်ႈငဝ်းလၢႆး ႁႂ်ႈပဵၼ်မႃးၽွၼ်းလီတႃႇႁဝ်းၼႆႉ ဢၼ်ၼႆႉလမ်ႇလွင်ႈတႄႉတႄႉၶႃႈ။ ၵွပ်ႈၼႆလႄႈ ဢၼ်တေမႃးလၢတ်ႈဝၼ်းမိူဝ်ႈၼႆႉ မၼ်းတေမီး တေယၢဝ်းဢိတ်းၼိုင်ႈၶႃႈ။ ႁဝ်းၶႃႈတေမႃးလၢတ်ႈၼႄ လၢႆးလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ။ ႁဝ်းၶႃႈတေမႃးထတ်းတူၺ်းၶိုၼ်း ၸုမ်းလုၵ်ႉၽိုၼ်ႉၵူႈၸုမ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တင်ႈတႄႇဢဝ် ၸုမ်းၶွမ်ႇမိဝ်ႇၼိတ်ႉ တုင်းလႅင်၊ သွင် ပႃႇတီႇၶွမ်ႇမိဝ်ႇၼိတ်ႉ တုင်းၶၢဝ် ပၵပ၊ သၢမ် ပျီႇတူႉယေးပေႃႇ သီၶၢဝ်၊ သီႇ လၢႆးလုၵ်ႉၽိုၼ်ႉယၢင်း၊ ႁႃႈ လၢႆးလုၵ်ႉၽိုၼ်ႉယၢင်းလႅင် ၵယႃး၊ ႁူၵ်း လၢႆးလုၵ်ႉၽိုၼ်ႉပဢူဝ်း၊ ၸဵတ်း လၢႆးလုၵ်ႉၽိုၼ်ႉမွၼ်း၊ ပႅတ်ႇ လၢႆးလုၵ်ႉၽိုၼ်ႉရၶႅင်ႇ၊ ၵဝ်ႈ လၢႆးလုၵ်ႉၽိုၼ်ႉၶၢင်၊ 10 လၢႆးလုၵ်ႉၽိုၼ်ႉၶျၢင်း၊ 11 လၢႆးလုၵ်ႉၽိုၼ်ႉၵယၢၼ်း ပတွင်ႇ၊ 12 လၢႆးလုၵ်ႉၽိုၼ်ႉမိူင်းတႆး။ ၼႂ်းလၢႆးလုၵ်ႉၽိုၼ်ႉၸိူဝ်းၼႆႉ ႁဝ်းၶႃႈတေမႃးလၢတ်ႈၼႄၵၼ် ဢၼ်ပွတ်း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 ၼၼ်ႉၼေႃႈ ႁူဝ်ႁူဝ်မၼ်း။ ၵူၺ်းၵႃႈ သူၸဝ်ႈၵေႃႈ သမ်ႉၶိုၼ်းလဵပ်ႈႁဵၼ်းတူၺ်းၼႃႇ ၼႂ်းပပ်ႉ ၼႂ်းလိၵ်ႈ ၼႂ်းလၢႆးၵေႃႈ မီးဝႆႉတင်းၼမ်ယူႇ။ ဢိင်ၼိူဝ်လၢတ်ႈၼႄမႃး လၢႆးလုၵ်ႉၽိုၼ်ႉယဝ်ႉ ၵမ်းၼႆႉ ႁဝ်းၶႃႈသမ်ႉ တေသိုပ်ႇၵႂႃႇတၢင်းၼႃႈၼႆႉ ႁဝ်းၶႃႈတေဢဝ်တွၼ်ႈသွၼ်ဢီႈသင် ၵၢၼ်ၽွမ်ႉႁူမ်ႈ သဵၼ်ႈတၢင်းၵၢၼ်ၽွမ်ႉႁူမ်ႈ ဢၼ်ႁဝ်းၶႃႈႁဵတ်းမႃး ပဵၼ်ၸိူင်ႉႁိုဝ် ႁဝ်းၶႃႈၶိုၼ်းမႃးထတ်းသၢင်တူၺ်း ႁႂ်ႈပိူဝ်ႈၸၢင်ႈပဵၼ်တွၼ်ႈသွၼ်။ ယၢမ်းဢၼ်ႁဝ်းၶႃႈတေႁဵတ်းသၢင်ႈၵႂႃႇတၢင်းၼႃႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ၼင်ႇႁိုဝ် ၼိူဝ်လၢႆးလုၵ်ႉၽိုၼ်ႉႁဝ်းၶႃႈ ပေႃးတေဢွင်ႇပွႆးထိုင်တီႈ မိူၼ်ၼင်ႇမိူင်းပိူၼ်ႈၵူႈမိူင်းမိူင်း။ ၵၢၼ်လၢႆးလုၵ်ႉၽိုၼ်ႉ ဢၼ်ဝႃႈၼႆႉ မၼ်းပဵၼ်ၵၢၼ်ယၢပ်ႇတႄႉတႄႉၶႃႈ။ ဢၼ်ၼႆႉ သူၸဝ်ႈၵေႃႈတေႁူႉထိုင်ယူႇ။ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉမိူင်းပိူၼ်ႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လၢႆးလုၵ်ႉၽိုၼ်ႉဢၼ်ပိူၼ်ႈဢွင်ႇပွႆးမႃး ဢမ်ႇဝႃႈလၢႆးလုၵ်ႉၽိုၼ်ႉမိူင်းၶႄႇ မေႃႇသီႇတုင်း၊ ဢမ်ႇဝႃႈလၢႆးလုၵ်ႉၽိုၼ်ႉလၢဝ်း၊ ဢမ်ႇဝႃႈလၢႆးလုၵ်ႉၽိုၼ်ႉၵမ်ႇပူးၶျႃး၊ ဢမ်ႇဝႃႈလၢႆးလုၵ်ႉၽိုၼ်ႉဝႅတ်ႉၼၢမ်း ၸိူဝ်းၼႆႉ တိုၵ်ႉဢွင်ႇပွႆးမႃး မိူဝ်ႈ 1975၊ မိူင်းၶႄႇၵေႃႈ ဢွင်ႇပွႆးမႃး 49။ ၵွပ်ႈပိူဝ်ႈမၼ်းပဵၼ်ၼႂ်းဢေးသျႃးႁဝ်းၼၼ်ႉလႄႈ သူၸဝ်ႈတေလႆႈႁူႉလႆႈငၢႆႈငၢႆႈ။ ႁဝ်းၶႃႈဢမ်ႇၵႂႃႇတႅၵ်ႈၼွၵ်ႈမိူင်းပိူၼ်ႈလၢႆ ဢၼ်ၵႆႁဝ်းၶႃႈယဝ်ႉ။ ႁဝ်းၶႃႈတူၺ်းဢဝ်မိူင်းၸိူဝ်းၼႆႉၼႆႉ ၶဝ်လုၵ်ႉၽိုၼ်ႉၼႆႉ ဢွင်ႇမႃးၸိူင်ႉႁိုဝ်။ ႁဝ်းၶႃႈၶိုၼ်းမႃးထတ်းတူၺ်း လၢႆးလုၵ်ႉၽိုၼ်ႉမၢၼ်ႈ မိူၼ်ၼင်ႇ ပူႇၶျူဝ်းဢွင်ႇသၢၼ်း ဢွၼ်ႁူဝ် ၵေႃႇသၢင်ႈလုၵ်ႉၽိုၼ်ႉၼႆႉ တိုၵ်းဢင်းၵိတ်ႉ တိုၵ်းၵျပၢၼ်ႇ ၸိူင်ႉႁိုဝ်။ ဢၼ်ၼၼ်ႉၵေႃႈ ႁဝ်းၶႃႈတေလႆႈတွၼ်ႈသွၼ် တၢင်းႁူႉထႅင်ႈတင်းၼမ်။ ၼႂ်းဝႃႈ လၢႆးလုၵ်ႉၽိုၼ်ႉ ဢၼ်ဝႃႈၼႆႉ ႁဝ်းၶႃႈတေဢိင်ၼိူဝ်ႁႃႈဢၼ် ၵၢၼ်လၢႆးလုၵ်ႉၽိုၼ်ႉၼႆႉ။ ၼိုင်ႈၼႆႉ ဢိင်ၼိူဝ် ႁဝ်းၶႃႈမီးၽႅၼ်ႇလိၼ်ဝၢၼ်ႈမိူင်း၊ ႁဝ်းၶႃႈမီးပိုၼ်း။ ၵွပ်ႈဝႃႈ မီးၽႅၼ်ႇလိၼ်ဝၢၼ်ႈမိူင်း ႁဝ်းမီးပိုၼ်း ႁဝ်းႁၢမ်းသုၼ်ႇလႆႈ တႃႇတေပူၵ်းပွင်ဝၢၼ်ႈမိူင်းႁဝ်း။ ဢၼ်ၼၼ်ႉ ဢၼ်ၼိုင်ႈ။ သမ်ႉထႅင်ႈဢၼ်ၼိုင်ႈၼႆႉ လၢႆးလုၵ်ႉၽိုၼ်ႉ ၵွပ်ႈပိူဝ်ႈမီးလွင်ႈတဵၵ်းတဵင်လႄႈ ၸင်ႇမီးလွင်ႈလုၵ်ႉၽိုၼ်ႉ။ ၶိူဝ်းႁဝ်းၼင်ႇၵၼ်ၵေႃႈ ပေႃးမီးလွင်ႈတဵၵ်းတဵင်ၵၼ်ၼႆၼႆႉ ၸင်ႇမီးလွင်ႈလုၵ်ႉၽိုၼ်ႉ။ ဢၼ်ၼၼ်ႉၵေႃႈပႃးဢၼ်ၼိုင်ႈ။ သၢမ်မႃးၼႆႉ ၵၢၼ်လုၵ်ႉၽိုၼ်ႉ ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး မိူၼ်ၼင်ႇၵေႃးလူဝ်းၼီး မိူၼ်ၼင်ႇပဵၼ်မႃးသိုၵ်းၵမ်ႇပၢၵ်ႇပွၵ်ႈသွင်ၼၼ်ႉ ႁိတ်ႉတလႃႇ တိုၵ်းပိူဝ်ႈၸွတ်ႇတူဝ်တင်းၵမ်ႇၽႃႇၼၼ်ႉ ဢၼ်ၼၼ်ႉၵဵဝ်ႇၵပ်းလွင်ႈပၢႆးမၢၵ်ႈမီး။ ထႅင်ႈလွင်ႈၼိုင်ႈၵေႃႈ ဢမ်ႇမီးမိူင်း ၶႂ်ႈလႆႈမိူင်း။ ၼင်ႇႁိုဝ်ပေႃးတေမီးဝၢၼ်ႈမီးမိူင်း ဢၼ်ၼၼ်ႉၵေႃႈလုၵ်ႉၽိုၼ်ႉ ၼၼ်ႉၵေႃႈလုၵ်ႉၽိုၼ်ႉဢဝ် ၸိူဝ်းၼႆႉ ပဵၼ်ငဝ်ႈငႃႇ တေပဵၼ်မႃးၵၢၼ်လုၵ်ႉၽိုၼ်ႉ။ ပေႃးႁဝ်းၶႃႈမႃးတူၺ်းမိူင်းတႆးႁဝ်းၶႃႈၼႆႉ ဢၼ်ႁဝ်းၶႃႈလုၵ်ႉၽိုၼ်ႉဢဝ်ၼႆႉ ၵွပ်ႈပိူဝ်ႈႁဝ်းၶႃႈမီးမိူင်း ႁဝ်းၶႃႈမီးပိုၼ်း ႁဝ်းၶႃႈမီးမိူင်း ႁဝ်းမီးပိုၼ်း ႁဝ်းမီးၸိူဝ်ႉၸၢတ်ႈ ႁဝ်းယၢမ်ႈမီးၶုၼ် ဢုပ်ႉပိူင်ႇဝၢၼ်ႈမိူင်းႁဝ်း ႁဝ်းၶႃႈ ယၢမ်ႈမီးၶုၼ်ႁေႃၶမ်း ၼႃႇ ၵွပ်ႈပိူဝ်ႈႁဝ်းသုၼ်ႇသုၼ်ႇလႆႈႁဝ်း ႁဝ်းသုမ်းမိူင်းႁဝ်း ၸဵမ်မိူဝ်ႈပၢၼ်ဢင်းၵိတ်ႉ သုမ်းပၼ်ဢင်းၵိတ်ႉ သုမ်းပၼ်ၸပၢၼ်ႇ ၵမ်းသုတ်းထၢႆႉ ႁဝ်းၶႃႈမႃးသုမ်းပၼ်မၢၼ်ႈ ၵွပ်ႈၼႆလႄႈ ႁဝ်းၶႃႈၸင်ႇလႆႈလုၵ်ႉၽိုၼ်ႉ။ ၼႃႇဝႃႈ ၽူႈလုၵ်ႉၽိုၼ်ႉ ၵူၼ်းမိူင်းႁဝ်းၶႃႈၵူႈၵေႃႉၼႆႉ ပေႃးယူႇ ၽၢႆႇတႂ်ႈဢုပ်ႉပိူင်ႇၽွင်းငမ်း ၽူႈၶဵၼ်ၼၼ်ႉၼႆႉ လူဝ်ႇမၵ်းမၼ်ႈၸႂ်တူဝ်ၸဝ်ႈၵဝ်ႇဝႃႈ ပဵၼ်ၽူႈလုၵ်ႉၽိုၼ်ႉၵူႈၵေႃႉ။ ပေႃးၵိူတ်ႇမႃးၵေႃႈ ပဵၼ်ၽူႈလုၵ်ႉၽိုၼ်ႉဢႃႉ။ ပေႃးႁဝ်းၶႃႈမီးၼမ်ႉၸႂ်ဝႃႈ ႁဝ်းမီးၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ႁဝ်းႁၢမ်းသုၼ်ႇလႆႈ ပုၼ်ႈတႃႇလွတ်ႈလႅဝ်း။ ပေႃးႁဝ်းၶႃႈမီးၸႂ်ၸိူင်ႉၼႆ လဵင်ႉၸႂ်ဝႆႉၸိူင်ႉၼႆ ပေႃးၼႆ ပုၼ်ႈတႃႇလႆႈၶိုၼ်းသုၼ်ႇႁဝ်းၼၼ်ႉ ႁဝ်းၶႃႈလူဝ်ႇဢွၼ်ၵၼ်ၶတ်းၸႂ် တီႈၽႂ်တၼ်းမၼ်း ႁႂ်ႈႁူႉၸၵ်းပိုၼ်း ႁႂ်ႈႁူႉၸၵ်းၽဝလုၵ်ႉၽိုၼ်ႉ ႁႂ်ႈႁူႉၸၵ်းတီႈပွင်ႇၵၢၼ်လုၵ်ႉၽိုၼ်ႉ။ ပေႃးမီးၸႂ်ၸိူင်ႉၼႆတႄႉ ဝၼ်းၼိုင်ႈၵေႃႈ သုၼ်ႇဢၼ်ႁဝ်းၶႃႈလူဝ်ႇလႆႈၼၼ်ႉ မၼ်းတိုၼ်းတေလႆႈ။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉသမ်ႉ ပေႃးႁဝ်းယူႇပဵၼ်ၽဝလုၵ်ႉၽိုၼ်ႉဢဝ်ၼႆ ႁဵတ်းႁႆႈႁဵတ်းၼႃးၵေႃႈ ႁဝ်းယူႇၼႂ်းၽဝလုၵ်ႉၽိုၼ်ႉ။ ႁဝ်းႁဵၼ်းလိၵ်ႈႁဵၼ်းလၢႆးၵေႃႈ ယူႇၼႂ်းၽဝလုၵ်ႉၽိုၼ်ႉ။ ပဝ်ႉမၢႆႁဝ်းၼၼ်ႉ ႁဝ်းႁဵၼ်းလိၵ်ႈႁဵၼ်းလၢႆး ႁႃပိင်ႇၺႃႇၼႆႉ ပုၼ်ႈတႃႇသင်၊ ပုၼ်ႈတႃႇႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းဢေႃႈ။ ဢၼ်ၼႆႉပဵၼ်ယိူင်းမႃးတႃႇၵၢၼ်လုၵ်ႉၽိုၼ်ႉ။ ဢမ်ႇၸႂ်ႈဝႃႈ လုၵ်ႉၽိုၼ်ႉၼႆႉ ယိပ်းၵွင်ႈၵၢင်ႇ ၼုင်ႈၶူဝ်းၶဵဝ်ၶူဝ်းလၢႆးလႄႈ တိုၵ်းၽူႈၶဵၼ်ၼၼ်ႉၵူၺ်း မၼ်းဢမ်ႇၸႂ်ႈ။ ၼူၵ်ႉၸွၵ်ႇပေႉၶႃးၵေႃႈဢဝ်ၶႃး၊ ၸၢင်ႉငႃးၵေႃႈပေႉတုမ်ၵေႃႈဢွင်ႈတုမ်၊ သိူဝ်တၢႆသိူဝ်တႅၼ်း လႅၼ်ႈတၢႆလႅၼ်ႈပုတ်ႇ ၵႃႈၸူဝ်ႈမၼ်းပႆႇဢွင်ႇၼၼ်ႉ ႁဝ်းၶႃႈသိုပ်ႇႁဵတ်းၵၢၼ်လုၵ်ႉၽိုၼ်ႉတိၵ်းတိၵ်းၼႆ။ ပေႃးႁဝ်းၶႃႈလဵင်ႉၸႂ်ၸိူင်ႉၼႆ ၵူႈၵေႃႉဝႃႈၼႆ ၵူၼ်းမိူင်းႁဝ်းၶႃႈ ၶေႃႈယိူင်းဢၢၼ်းႁဝ်းၶႃႈ ဢၼ်ႁဝ်းၶႃႈၶႂ်ႈလႆႈ ၶႂ်ႈမီးလူင်ပွင်ၸိုင်ႈတႆးဢေႃႈ၊ ၶႂ်ႈလႆႈလွင်ႈထႃႇႁၢင်ႈလွတ်ႈလႅဝ်းဢေႃႈ ဢၼ်ဝႃႈၼၼ်ႉ ႁဝ်းၶႃႈတိုၼ်းတေလႆႈ။ ပေႃးႁဝ်းၶႃႈသမ်ႉ ၼမ်ႉၸႂ်ႁဝ်းၶႃႈၼၼ်ႉ ပေႃးႁဝ်းၶႃႈမီး ဢမ်ႇလႆႈဢဝ်ယူႇ ၽူႈၶဵၼ်ၼႆႉၼမ်ၼႃႇ ၽူႈၶဵၼ်ၼႆႉႁႅင်းၼႃႇ ပိူၼ်ႈမီး ပိူၼ်ႈပဵၼ်ဢၸူဝ်းယႃႉ ပိူၼ်ႈမီးၵွင်ႈလူင် ဢမျွၵ်ႈလူင် တႅင်ႈၵႃးလူင် ဢဝ်ဢၼ်ၼၼ်ႉႁေ မႃးလွၵ်ႇၸႂ်ႁဝ်းႁေလႄႈ ႁဝ်းယွမ်းၵၢၼ်ႉ ပေႃးၼႆၵေႃႈ ဢမ်ႇႁဵတ်းသင်ၵေႃႈ ပေႃးသုမ်းယဝ်ႉၶႃႈ။ ၵွပ်ႈပိူဝ်ႈၸႂ်ႁဝ်းပေႃးသုမ်းဝႆႉယဝ်ႉ။ ၼင်ႇဝႃႈ ပေႃးႁဝ်းၶႃႈမီးၶေႃႈယိူင်းဢၢၼ်းဢၼ်မၼ်ႈၵိုမ်းၼႆ ႁဝ်းလူမ်ႉ ႁဝ်းၶိုၼ်းႁႃတၢင်းႁေလုၵ်ႉ။ လွင်ႈလူမ်ႉလုၵ်ႉၼႆႉ ပဵၼ်သၽႃႇဝ။ ပေႃးလူမ်ႉဢမ်ႇႁႃတၢင်းႁေလုၵ်ႉ ႁႂ်ႈၸႂ်တူၵ်းၵၼ်ၼႆႉ ဢၼ်ၼၼ်ႉၼႃႇ ပဵၼ်တၢင်းသုမ်း။ ၼႃႇဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ ၵၢၼ်လုၵ်ႉၽိုၼ်ႉႁဝ်း ပီယၢဝ်းၶၢဝ်းႁိုင်ၼႆႉ ၸိူဝ်းဢၼ်ႁဵတ်းၵၢၼ်မႃးၶၢဝ်းႁိုင် ၵွပ်ႈပိူဝ်ႈဢမ်ႇႁူႉတီႈပွင်ႇၶေႃႈယိူင်းဢၢၼ်းၼႆႉ ၸႂ်တူၵ်းၵႂႃႇၵေႃႈမီး။ ၵမ်ႈၽွင်ႈ ႁဝ်းဢမ်ႇပွင်ႇၸႂ်ငဝ်းလၢႆး လၢႆးလုၵ်ႉၽိုၼ်ႉႁဝ်းၼႆႉ ပီယၢဝ်းၶၢဝ်းႁိုင်ၸိူင်ႉၼႆ ႁဝ်းတေလႆႈမိူင်းၸိူင်ႉႁိုဝ်ဢႃႈ၊ ႁဝ်းတေႁိုဝ်လႆႈလႃႇၼႆ ဢဝ်ၵႂၢင်ႈႁူဝ်ၵေႃႈ ၸႂ်တူၵ်းႁေၵေႃႈ ၸၢင်ႈမီး။ ၵူၼ်းမိူင်းႁဝ်းၶႃႈၵေႃႈ ၵုမ်ႇၼႃႈႁႃၵိၼ်ၵူၺ်း ႁႂ်ႈပေႃးႁူႉၵၢၼ်ဝၢၼ်ႈၵၢၼ်မိူင်း ဢၼ်ၼၼ်ႉၵေႃႈဢမ်ႇမီး။ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈၼႆႉ မီးၼမ်ႉၸႂ်ၸိူင်ႉၼႆႁေ ယူႇၵႂႃႇၼႂ်းၵႄႈၼႂ်းၵၢင်မၼ်း ဢမ်ႇဝူၼ်ႉ ဢမ်ႇႁဵတ်းသင်ၼႆ ဢၼ်ၼၼ်ႉၵေႃႈ ႁဝ်းၶႃႈသုမ်း။ ဢၼ်ႁဝ်းၶႃႈသုမ်းၼႆႉ ၵွပ်ႈပိူဝ်ႈႁဝ်းၶႃႈ ဢမ်ႇပွင်ႇၸွမ်းငဝ်းလၢႆး ယဝ်ႉၵေႃႈ ႁဝ်းၶႃႈဢမ်ႇမီးယိူင်းဢၢၼ်း။ ပေႃးၵႂႃႇသွၼ်လိၵ်ႈမိူင်းပိူၼ်ႈ မေႃပိင်ႇၺႃႇယဝ်ႉ မီးယိူင်းဢၢၼ်းသင် မီးယိူင်းဢၢၼ်းတႃႇႁႃငိုၼ်းၵူၺ်း လူဝ်ႇမီးငိုၼ်းၵူၺ်း။ ဢၼ်ၼၼ်ႉၵေႃႈ လိုမ်းပႅတ်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း။ မီးငိုၼ်းယူႇတႂ်ႈၽူႈၶဵၼ်ၼၼ်ႉ ႁဝ်းၵေႃႈဢမ်ႇမီးၵႃႈၶၼ်ဢီႈသင်၊ ႁဝ်းတင်းၼႃႈလဵၵ်ႉယူႇ။ မီးငိုၼ်းၵႃႈႁိုဝ်ၵေႃႈယဝ်ႉ ပေႃးႁဝ်းၶႃႈဢမ်ႇမီးၸိူဝ်ႉဝႃႈၸၢတ်ႈဝၢၼ်ႈမိူင်းလေႃးလႅဝ်း ႁဝ်းၶႃႈဢမ်ႇမီးလူင်ပွင်ၸိုင်ႈ ႁဝ်းဢမ်ႇမီးဢႃႇၼႃႇပူၵ်းပွင်ၽဝတူဝ်ႁဝ်းၼႆ ႁဝ်းၶႃႈဢမ်ႇမီးဢႃႇမၶၢမ်ႇသင်။ ဢၼ်ၼၼ်ႉၵေႃႈ ၶႂ်ႈယွၼ်းတိုၵ်းသူၼ်း ဢွၼ်တၢင်းပႆႇလၢတ်ႈၼႄ ငဝ်းလၢႆး လၢႆးလုၵ်ႉၽိုၼ်ႉၼႆႉ။ ၵွပ်ႈၼႆ ၶႃႈႁဝ်းတေ တၢၼ်ႇၼႄ ငဝ်းလၢႆး ဝၼ်းလုၵ်ႉၽိုၼ်ႉ ဢၼ်ပူၼ်ႉမႃး မိူဝ်ႈယင်းပႆႇလႆႈလွတ်ႈလႅဝ်းၵွၼ်းၶေႃ ပေႃးယၢမ်းသိုၵ်းလုမ်ႈၾႃႉပွၵ်ႈသွင် တႃႇတေလုၵ်ႉၽိုၼ်ႉတိုၵ်းပႅတ်ႈ ဢင်းၵိတ်ႉၶဝ်ၼႆႉ ၼႆသေ တၶိၼ်ႇဢွင်ႇသၢၼ်း ဢွၼ်ႁူဝ်ၵူၼ်းၼုမ်ႇၼႂ်းမိူင်းမၢၼ်ႈ ၵႂႃႇႁဵၼ်းၵၢၼ်သိုၵ်းၼႂ်းမိူင်းၵျႃႇပၢၼ်ႇ ဢွၼ်တၢင်းသိုၵ်းၵျႃႇပၢၼ်ႇ ၶဝ်ႈသိမ်းမိူင်း ဝၢႆးလင်မႃး လႅၵ်ႈလၢႆႈတေႁဵတ်းတိုၵ်းၵျႃႇပၢၼ်ႇၼႆသေ မိူဝ်ႈပီ 1944 ၼၼ်ႉ တပ်ႉသိုၵ်းမၢၼ်ႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ လႄႈ ပႃႇတီႇပျီႇတုယေးပေႃႇ သၢမ်ၸုမ်းႁူမ်ႈၵၼ်သေ တင်ႈဢွၵ်ႇမႃး မုၵ်ႉၸုမ်းတိုၵ်းပႅတ်ႈ ၽႅတ်ႉသိတ်ႉ လႄႈ ပူတ်းပွႆႇၵူၼ်းမိူင်း ၽသပလ ၼႆယဝ်ႉ။ တၶိၼ်ႇၸူဝ်း ပဵၼ်ႁူဝ်ပဝ်ႈ ၽူႈဢွၼ်ႁူဝ်ပၢႆးမိူင်း၊ တၶိၼ်ႇတၢၼ်းထုၼ်း ပဵၼ်ၽူႈၼမ်းၼႂ်း ၵူႈလွင်ႈလွင်ႈလႄႈ ၽၢႆႇၵပ်းသိုပ်ႇ ၸုမ်းဢူၺ်းလီ တၶိၼ်ႇပႃႉႁဵင်း ပဵၼ်ၵႅမ်၊ ၽူႈၼမ်းၼႂ်းၸုမ်းဢွင်ႇသၢၼ်း ပဵၼ်ၽူႈဢွၼ်ႁူဝ်သိုၵ်း။ ဝၢႆးသိုၵ်းယဝ်ႉ ထိုင်မႃးပီ 1945 လိူၼ်တီႇသႅမ်ႇပႃႇ ဝၼ်းထီႉ 13 ၶိုၼ်းမႄးပိၼ်ႇပဵၼ်မုၵ်ႉၸုမ်း သၢၼ်ၶတ်းၽႅတ်ႉသိတ်ႉ လႄႈ လွတ်ႈလႅဝ်းၵွၼ်းၶေႃ ၵူၼ်းမိူင်း ၽသပလ။ ၸွမ်သိုၵ်းဢွင်ႇသၢၼ်း ၶိုၼ်ႈပဵၼ်ႁူဝ်ပဝ်ႈ မုၵ်ႉၸုမ်း ၽသပလ ႁဵတ်းပၢင်ၵုမ်လူင် တင်းမိူင်း ပွၵ်ႈထီႉၼိုင်ႈၼၼ်ႉ ပႃႇတီႇလႄႈ မုၵ်ႉၸုမ်း 15 ၸုမ်း မႃးၶိုၼ်ႈ။ မုၵ်ႉၸုမ်း 15 ၸုမ်းၼၼ်ႉ ပဵၼ် ပႃႇတီႇၶွမ်ႇမိဝ်ႇၼိတ်ႉ၊ ပႃႇတီႇသူဝ်ႇသျႃႇလိတ်ႉ၊ ပႃႇတီႇမဵဝ်းၶိတ်ႉ၊ ၸုမ်းငဝ်ႈငုၼ်းယၢင်း၊ ၶွင်ႇၵရႅတ်ႉၸိူဝ်ႉၸၢတ်ႈယၶႅင်ႇ၊ ၶွင်ႇၵရႅတ်ႉၸုမ်းမူႇသလိမ်ႇ၊ မုၵ်ႉၸုမ်းၵူၼ်းၼုမ်ႇယၢင်း၊ မုၵ်ႉၸုမ်းၵူၼ်းၼုမ်ႇမိူင်းမၢၼ်ႈတင်းမိူင်း၊ မုၵ်ႉၸုမ်းတၼုၵူၼ်းမၢၼ်ႈ၊ မုၵ်ႉၸုမ်းမၢၼ်ႈႁဝ်း၊ မုၵ်ႉၸုမ်းၶူးသွၼ်မိူင်းမၢၼ်ႈတင်းမိူင်း၊ မုၵ်ႉၸုမ်းၼၢင်းယိင်း၊ မုၵ်ႉၸုမ်းၵူၼ်းမိူင်းၸွႆႈၵၢၼ်၊ မုၵ်ႉၸုမ်းမွၼ်း၊ မုၵ်ႉၸုမ်းၵူၼ်းၵႃႉလႄႈ ၸဝ်ႈႁူင်းၸၢၵ်ႈ ႁူင်းငၢၼ်း တေၵႂႃႇၸိူဝ်းၼႆႉ။ ၼႂ်း 15 ၸုမ်းၼႆႉ လႆႈမႃး ဝၢႆးလႆႈမႃးႁဵတ်းပၢင်ၵုမ်ၵၼ်ၼႆ ဝၢႆးသိုၵ်းယဝ်ႉ မုၵ်ႉၸုမ်းၽသပလ ဢွၼ်ႁူဝ်ၵူၼ်းမိူင်းမၢၼ်ႈသေ တိုၵ်းယွၼ်းလွတ်ႈလႅဝ်းၵွၼ်းၶေႃ ထိုင်ၸၼ်ႉလႆႈဢုပ်ႇဢူဝ်းၵၼ်တင်းလူင်ပွင်ၸိုင်ႈဢင်းၵိတ်ႉသေ လႆႈၶေႃႈတူၵ်းလူင်းဢွင်ႇသၢၼ်း ဢႅတ်ႉတလီႇ လႄႈ ၼုဢႅတ်ႉတလီႇသေ လႆႈလွတ်ႈလႅဝ်းၵွၼ်းၶေႃယူႇယဝ်ႉ။ မိူဝ်ႈၸမ်တေလႆႈလွတ်ႈလႅဝ်းၵွၼ်းၶေႃ မိူဝ်ႈပီ 1946 ၼၼ်ႉ ၶွမ်ႇမိဝ်ႇၼိတ်ႉမၢၼ်ႈ တႅၵ်ႇပဵၼ်သွင်ၵိူင်း၊ ၵိူင်းၼိုင်ႈ တၶိၼ်ႇတၢၼ်းထုၼ်း ဢွၼ်ႁူဝ်သေ ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ တုင်းၶၢဝ် ပကပ၊ ထႅင်ႈၵိူင်းၼိုင်ႈသမ်ႉ ပဵၼ်တၶိၼ်ႇၸူဝ်း ဢွၼ်ႁူဝ်သေ ပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ တုင်းလႅင်။ ထိုင်မႃးလိူၼ်ၵျူႇလၢႆႇ ၶွမ်ႇမိဝ်ႇၼိတ်ႉ တုင်းလႅင် ၶဝ်ႈထိူၼ်ႇၵႂႃႇ ပိုၼ်ၽၢဝ်ႇဝႃႈ လွတ်ႈလႅဝ်းၵွၼ်းၶေႃၼႆႉ တိုၵ်းဢဝ်ၸင်ႇတေလႆႈ ဢၼ်ၸႅတ်ႈၸၢင်ႇၼႆယဝ်ႉ။ ၼႂ်းပီ 1946 ၼင်ႇၵဝ်ႇ ၵွပ်ႈပိူဝ်ႈပၢႆးဝူၼ်ႉမိူၼ်ၼင်ႇ ၵွပ်ႈပိူဝ်ႈပၢႆးဝူၼ်ႉဢမ်ႇမိူၼ်ၵၼ်လႄႈ လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 9 ၼႆႉ မုၵ်ႉၸုမ်းၽသပလ ထွၼ်ပႃႇတီႇၶွမ်ႇမိဝ်ႇၼိတ်ႉ တုင်းၶၢဝ် ဢွၵ်ႇပႅတ်ႈယဝ်ႉ။ ပီ 1948 ပေႃးလႆႈၵွၼ်းၶေႃယဝ်ႉၵေႃႈ ထိုင်လိူၼ်မၢတ်ႉၶျ် ဝၼ်းထီႉ 28 ၸုမ်းပကပ ၶဝ်ႈထိူၼ်ႇသေ ၽၢႆႇသိုၵ်းၼႂ်းမိူင်း တင်ႈတႄႇလုၵ်ႉမႆႈၶိုၼ်ႈမႃး။ မုၵ်ႉၸုမ်းပျီႇတုယေးပေႃႇၵေႃႈ တႅၵ်ႇပဵၼ်သီၶၢဝ် သီလိူင်သေ ဝၼ်းထီႉ 29 လိူၼ်ၸူႇလၢႆႇ ၸုမ်းသီၶၢဝ် ၶဝ်ႈထိူၼ်ႇ ၼႂ်းတပ်ႉမၢၼ်ႈၵေႃႈ ၽူႈၵွၼ်းတပ်ႉၶဝ် ၵမ်ႈၽွင်ႈပဵၼ်သူဝ်ႇသျႄႇလိတ်ႉ ၵမ်ႈၽွင်ႈပဵၼ်ၶွမ်ႇမိဝ်ႇၼိတ်ႉ လႄႈ တပ်ႉၵွင် 1 တပ်ႉၵွင် 3 ဢၼ်ၶွမ်ႇမိဝ်ႇၼိတ်ႉၶဝ်ဢွၼ်ႁူဝ်ၼၼ်ႉ ၶဝ်ႈထိူၼ်ႇထႅင်ႈ ၼႂ်းလိူၼ်ဢေႃးၵၢတ်ႉ။ ဝၼ်းထီႉ 18 မုၵ်ႉၸုမ်းယၢင်းၶဝ်ၼႆၵေႃႈ မိူဝ်ႈပီ 1947 ၼၼ်ႉ မုၵ်ႉၸုမ်းငဝ်ႈငုၼ်းယၢင်း လႄႈ မုၵ်ႉၸုမ်းၵူၼ်းၼုမ်ႇယၢင်း ႁူမ်ႈႁွမ်းၵၼ်သေ တင်ႈပဵၼ်မႃး မုၵ်ႉၸုမ်းၸိူဝ်ႉၸၢတ်ႈယၢင်း KNU ႁူဝ်ပဝ်ႈ ၸေႃးၸၼ်ႇၽူဝ်းတိၼ်ႇ ပဵၼ်ၵႅမ် ၸေႃးပႃႉဢူးၵီး လႄႈ ႁူဝ်ပဝ်ႈပဵၼ် ၸေႃးၸၼ်ႇၽူဝ်းတိၼ်ႇ ၵႅမ်ပဵၼ် ၸေႃးပႃႉဢူးၵီး လႄႈ ၽူႈၼမ်းၼႂ်းပဵၼ် သြႃႇတႃႇၸူဝ်း တိၼ်ႇဢဵၼ်းဢၢၼ်း ၵေႃႇတင်ႈမိူင်းယၢင်း။ ပီ 1949 လိူၼ်ၸုၼ်ႇလၢႆႇ တပ်ႉယၢင်း KNDO ၶဝ်တေလုၵ်ႉၽိုၼ်ႉၶိုၼ်း တပ်ႉလူင်ပွင်ၸိုင်ႈ။ ဝၢႆးလင်မႃး ၸုမ်းယၢင်း KNU ၶဝ်သူၼ်းတုမ်သေ ယၢင်းလႅင် ပဢူဝ်း မွၼ်း ၶဝ်ၵေႃႈ ၶဝ်ႈထိူၼ်ႇၶိုၼ်း လုၵ်ႉၽိုၼ်ႉယဝ်ႉ။ ပွတ်းတၢင်းယၵ်ႉၶႅင်ႇသမ်ႉ ယၵ်ႉၶႅင်ႇဢၼ်လုၵ်ႉၽိုၼ်ႉၵေႃႈမီး မုၵ်ႉၸုမ်းမုသလိမ်ႇ မူႇၸႃႇႁီႇတိၼ်ႇ ၶဝ်ၵေႃႈ ဢွၼ်ၵၼ်ၶဝ်ႈထိူၼ်ႇၶိုၼ်း တိုၵ်းလူင်ပွင်ၸိုင်ႈ 1949 သဵင်ႈၼႆႉ ၶႄႇၽိူၵ်ႇ KMT ၶဝ်ၵေႃႈ သုမ်းသိုၵ်းၼႂ်းမိူင်းၶႄႇသေ ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆး ၽွင်ႈယဝ်ႉ။ ပီ 1949 ထိုင် 50 ၼႆႉ ၸုမ်းလုၵ်ႉၽိုၼ်ႉၶဝ် သိမ်းဢဝ်လႆႈဝဵင်းတင်းၼမ်။ လူင်ပွင်ၸိုင်ႈၵေႃႈ သမ်ႉပေႃးလႆႈၸိုဝ်ႈဝႃႈ လူင်ပွင်ၸိုင်ႈယၢၼ်ႇၵုင်ႇၼႆယဝ်ႉ။ လွင်ႈတၢင်းဢၼ်လႆႈတႄႇပဵၼ်ပွႆးသိုၵ်းၼႂ်းမိူင်းၼႆႉၸိုင် မိူၼ်ၼင်ႇ ၸုမ်းၶွမ်ႇမိဝ်ႇၼိတ်ႉ တုင်းလႅင် တုင်းၶၢဝ် ၸုမ်းပျီႇတုယေးပေႃႇ လႄႈ တပ်ႉသိုၵ်းမၢၼ်ႈ ဢၼ်လုၵ်ႉၽိုၼ်ႉၸိူဝ်းၼႆႉ ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈပၢႆးဝူၼ်ႉပၢႆးႁၼ် ဢမ်ႇမိူၼ်ၵၼ် တင်းလူင်ပွင်ၸိုင်ႈ ၽသပလ ၽသပလ ဢၼ်ဢွင်ႇသၢၼ်းၶဝ် ဢူးၼုၶဝ် ဢွၼ်ႁူဝ်ၼၼ်ႉ သမ်ႉဝူၼ်ႉႁၼ်ဝႃႈ တႃႇမိူင်းမၢၼ်ႈတေလႆႈလွတ်ႈလႅဝ်းၵွၼ်းၶေႃၼၼ်ႉ ဢဝ်လၢႆးၵတ်းယဵၼ်ဢုပ်ႇဢူဝ်း ဢဝ်တၢင်းဢင်းၵိတ်ႉၶဝ်သေ တေလႆႈယူႇ။ တၢင်းဢင်းၵိတ်ႉၵေႃႈ တေဢမ်ႇပဵၼ်ၽူႈၶဵၼ်တေႃႇၵၼ်သေတႃႉ ၸၢင်ႈသိုပ်ႇႁဵတ်းဢူၺ်းလီ ပဵၼ်ပၢႆႈၸွႆႈထႅမ်ၵၼ်ၵႂႃႇ ဝူၼ်ႉႁၼ်ႁဵတ်းသၢင်ႈၸွမ်းၸိူင်ႉၼၼ်သေ ၸင်ႇပဵၼ်မႃး တီႈၶေႃႈမၢႆ ဢွင်ႇသၢၼ်းဢဵတ်းတလီႇ လႄႈ တီႈၶေႃႈမၢႆ ၼုဢဵတ်းတလီႇ သေယဝ်ႉ ၸင်ႇလႆႈမႃးလွတ်ႈလႅဝ်းၵွၼ်းၶေႃ။ ၸုမ်းၶွမ်ႇမိဝ်ႇၼိတ်ႉၶဝ်သမ်ႉ ႁၼ်ထိုင်ဝႃႈ လွတ်ႈလႅဝ်းၵွၼ်းၶေႃၼႆႉ ပေႃးတိုၵ်းဢဝ်ၸင်ႇတေလႆႈ ဢင်းၵိတ်ႉပၼ်ၼၼ်ႉ ပဵၼ်ဢၼ်ပွမ်ၵူၺ်းၼႆသေယဝ်ႉ ဢမ်ႇလႆႈၸႂ်ႁၼ်လီၼိူဝ် လွတ်ႈလႅဝ်းၵွၼ်းၶေႃ ပီ 1948 ၵွပ်ႈၼႆလႄႈ ၸင်ႇၶဝ်ႈထိူၼ်ႇသေ ၶိုၼ်းတိုၵ်းလူင်ပွင်ၸိုင်ႈ ၽသပလ။ ယၢင်းလႅင် မွၼ်း ယၵ်ႉၶႅင်ႇၶဝ် ၶဝ်ႈထိူၼ်ႇၶိုၼ်းလုၵ်ႉၽိုၼ်ႉၼႆႉသမ်ႉ ယွၼ်ႉၵၢၼ်ၸိူဝ်ႉၸၢတ်ႈ သုၼ်ႇလႆႈသုၼ်ႇပဵၼ်ၸိူဝ်ႉၸၢတ်ႈ ၵမ်ႈၽွင်ႈၵေႃႈ ၶႂ်ႈတင်ႈမိူင်းၵွၼ်းၶေႃလႄႈ ၸင်ႇလုၵ်ႉၽိုၼ်ႉယဝ်ႉ။ ၵွပ်ႈၼႆ ပေႃးတေမႃးထတ်းသၢင်ၶိုၼ်း လွင်ႈတၢင်းပွႆးတိုၵ်းၼႂ်းမိူင်း ဢၼ်လႆႈပဵၼ်ၼႆၸိုင် တေလႆႈႁၼ်ဝႃႈ မၼ်းမီးသွင်လွင်ႈ ယွၼ်ႉပၢႆးဝူၼ်ႉပၢႆးႁၼ်ဢမ်ႇမိူၼ်ၵၼ်။ သွင် ယွၼ်ႉသုၼ်ႇလႆႈသုၼ်ႇပဵၼ်ၸိူဝ်ႉၸၢတ်ႈလႄႈ ၵၢၼ်ၸိူဝ်ႉၸၢတ်ႈၼၼ်ႉယဝ်ႉ။ မိူဝ်ႈပွႆးသိုၵ်းတႄႇပဵၼ်ၼၼ်ႉ ၸုမ်းလုၵ်ႉၽိုၼ်ႉၶဝ် ယူႇၽၢႆႇပေႉပုၼ်ႈ ၵူၺ်းၵႃႈ တီႈဢဵၼ်းဢၢၼ်း ဢမ်ႇမိူၼ်ၵၼ်လႄႈ ၽၢႆႇၼိုင်ႈတိုၵ်းတပ်ႉလူင်ပွင်ၸိုင်ႈ ၽၢႆႇၼိုင်ႈ ၽၢႆႇၼိုင်ႈသမ်ႉ ၶဝ်ႈၼင်ႇၵၼ် ၶိုၼ်းတိုၵ်းၵၼ် ၵဝ်တိုၵ်းမႂ်း မႂ်းတိုၵ်းၵဝ် ၽၢႆႇၼႃႈမီးၽူႈၶဵၼ် ၽၢႆႇလင်ၵေႃႈမီးၽူႈၶဵၼ် သမ်ႉလႆႈ သိမ်းလႆႈဝဵင်းယူႇၵေႃႈ ဢမ်ႇယိပ်းၵုမ်းလႆႈၶၢဝ်းႁိုင်။ ၽၢႆႇတပ်ႉလူင်ပွင်ၸိုင်ႈ သိုဝ်ႉလႆႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း မီးၼွၵ်ႈမိူင်းၸွႆႈထႅမ်။ ၽွင်းၼၼ်ႉ မိူင်းဢိၼ်းတီးယႃး ယိုဝ်းၸွႆႈ မိူင်းဢိၼ်းတီးယႃး ၸွႆႈပၼ်တႃႇတပ်ႉၵွင် 11 တပ်ႉၵွင် ၼႆယဝ်ႉ။ ၵွပ်ႈၼႆလႄႈ တပ်ႉသိုၵ်းလူင်ပွင်ၸိုင်ႈ ဢၼ်ၸွမ်သိုၵ်းၼေႇဝိၼ်း ဢွၼ်ႁူဝ်ၼႆႉ တင်ႈတႄႇပီမႂ်ႇ ပီ 1952 ၶိုၼ်းႁဵတ်းသိုၵ်း တႅင်းတေႃႇၸုမ်းလုၵ်ႉၽိုၼ်ႉၶဝ်သေ ၶိုၼ်းသိမ်းဢဝ်လႆႈဝဵင်းတင်းၼမ်။ ၽၢႆႇၸုမ်းလုၵ်ႉၽိုၼ်ႉၶဝ်သမ်ႉ လႆႈၶိုၼ်းႁူၼ်ပၢႆႈၶဝ်ႈၼႂ်းထိူၼ်ႇၵႂႃႇယူႇယဝ်ႉ။ ၸုမ်းလုၵ်ႉၽိုၼ်ႉၶဝ် လႆႈၶိုၼ်းႁူၼ်လင်ၶဝ်ႈထိူၼ်ႇၵႂႃႇသေတႃႉ ႁႂ်ႈလူႉလႅဝ်ႁၢႆလၢႆၵႂႃႇဢမ်ႇမီး၊ ယူႇၼႂ်းထိူၼ်ႇ ၽႄၸွတ်ႇၵႂႃႇတင်းမိူင်းသေ ဝၢႆးၼႆႉမႃး ၼႂ်းမိူင်းတႆး မိူင်းၶၢင် မိူင်းၶျၢင်းၵေႃႈ လၢႆးလုၵ်ႉၽိုၼ်ႉ ပူတ်းပွႆႇၸိူဝ်ႉၸၢတ်ႈ ၵိူတ်ႇဢွၵ်ႇမႃးထႅင်ႈယူႇတင်းၼမ်။ ပွႆးသိုၵ်းၼႂ်းမိူင်း တင်ႈတႄႇပီ 1948 ထိုင်ယၢမ်းလဵဝ်ၼႆႉ မီးၶၢဝ်းယၢမ်း 72 ပီ။ ၼႂ်းလုမ်ႈၾႃႉၼႆႉ ပဵၼ်ပွႆးသိုၵ်းၼႂ်းမိူင်း ဢၼ်ယိုၼ်းယၢဝ်းလိူဝ်ပိူၼ်ႈတင်းမိူင်း ၼႆၵေႃႈဝႃႈလႆႈယဝ်ႉ။ ပၢၼ်လူင်ပွင်ၸိုင်ႈ လၢႆပၢၼ် ဢၼ်ႁၢင်ႈႁႅၼ်းႁဵတ်းမႃး လွင်ႈၵိုတ်းသိုၵ်း လွင်ႈၵတ်းယဵၼ်ၼႂ်းမိူင်းၼႆႉ ၵေႃႈမီးမႃးလၢႆပွၵ်ႈၼင်ႇၵဝ်ႇ၊ ဢမ်ႇထိုင်တီႈၵတ်းယဵၼ်မႃးသေပွၵ်ႈ။ ထိုင်မႃးပီ 2011 ၼႆႉၸိုင် လူင်ပွင်ၸိုင်ႈ ဢူးတဵင်းၸဵင်ႇ ဢွၼ်ႁူဝ် ယိုၼ်ႈမိုဝ်း ႁဵတ်းလွင်ႈၵိုတ်းသိုၵ်း လွင်ႈၵတ်းယဵၼ်ၼႂ်းမိူင်း ထႅင်ႈယူႇယဝ်ႉ။ ၽႅၼ်ၵၢၼ်လွင်ႈၵိုတ်းသိုၵ်း လွင်ႈၵတ်းယဵၼ်ၼႂ်းမိူင်း ယၢမ်းလဵဝ်ၼႆႉၸိုင် ပေႃးၵိုတ်းသိုၵ်း လူင်းလၢႆးမိုဝ်းၵၼ်တင်းမိူင်းယဝ်ႉ ၵူႈၽၢႆႇၽၢႆႇ တေလႆႈၶဝ်ႈပႃးၵူႈၸုမ်းသေ ႁဵတ်းပၢင်ၵုမ်လူင် ဢုပ်ႇဢူဝ်းလွင်ႈပၼ်ႁႃၵၢၼ်ပၢႆးမိူင်းၼႆယဝ်ႉ။ ပေႃးဝႃႈဢုပ်ႇဢူဝ်းၵၼ်သေ ၵႄႈလိတ်ႈ လႆႈပၼ်ႁႃၵၢၼ်မိူင်းၵႂႃႇယူႇၼႆၸိုင် ဝၢၼ်ႈမိူင်းၵေႃႈ တေၸၢင်ႈၵတ်းယဵၼ်ၵႂႃႇတႄႉတႄႉသေ တေပူၵ်းပွင်ပဵၼ်လႆႈမိူင်းၶိုၼ်ႈယႂ်ႇမႂ်ႇသုင်ၵႂႃႇယူႇယဝ်ႉ။ ဢၼ်ၼႆႉ ဢၼ်ပွတ်းမၼ်းၶႃႈၼႃႈ။ ႁဝ်းၶႃႈၶိုၼ်းမႃးထတ်းတူၺ်း ၵမ်းၼႆႉၶႃႈ ၸုမ်းလုၵ်ႉၽိုၼ်ႉ ၵူႈၸုမ်းၸုမ်း ၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်းၼႆႉ ၸုမ်းလုၵ်ႉၽိုၼ်ႉၶွမ်ႇမိဝ်ႇၼိတ်ႉတုင်းလႅင် ၸုမ်းလုၵ်ႉၽိုၼ်ႉၶွမ်ႇမိဝ်ႇၼိတ်ႉတုင်းလႅင်ၼႆႉ ဢၼ်ဢွၼ်ႁူဝ်ၼႆႉ ပဵၼ်တၶိၼ်ႇၸူဝ်း။ တၶိၼ်ႇၸူဝ်းၼႆႉ မၼ်းပဵၼ်ပၢႆးဝူၼ်ႉ ဢၼ်ၵတ်ႉၶႅၼ်ႇၼႂ်းမိူင်းမၢၼ်ႈၵေႃႉၼိုင်ႈ။ ဢၼ်ဢွၼ်ႁူဝ် ဢၼ်ဢွၼ်ၵႂႃႇသူၼ်းတုမ်ၸပၢၼ်ႇႁေလႄႈ ၶိုၼ်းတိုၵ်းဢင်းၵိတ်ႉၼၼ်ႉၵေႃႈ ပဵၼ်ပၢႆးဝူၼ်ႉတၶိၼ်ႇၸူဝ်းၼႆႉ။ ဢၼ်ၼႆႉပဵၼ်ၽူႈဢၼ်ၵတ်ႉၶႅၼ်ႇၵေႃႉၼိုင်ႈ။ ၵူၺ်းၵႃႈ ဢမ်ႇႁိုင် မၼ်းၼၼ်ႉၵေႃႈ သမ်ႉလႆႈတူၵ်းသုမ်းႁေ လၢႆးလုၵ်ႉၽိုၼ်ႉမိူင်းမၢၼ်ႈ။ ၵမ်းၼႆႉသမ်ႉ ပႃႇတီႇၶွမ်ႇမိဝ်ႇၼိတ်ႉတုင်းၶၢဝ် ပၵပ တုင်းၶၢဝ် ပၵပ မုၵ်ႉၸုမ်းၽသပလၶဝ် ၶွမ်ႇမိဝ်ႇၼိတ်ႉၶဝ် ပၵပၶဝ်ၼႆႉ ၽူႈဢွၼ်ႁူဝ် ပၵပ တၶိၼ်ႇတၢၼ်းထုၼ်း သမ်ႉပဵၼ်ၽူႈၼမ်း ၼႂ်းၽသပလယၢမ်းလဵဝ်၊ ဢွင်ႇသၢၼ်း သမ်ႉပဵၼ်ႁူဝ်ပဝ်ႈ ၼႂ်းပႃႇတီႇတုင်းလႅင်ၶဝ်။ ဢၼ်ၼၼ်ႉၵေႃႈ ပဵၼ်ၸုမ်းဢၼ်လုၵ်ႉၽိုၼ်ႉ မိူဝ်ႈပၢၼ် မိူဝ်ႈပႆႇလႆႈလွတ်ႈလႅဝ်းၵွၼ်းၶေႃၵၼ်ၼႆႉ။ တႄႇဝႃႈ မၢၼ်ႈၶဝ်ၼႆႉၵေႃႈ ယၢမ်ႈႁဵတ်းၵၢၼ်လုၵ်ႉၽိုၼ်ႉမႃးယူႇၼႆၼၼ်ႉ ၶႂ်ႈႁႂ်ႈႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းႁူႉ။ ၵမ်းၼႆႉ မုၵ်ႉၸုမ်းပျီႇတုယေးပေႃႇ သီၶၢဝ် ၼႂ်းဝၢႆးသိုၵ်းလုမ်ႈၾႃႉ ပီ 1945 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 4 ဢၼ်ၼၼ်ႉၵေႃႈ တင်ႈၶိုၼ်ႈမႃး တီႈမိူင်းသီႇရိလင်ႇၵႃႇ ၸွမ်သိုၵ်းလူင် မွင်ႇပိတ်ႉတၢၼ်ႇ တပ်ႉဢင်းၵိတ်ႉ လႄႈ ၸွမ်သိုၵ်းဢွင်ႇသၢၼ်း ၶဝ်ႈမႃးတူၵ်းလူင်းၵၼ် တႃႇတေၶိုၼ်းမႄးၶွတ်ႇၽွတ်ႈတပ်ႉမၢၼ်ႈ။ ၸွမ်းၼင်ႇၶေႃႈတူၵ်းလူင်းၼၼ်ႉသေ တပ်ႉမၢၼ်ႈမီးသုၼ်ႇၶိုၼ်းၶွတ်ႇၽွတ်ႈ ဢဵၼ်ႁႅင်းသိုၵ်း 5000 ဢဵၼ်ႁႅင်းသိုၵ်း 5000 ၽူႈမီးၸၼ်ႉ 200 သိုၵ်းၵမ်ႉၸွႆႈ 3000 ဢၼ်ၼၼ်ႉ တေတင်ႈမႃး။ ၵမ်းၼႆႉ လၢႆးလုၵ်ႉၽိုၼ်ႉယၢင်း လၢႆးလုၵ်ႉၽိုၼ်ႉယၢင်းၼႆႉၵေႃႈ တေတင်ႈမႃး လူင်ပွင်ၸိုင်ႈဢင်းၵိတ်ႉၼႆႉ သူၼ်းတုမ်ဢဝ်ၸၢဝ်းၶိူဝ်းယၢင်း တင်းၼမ်သေ ၶွတ်ႇၽွတ်ႈတင်ႈပဵၼ်တပ်ႉယၢင်း တပ်ႉပလိၵ်ႈယၢင်း။ ပေႃးပဵၼ်သိုၵ်းလုမ်ႈၾႃႉပွၵ်ႈသွင်မႃး တပ်ႉယၢင်းၶဝ်ၼႆႉ မီးသဵတ်ႈၸႃႇၼိူဝ် လူင်ပွင်ၸိုင်ႈဢင်းၵိတ်ႉသေ ၶပ်ႉတိုၵ်းတပ်ႉၵျႃႇပၢၼ်ႇလႄႈ တပ်ႉမၢၼ်ႈ BIA ဢၼ်ႁွင်ႉၵျႃႇပၢၼ်ႇၶဝ်ႈမိူင်းမႃးၼၼ်ႉ ထိုင်ၸၼ်ႉဢဝ်တၢႆ ပဵၼ်ဝၢၼ်ႈပဵၼ်သူၼ်။ ဝၢႆးသိုၵ်းလုမ်ႈၾႃႉယဝ်ႉ ပီ 1915 လိူၼ်ၵျုၼ်ႇ ဝၼ်းထီႉ 28 ထိုင်လိူၼ်ၵျုၼ်ႇလၢႆ ဝၼ်းထီႉ 8 ၽူႈဢွၼ်ႁူဝ်ယၢင်းၶဝ် ၸူႉတုမ်ၵၼ် တီႈဝဵင်းယၢင်ႇၵုင်ႇသေ တႅပ်းတတ်းတႃႇတေတင်ႈမိူင်းယၢင်းယဝ်ႉ။ ယၢင်းၶဝ်ၵေႃႈ ယုမ်ႇယမ်ဝႃႈ ဢင်းၵိတ်ႉၶဝ် တေၸွႆႈပၼ်ယူႇ။ ၵွပ်ႈၼႆ ယၢင်းၶဝ်ၼႆႉ မိူဝ်ႈၼၼ်ႉ ယင်းပႆႇမီးမိူင်း၊ ၶဝ်ၵေႃႈ ၶႂ်ႈလႆႈမီးမိူင်းၼႆႉ ၶဝ်ၵေႃႈ ႁၢင်ႈႁႅၼ်းသိုၵ်း ဢဝ်ၶႂၢင်ႉဢယေးတီႈဢင်းၵိတ်ႉသေ လႆႈလုၵ်ႉၽိုၼ်ႉမႃး ၼေႃႈဝႃႈ ၽူႈလုၵ်ႉၽိုၼ်ႉၼႆႉ မၼ်းငဝ်ႈငႃႇၵၢၼ်လုၵ်ႉၽိုၼ်ႉ မီးသင် မိူဝ်ႈၵႆႈ ၵဝ်ၶႃႈၵေႃႈ လႆႈလၢတ်ႈဝႆႉယဝ်ႉၼေႃႈ။ လုၵ်ႉၽိုၼ်ႉမႃး ၵမ်းၼႆႉ လၢႆးလုၵ်ႉၽိုၼ်ႉ ယၢင်းလႅင် ၵယႃး မိူဝ်ႈပီ 1875 ၽၢႆႇဢင်းၵိတ်ႉ သတေႃးၵလတ်ႉ ၽေႃႇသိပ်ႉ ၽၢႆႇမၢၼ်ႈသမ်ႉ ၵိၼ်းဝုၼ်ႇမိၼ်းၵျီး လူင်းလၢႆးမိုဝ်းသေ မၵ်းမၼ်ႈဝႆႉ မိူင်းယၢင်းလႅင် ပဵၼ်မိူင်းၵွၼ်းၶေႃ ပဵၼ်ပၢၼ်ၶုၼ်ႁေႃၶမ်း မၢၼ်ႈ ၸဝ်ႈမၢင်းတုင်းၼၼ်ႉယဝ်ႉ။ မိူဝ်ႈၽွင်းၸမ်တေလႆႈၵွၼ်းၶေႃၼၼ်ႉ ၶဝ်ဢၢင်ႈဢၢၼ်းမိူင်းယၢင်းလႅင် ၶဝ်ႈပႃးၸွမ်း ၼႂ်းမိူင်းယၢင်းမိူဝ်းၼႃႈ။ ၽွင်းၼၼ်ႉ ၼႂ်းမိူင်းယၢင်းလႅင် ပဵၼ်ဝႆႉသၢမ်ၽၢႆႇ။ ၽၢႆႇၼိုင်ႈ ၶႂ်ႈႁူမ်ႈႁွမ်းၸုမ်းမိူင်းမၢၼ်ႈသေ ဢဝ်လွတ်ႈလႅဝ်းၵွၼ်းၶေႃ။ ၽၢႆႇၼိုင်ႈ ၶႂ်ႈႁူမ်ႈႁွမ်းၸုမ်းယၢင်းသေ တင်ႈၸႄႈမိူင်းယၢင်း။ ၽၢႆႇၼိုင်ႈ ၸွမ်းၼင်ႇ လိၵ်ႈႁူမ်ႈမၢႆ 1875 သေ ၶႂ်ႈတင်ႈမိူင်းၵွၼ်းၶေႃ ႁင်းၵူၺ်း။ ၼႆႉ လုၵ်ႉၽိုၼ်ႉယၢင်းလႅင်ၼႆႉ။ ၵမ်းၼႆႉ လၢႆးလုၵ်ႉၽိုၼ်ႉပဢူဝ်း ၼႆႉ တေယၢဝ်းဢိတ်းၼိုင်ႈၶႃႈ။ ၸဵမ်မိူဝ်ႈ 1948 လိူၼ်ဢေႃးၵွတ်ႉ မိူဝ်ႈတပ်ႉယၢင်း KNDO လႄႈ ပလိၵ်ႈယၢင်းၶဝ် သိမ်းဝဵင်းသထုင်ႇ တင်ႈတႄႇတွၼ်ႈသထုင်ႇၼၼ်ႉ ၽူႈဢွၼ်ႁူဝ်ပဢူဝ်း ဢူးလႃႉၽေႇ ပႃးၸွမ်းယၢင်းၶဝ်ယဝ်ႉ။ ဢူးလႃႉၽေႇၼႆႉပဵၼ်ၽူႈမီးပိင်ႇၺႃႇၸၼ်ႉသုင်သေ ပဵၼ်ၵူၼ်းသထုင်ႇ မိူဝ်ႈပၢၼ်ၵျႃႇပၢၼ်ႇ ၼႂ်းလူင်ပွင်ၸိုင်ႈမၢၼ်ႈ တွၵ်ႉတိူဝ်ႇ ပႃႉမေႃႇ ၼၼ်ႉၵေႃႈ ဢူးလႃႉၽေႇ ပဵၼ်ၽွင်းမိူင်းၵေႃႉၼိုင်ႈ။ မိူင်းယၢင်း KNDO ၶဝ်မႃးသိမ်းဢဝ်ဝဵင်းတူၼ်ႈတီးၼၼ်ႉ ဢူးလႃႉၽေႇ ပႃးမႃးၸွမ်းသေ မႃးသူၼ်းတုမ်ၸၢဝ်းၶိူဝ်းပဢူဝ်း ၼႂ်းမိူင်းတႆးပွတ်းၸၢၼ်း။ ပီ 1949 လိူၼ်တီႇၸႅမ်ႇပႃႇ ဢူးလႃႉၽေႇ ဢွၼ်ႁူဝ်သေ တင်ႈမုၵ်ႉၸုမ်းၸိူဝ်ႉၸၢတ်ႈပဢူဝ်း ပဢမၽ PNO။ ဢူးလႃႉၽေႇ ပဵၼ်ၽူႈဢွၼ်ႁူဝ်ပၢႆးမိူင်း၊ ပူဝ်ႇၶျၢၼ်ႇၸုင်ႇ ပဵၼ်ၽူႈဢွၼ်ႁူဝ်ပၢႆးသိုၵ်း ယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ပွတ်းမိူင်းတႆးပွတ်းၸၢၼ်း။ ၸုမ်းယၢင်းၶဝ်ၵေႃႈ သူၼ်းတုမ် ယွင်ႈပၼ်လၢႆးလုၵ်ႉၽိုၼ်ႉပဢူဝ်း မိူဝ်ႈတႄႇငဝ်ႈၼၼ်ႉ သဵၼ်ႈတၢင်းၶဝ်ပဵၼ် တႃႇသၢၼ်ၶတ်း လူင်ပွင်ၸိုင်ႈပတဵတ်ႇသလဵတ်ႈ။ ပီ 1957 လိူၼ်မေႇ 7 ဝၼ်း ၸွမ်ၽွင်းလူင်ဢူးၼု မွၵ်ႇလၢတ်ႈၶေႃႈၵႂၢမ်း ပွႆႇဝၢင်းၶႂၢင်ႉလွတ်ႈ ထိုင်လိူၼ်ၸူၼ်ႇလၢႆႇ ဝၼ်းထီႉ 31 မႃး တူဝ်ၸွမ်ၸိုင်ႈၵေႃႈ ပိုၼ်ၽၢဝ်ႇ ပွႆႇ ပိုၼ်ၽၢဝ်ႇ လွင်ႈပွႆႇဝၢင်းၶႂၢင်ႉလွတ်ႈသေ ပၼ်သုၼ်ႇပႃႇတီႇၶဝ် တင်းမီးလႆႈ ပၼ်သုၼ်ႇပႃႇတီႇၶဝ် တင်းမီးလႆႈၸွမ်းမၢႆ တင်းလႆႈၸွမ်းမၢႆမီႈ။ လိူၼ်မေႇ ဝၼ်းထီႉ 5 ၼၼ်ႉ ဢူးလႃႉၽေႇ လႄႈ ပူဝ်ႇၶျၢၼ်ႇၸုင်ႇ ဢွၼ်ႁူဝ်သေ ပဢူဝ်း 1200 ပၢႆ ဝၢင်းၶိူင်ႈတီႈဝဵင်းတူၼ်ႈတီးယူႇယဝ်ႉ။ မိူဝ်ႈပီ 1961 62 ၽွၼ်ႉႁူဝ် ၸိုင်ႈတႆးၶဝ် ဢွၼ်ႁူဝ်သေ တင်ႈမူႇၸုမ်းၾႅတ်ႇတရႄႇ ၼၼ်ႉၵေႃႈ ၽူႈဢွၼ်ႁူဝ် ပမဖ ၽူႈဢွၼ်ႁူဝ် ပမ ဢူးၽိဝ်ႇ ဢူးလႃႉၽေႇ ၶဝ်ၵေႃႈ ဢွၼ်ႁူဝ်ၶဝ်ႈပႃး။ မိူဝ်ႈဢူးလႃႉၽေႇလႄႈ ပူဝ်ႇၶျၢၼ်ႇၸုင်ႇၶဝ် ဝၢင်းၶိူင်ႈၼၼ်ႉ ပူဝ်ႇၸပေႇသေႉ လႄႈ ပူဝ်ႇၸၢၼ်ႇတဵင်းၶဝ် ၵိုတ်းယူႇဝႆႉၼႂ်းထိူၼ်ႇ။ ပီ 1964 ၼႆႉ ၶွင်ႇသီႇလုၵ်ႉၽိုၼ်ႉ ၸုမ်းၼေႇဝိၼ်း တီႉၺွပ်းပူဝ်ႇၶျၢၼ်ႇၸုင်ႇလႄႈ ပဢူဝ်းၶဝ်ၵေႃႈ ၶိုၼ်းၶဝ်ႈထိူၼ်ႇ။ ၵမ်ႈၽွင်ႈသေ ဝၢႆးမႃး ဢဵၼ်ႁႅင်းၶဝ် ၶိုၼ်းယႂ်ႇမႃး တၢင်းပွတ်းၸၢၼ်း ဝဵင်းတူၼ်ႈတီးၼၼ်ႉယဝ်ႉ။ 1965 ပူဝ်ႇၸၢၼ်ႇတဵင်း ဢွၼ်ႁူဝ်သေ ၶိုၼ်းတင်ႈမုၵ်ႉၸုမ်း ပူတ်းပွႆႇ ပမဖ။ 1968 လႅၵ်ႈလၢႆႈၸိုဝ်ႈပဵၼ် မုၵ်ႉၸုမ်းပူတ်းပွႆႇ ၵူႈၸၢဝ်းၶိူဝ်း မိူင်းတႆး ယလလဖ SNLO ပူဝ်ႇၸၢၼ်ႇတဵင်း ပဵၼ်ႁူဝ်ပဝ်ႈ၊ သြႃႇလၢတ်ႈၸိင်ႇ ၽူႈၼမ်းၼႂ်းၵူႈလွင်ႈ၊ သြႃႇၸိင်ႇသူၺ်ႇ ၽူႈသူၼ်းတုမ်၊ ပူဝ်ႇလႃႉမွင်ႇ ၽူႈၵွၼ်းပၢႆးမိူင်း၊ ပႃးထႅင်ႈသၢမ်ၵေႃႉ ပဵၼ်ၸုမ်းပွင်ၵၢၼ်ငဝ်ႈငုၼ်း။ ပူဝ်ႇလႃႉမွင်ႇၼႆႉ လုၵ်ႉတီႈ ပမဖသေ ဝၢင်းၶိူင်ႈၸူး လူင်ပွင်ၸိုင်ႈသေယဝ်ႉ ဝၢႆးၼၼ်ႉသမ်ႉ ၶိုၼ်းၽႅဝ်မႃး ၼႂ်းယလလဖ။ မၼ်းပဵၼ်ၵူၼ်း ပကပၵဝ်ႇ ၽူႈၶဝ်ႈငဝ်ႈငုၼ်း ၸုမ်းယၢင်း KNUP။ ၸဝ်ႈႁၢၼ် ပေႃႇလႃႉတုၼ်ႇၵေႃႈ ႁွတ်ႈၽႅဝ်မႃးတီႈၸုမ်း ယလလဖသေ မႃးသူၼ်းတုမ် တႃႇတေႁဵတ်းတပ်ႉ ၽွမ်ႉႁူမ်ႈ။ ၸဝ်ႈႁၢၼ် ပေႃႇလႃႉတုၼ်ႇဝႃႈ လူဝ်ႇဢဝ်ဝႃႇတၵွမ်ႇမိဝ်ႇၼိတ်ႉသေ မႃးႁူမ်ႈႁွမ်းတင်းၵၢၼ်ၸိူဝ်ႉၸၢတ်ႈ တင်ႈတပ်ႉၽွမ်ႉႁူမ်ႈ ပေႃးယဝ်ႉ တင်ႈမိူင်းႁူမ်ႈတုမ် ဢၼ်ဢမ်ႇပႃးမၢၼ်ႈ ၼႆယဝ်ႉ။ တင်ႈတႄႇၼၼ်ႉမႃး ၼႂ်းယလလဖၵေႃႈ ဝႃႇတဢၼ်လႅင်ၶဝ်ႈမႃး လွႆးလွႆးယဝ်ႉ။ သဵၼ်ႈတၢင်းမူႇပိူင် ယလလဖၼႆႉ မီးဝႆႉၵဝ်ႈၶေႃႈ။ ၼိုင်ႈ သၢၼ်ၶတ်းလွၵ်းပိူင်ပတႄႇသလဵတ်ႈ၊ သွင် သၢၼ်ၶတ်းလွၵ်းပိူင်ၶႂၢၵ်ႈမိူင်း၊ သၢမ် သၢၼ်ၶတ်းလွၵ်းပိူင်ၸဝ်ႈဢမ်းၼၢတ်ႈ ပျူႇရူဝ်ႇၶရဵတ်ႉ ၵူႈၸၢဝ်းၶိူဝ်း၊ သီႇ ၵူႈၸၢဝ်းၶိူဝ်း ၶွတ်ႇလိူတ်ႈၽွမ်ႉႁူမ်ႈၵၼ်၊ ႁႃႈ ၵူႈၸၢဝ်းၶိူဝ်း ႁႂ်ႈမီးသုၼ်ႇလႆႈၽဵင်ႇပဵင်းၵၼ်၊ ႁူၵ်း ႁႂ်ႈလွၵ်းပိူင်တီႇမူဝ်ႇၶရေႇသီႇ မူၼ်းယႂ်ႇ၊ ၸဵတ်း တင်ႈမိူင်းႁူမ်ႈတုမ် ဢၼ်ၸႅတ်ႈၸၢင်ႇ၊ ပႅတ်ႇ ၼႂ်းမိူင်းတႆး ႁႂ်ႈတင်ႈလႆႈတပ်ႉၽွမ်ႉႁူမ်ႈ ဢၼ်မၼ်ႈၵိုမ်း၊ ၵဝ်ႈ တင်ႈမိူင်း ႁႂ်ႈတင်ႈတပ်ႉၽွမ်ႉႁူမ်ႈ ဢၼ်ၼိုင်ႈဢၼ်လဵဝ် ၼႆယဝ်ႉ။ မိူဝ်ႈ 1968 လိူၼ်ဢွၵ်ႇထူဝ်ႇပႃႇ ၸုမ်းယလလဖ ၸုမ်း SUYA ႁဵတ်းပၢင်ၵုမ်ၵၼ်သေ လႆႈပိုတ်းယိုဝ်းၵၼ်လႄႈ ပူဝ်ႇၸၢၼ်ႇတဵင်း လႆႈတူၵ်းသုမ်းၵႂႃႇ။ 1970 ၽူႈဢွၼ်ႁူဝ်ၼႂ်း KNUP ပတူဝ်ႇၸၢၼ်ႇလိၼ်း ပတူဝ်ႇမီးတႃႇၶဝ် ၽႅဝ်မႃးထႅင်ႈသေ မႃးသူၼ်းတုမ် ယလလဖထႅင်ႈ။ 1972 73 မႃး ၽူႈဢွၼ်ႁူဝ်ၼႂ်း ပကပ ၽူႈၶဝ်ႈပႃးၼႂ်းၶွမ်ႇမိဝ်ႇၼိတ်ႉ ငဝ်ႈငုၼ်း ဢူးမဵဝ်းမိၼ်း ႁွင်ႉ ဢူးဢွင်ႇ တင်းၵူၼ်းလူင်ၼႂ်းၼႃႈတီႈ 108 ပကပ ၶဝ်ၽႅဝ်မႃးတီႈ ယလလဖသေ မႃးသူၼ်းတုမ်ထႅင်ႈ။ ပကပၶဝ်သူၼ်းတုမ်လႄႈ ၼႂ်းယလလဖ ၶွတ်ႇတင်ႈမႃး တပ်ႉသႅင်လႅင်း သီလႅင် ၼႆသေ ႁဵတ်းပွႆးတိုၵ်းမႃးယဝ်ႉ။ တင်ႈတႄႇမိူဝ်ႈၼၼ်ႉ တပ်ႉယလလဖ တပ်ႉပကပ လႄႈ တပ်ႉ KNUP ႁူမ်ႈၵၼ်တူင်ႉၼိုင်မႃး။ ၵူၼ်းမိူင်းပဢူဝ်းၶဝ်ၵေႃႈ လႆႈတူၵ်းၸႂ်ၵူဝ်ႁႄမႃးသေ ၽူႈဢွၼ်ႁူဝ် ၸိူဝ်ႉၸၢတ်ႈၶဝ် လႆႈၶိုၼ်းၶတ်းၸႂ် တႃႇတေၶိုၼ်းသၢၼ်ၶတ်းၸုမ်း ပကပ လႄႈ ယလလဖ ယူႇယဝ်ႉ။ ၼႂ်းယလလဖၵေႃႈ မီးမႃးသၢမ်ၵိူင်း။ ၼိုင်ႈၵိူင်း ဢၼ်ၶႂ်ႈႁပ်ႉၶၢမ်ႇ ပကပ ဢွၼ်ႁူဝ်၊ သွင်ၵိူင်း ဢၼ်ႁၼ်လီၼိူဝ် KNUP ၵၢၼ်ၸိူဝ်ႉၸၢတ်ႈလႄႈ ၵၢၼ်ထၢၼ်ႈၵူၼ်း ႁူမ်ႈႁွမ်းၵၼ် သၢမ်ၵိူင်း ၶႂ်ႈႁႂ်ႈၸွမ်းသဵၼ်ႈတၢင်းၸိူဝ်ႉၸၢတ်ႈ ပဢူဝ်းၵဝ်ႇၵဝ်ႇ။ ပဢူဝ်းၼႆႉ ႁူဝ်ၵူၼ်းၼမ်သေၶၢင် ၶၢင်ယင်းတင်ႈလႆႈ ၸႄႈမိူင်းႁင်းၶေႃ ႁဵတ်းသင်ပဢူဝ်း ဢမ်ႇတင်ႈလႆႈၼႆသေ ယိၼ်းၶွႆၸၢဝ်းၶိူဝ်းၶဝ်ယူႇယဝ်ႉ။ ဝၢႆးပူႇၸၢၼ်ႇတဵင်းတၢႆယဝ်ႉ ၼႂ်းယလၽၼႆႉ ထၢင်ႇယႂ်ႇမႃး ၼိူဝ်ဝႃႇတၶွမ်ႇမိဝ်ႇၼိတ်ႉသေ ၶႂ်ႈႁပ်ႉၶၢမ်ႇဝႃႈ ဢေႃးၸႃႇဝတ်ႉ ဢေႃးၸႃႇၶွမ်ႇမိဝ်ႇၼိတ်ႉ။ ၵွပ်ႈၼႆ မုၼ်ၸၢင်း ၸဝ်ႈဢူးၵုင်ႇသလၼႆႉ လၢႆႈၶူဝ်းၵူၼ်းႁိူၼ်းသေ ႁပ်ႉဢဝ်ၸိုဝ်ႈဝႃႈ ဢွင်ႇၶမ်းထီႇ သေယဝ်ႉ ၶဝ်ႈမႃးၼႂ်းလၢႆးလုၵ်ႉၽိုၼ်ႉ မိူဝ်ႈပီ 1970 ၽူႈဢွၼ်ႁူဝ်ႁၵ်ႉၸိူဝ်ႉၸၢတ်ႈလႄႈ ၵူၼ်းသိုၵ်းၶဝ် ႁပ်ႉတွၼ်ႈသေတႃႉ ၵူၼ်းဢၼ်ၵိူင်းၽၢႆႇသၢႆႉၶဝ်တႄႉ ဢမ်ႇပေႃးထုၵ်ႇၸႂ်။ ဝၢႆးလင် ၽူႈဢွၼ်ႁူဝ်ၸိူဝ်ႉၸၢတ်ႈပဢူဝ်း ဢူးလႃႉၽေႇ ဢူးၵျေႃႇၸဵင်ႇၶဝ် လွတ်ႈၶွၵ်ႈဢွၵ်ႇမႃး ၶဝ်လႆႈတူၵ်းၶွၵ်ႈ မိူဝ်ႈၼေႇဝိၼ်းသိမ်းဢမ်းၼၢတ်ႈသေယဝ်ႉ တီႉၺွပ်းၽူႈဢွၼ်ႁူဝ်တင်းသဵင်ႈၼၼ်ႉ မိူဝ်ႈပီ 1992 လိူၼ်ၸူႇလၢႆႇ ဝၼ်းထီႉ 5 တီႈပၢင်ၵုမ်ငဝ်ႈငုၼ်း တႃႇတေၶွၵ်ႈပႃးၼၼ်ႉ တႃႇၶႄႇလႄႇ ၶိုၼ်းပဵၼ်ႁူဝ်ပဝ်ႈ၊ သြႃႇၸိင်ႇသူၺ်ႇ ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ။ မိူဝ်ႈဢမ်ႇပႆႇပဵၼ်ပၢင်ၵုမ်ၼႆႉ ပၵပ မဵဝ်းမိၼ်ႉ သူၼ်းတုမ်လႄႈ ၼႂ်းမိူင်းမၢၼ်ႈၼႆႉ ပၵပၵူၺ်း ပဵၼ်ပႃႇတီႇ ႁူဝ်တပ်ႉ ထၢၼ်ႈၵူၼ်း ႁဵတ်းၵၢၼ်ဢၼ်ၼိုင်ႈဢၼ်လဵဝ်ၼႆသေ တႃႇတၵလေး တၢင်းလႃႉမွင်ႇၶဝ်ၼႆႉ ဢဝ်ၸႂ်ၶဝ်ဝႃႈသေ လူင်းလၢႆးမိုဝ်းပၼ် ပၵပ ယူႇယဝ်ႉ။ ထိုင်မႃး 1973 ၼႆႉ ယလၽ တႅၵ်ႇပဵၼ်သွင်ၵိူင်း တၵလေး သြႃႇၸိင်ႇသူၺ်ႇ ၶဝ်သမ်ႉ ၵိူင်းဢၼ်လႅင် ၸႂ်ႉၸိုဝ်ႈ ယလၽ၊ ဢူးလႃႉၽေႇ ဢူးၵျေႃႇၸဵင်ႇ ဢွင်ႇၶမ်းထီႇ ၶဝ်သမ်ႉ ၵိူင်းၸိူဝ်ႉၸၢတ်ႈ ၶွတ်ႇၽွတ်ႈၸုမ်း ၽူႈၼမ်းၸိုင်ႈ ၸူဝ်ႈၶၢဝ်းသေ သိုပ်ႇၸႂ်ႉဝႆႉ ၸိုဝ်ႈ ယလၽ ၼင်ႇၵဝ်ႇ။ ပီ 1975 ၸုမ်းယလၽ တႃႇတၵလေး ဢွၼ်ႁူဝ်သေ တင်း ပၵပ မဵဝ်းမိၼ်ႉၶဝ် ႁွတ်ႈၽႅဝ်မႃး ၼႂ်းၼႃႈလိၼ် SSPP တႃႇတေသိုပ်ႇၵႂႃႇပၢင်သၢင်း။ တပ်ႉလူင်ပွင်ၸိုင်ႈၶဝ် မႃးတိုၵ်းလႄႈ ဢမ်ႇပဵၼ်ၵႂႃႇသေ ၶမ်ယူႇၼႂ်းၼႃႈတီႈ SSPP/SSA။ မိူဝ်ႈၼၼ်ႉ SSPP လႄႈ ယလၽၶဝ် သွင်ၸုမ်း ဢုပ်ႇၵၼ်သေ တူၵ်းလူင်းႁူမ်ႈႁွမ်းၵၼ်။ ၵူၼ်းယလၽ ဢၼ်ပဵၼ်ဝႆႉ ၽူႈၶဝ်ႈ ပၵပ လပ်ႉလပ်ႉ ၶဝ်သမ်ႉ သၢၼ်ၶတ်း ငဝ်ႈငုၼ်း ပၵပ တီႈပၢင်သၢင်းၵေႃႈ လႆႈၶၢဝ်ႇသေ ၸီႉသင်ႇတပ်ႉၵွင် ပၵပ 4045 ဢၼ်တူင်ႉၼိုင်ယူႇၸွမ်း SSPP ၼၼ်ႉ ႁႂ်ႈဢဝ်ႁူမ်ႇလူမ်ႈ ယလၽသေ သူင်ႇမႃးထိုင်ပၢင်သၢင်းၼႆယဝ်ႉ။ မိူဝ်ႈ SSPP လႄႈ ယလၽ ဢုပ်ႇၵၼ် လွင်ႈတႃႇတေႁူမ်ႈႁွမ်းၵၼ်ၼၼ်ႉ ၸုမ်းတၵ်ႉၵလေးၶဝ် သမ်ႉပေႃးလူင်းလၢႆးမိုဝ်းဝႆႉယဝ်ႉ။ ပေႃးၽႅဝ်ပၢင်သၢင်းယဝ်ႉၵေႃႈ ၽူႈဢွၼ်ႁူဝ် ပၵပၶဝ် တဵၵ်းတဵင်သူၼ်းတုမ် ႁႂ်ႈၶိုၼ်းၽၢတ်ႇတင်း SSPP/SSA။ ထိုင်မႃးပီ 1976 ၼၼ်ႉ ယလၽၵေႃႈ တုင်းႁပ်ႉဢဝ် လွင်ႈ ပၵပ ဢွၼ်ႁူဝ်ၵႂႃႇယူႇယဝ်ႉ။ ဢူးလႃႉၽေႇ လႆႈသဵင်ႈၵၢမ်ႇၵႂႃႇ မိူဝ်ႈပီ 1975 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 24။ မိူဝ်ႈမၼ်းဢမ်ႇပႆႇသဵင်ႈၵၢမ်ႇၼၼ်ႉ ၸုမ်းပဢူဝ်း တီႈမိူင်းသထုင်ႇ ဢၼ်ႁွင်ႉဝႃႈ တပ်ႉပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ဢၼ်ႁူဝ်ပဝ်ႈ ပူဝ်ႇမူးသၢၼ်ႇတဵင်း လႄႈ ၽူႈၵွၼ်းတပ်ႉ ပူဝ်ႇမူးၶုၼ်ယေးၼွင်ႇၶဝ် ဢွၼ်ႁူဝ်ၼၼ်ႉ မႃးၵပ်းသိုပ်ႇၽႅဝ်တီႈၸုမ်းၽူႈၼမ်းၸိုင်ႈ ယလၽ ပီ 1976 လိူၼ်ၸၼ်ႇဝႃႇရီႇၼႆႉ ၸုမ်းယလၽၸိူဝ်ႉၸၢတ်ႈ လႄႈ ၸုမ်းတပ်ႉပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ဢၼ်လုၵ်ႉတၢင်းသထုင်ႇၶိုၼ်ႈမႃးၼၼ်ႉ တင်းၵူၼ်းမိူင်းသင်ၶႃႇ ႁူမ်ႈၵၼ်ႁဵတ်းပၢင်ၵုမ်လူင်သေ ၶွတ်ႇၽွတ်ႈတင်ႈပဵၼ်မုၵ်ႉၸုမ်း ၸိူဝ်ႉၸၢတ်ႈပဢူဝ်း PNO ယူႇယဝ်ႉ။ လိူၵ်ႈတင်ႈ ၵေႃႇမတီႇငဝ်းငုၼ်း သြႃႇတေႃႇ ဢူးၼေႇမီႇ ပဵၼ်ၽူႈၼမ်းၸိုင်ႈ၊ ဢူးၵျေႃႇၸဵင်ႇ ပဵၼ်ႁူဝ်ပဝ်ႈ၊ ဢွင်ႇၶမ်းထီႇ ပဵၼ်ၵႅမ်ႁူဝ်ပဝ်ႈ၊ ၶုၼ်ယေးၼွင်ႇ ၵႅမ်ႁူဝ်ပဝ်ႈလႄႈ ၽူႈၶဝ်ႈပႃးထႅင်ႈ 12 ၵေႃႉ၊ ႁူမ်ႈမီး 16 ၵေႃႉ။ မိူဝ်ႈ 1977 ၶုၼ်ယေးၼွင်ႇ ဢွၼ်ႁူဝ်သေ ဢဵၼ်ႁႅင်း 60 ပၢႆ ၵႂႃႇဝၢင်းၶိူင်ႈ တီႈဝဵင်းသီႇသႅင်ႇ။ ၵွပ်ႈၶုၼ်ယေးၼွင်ႇၶဝ် ဢွၵ်ႇပၢႆႈဝၢင်းၶိူင်ႈၵႂႃႇလႄႈ ႁူဝ်ပဝ်ႈ ဢူးၵျေႃႇလႅင်ႇၵေႃႈ လႆႈထွၼ်ပုၼ်ႈၽွၼ်း ႁူဝ်ပဝ်ႈသေ ယုၵ်ႉတင်ႈပဵၼ် ၽူႈၼမ်းၸိုင်ႈၵႂႃႇ။ ဢွင်ႇၶမ်းထီႇ ၶိုၼ်ႈမႃးပဵၼ်ႁူဝ်ပဝ်ႈ PNLO ယဝ်ႉ။ 1980 ၼႆႉ လူင်ပွင်ၸိုင်ႈ ပိုၼ်ၽၢဝ်ႇပွႆႇဝၢင်းၶႂၢင်းလွတ်ႈလႄႈ ဢူးၵျေႃႇၸဵင်ႇ တင်းၶုၼ်ၸၼ်ႇတဵင်း ဝၢင်းၶိူင်ႈၵႂႃႇယူႇယဝ်ႉ။ ပီ 1980 ၸုမ်း PNO ၶဝ်ႈပႃးၸွမ်း ၼႂ်း NDF ပူဝ်ႇမူးၶုၼ်ဢူဝ်းၵႃႇ တၢင်တူဝ်ၶဝ်ႈ။ 1977 ၼႆႉ တပ်ႉယလဖ တၵလေး ဢွၼ်ႁူဝ်လႄႈ တပ်ႉပကဖ ႁူမ်ႈၵၼ်ႁွတ်ႈမႃး ၼႂ်းၼႃႈလိၼ်ယလဖ ႁူမ်ႈၵၼ်သေ ႁဵတ်းပွႆးတိုၵ်းၵမ်ႈၽွင်ႈ။ 1987 ၼႆႉ ၸုမ်း PNLO လႄႈ ယလဖ ၶိုၼ်းဢုပ်ႇၵၼ် တေဢမ်ႇတိုၵ်းၵၼ်ၼႆသေ တူၵ်းလူင်းၵၼ်။ တၼ်းလႆႈ 1 ပီၵူၺ်း ၶေႃႈလႆႈၸႂ်ၵၼ်ၼၼ်ႉ ၶိုၼ်းလူႉၵႂႃႇသေ လႆႈတိုၵ်းၵၼ် ၶိမ်ၼႃႈလိၼ်ၵၼ်မႃး တင်းၼမ်။ သဵၼ်ႈတၢင်းၵၢၼ်မိူင်း PNLO ၼႆႉ ပဵၼ်သဵၼ်ႈတၢင်း တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ဢၼ်ယူႇတီႈပၢင်ၵုမ်လူင် ပီ 1976 ၼၼ်ႉ ၶျႃးတမ်းပၼ်မႃး တီႈဢၼ်တႄႉ တႃႇတေတူၵ်းယွၼ်းႁႂ်ႈလႆႈ ၸႄႈမိူင်းပဢူဝ်းၼႆယဝ်ႉ။ ပီ 1991 လိူၼ်ၾႅပ်ႉဝႃႇရီႇ 21 ဝၼ်းၼႆႉ PNO တင်းလူင်ပွင်ၸိုင်ႈ ၼဝတ ဢုပ်ႇၵၼ် တီႈႁေႃႇတႄႇ တီႈဝဵင်းတူၼ်ႈတီး တူၵ်းလူင်းလႆႈၸႂ်ၵၼ်သေ PNLO လႆႈၸႂ်ၶဝ်ႈယူႇ ၼႂ်းတူင်ႇဝူင်း မၢႆမီႈ ပွႆးလိူၵ်ႈတင်ႈ 2010 ၼႆႉ PNLO ၶဝ် ႁူမ်ႈလိူၵ်ႈတင်ႈသေ ၸုၵ်းမၼ်ႈပဵၼ်ပႃႇတီႇ ၸွမ်းပိူင်တြႃးမၢႆမီႈသေယဝ်ႉ တပ်ႉ PNLO ၵေႃႈ လႅၵ်ႈလၢႆႈပဵၼ်သိုၵ်းၵူၼ်းမိူင်းၵႂႃႇယူႇယဝ်ႉ။ ၸုမ်းယလဖ ဢၼ်တႃႇတၵလေး ဢွၼ်ႁူဝ်ၼၼ်ႉ ၼႆၵေႃႈ ဝၢႆးမႃး ဢုပ်ႇဢူဝ်းတူၵ်းလူင်းၵၼ် တင်းလူင်ပွင်ၸိုင်ႈ ၼဝတသေ ႁဵတ်းလွင်ႈၵတ်းယဵၼ်ၵႂႃႇ။ ဝၢႆးမႃးၵေႃႈ တႅၵ်ႇယၢႆႈၵၼ်ထႅင်ႈသေ ၵိုတ်းမီးၸိုဝ်ႈၵူၺ်းယဝ်ႉ။ လၢႆးလုၵ်ႉၽိုၼ်ႉမွၼ်း မွၼ်းၼႆႉ ၶဝ်တႄႇတင်ႈမႃး 1948 ၶဝ်တင်ႈမုၵ်ႉၸုမ်း ၵႅတ်ႇၶႄၸိူဝ်ႉၸၢတ်ႈမွၼ်း မွၼ်းၶဝ်တင်ႈၶိုၼ်ႈမႃးမိူဝ်ႈၼၼ်ႉ။ လၢႆးလုၵ်ႉၽိုၼ်ႉယၶႅင်ႇ ဝၢႆးသိုၵ်းလုမ်ႈၾႃႉယဝ်ႉၵေႃႈ ယၶႅင်ႇၶဝ်ၼႆႉ သိုၵ်းသိူင်ႇသိမ်း လဵဝ်ၼႃႇ လိုဝ်ႁိုဝ်ၶႃႈ ၵမ်းမႃးဝၼ်းၼၼ်ႉၵေႃႈ ဢဝ်ၶႃႈမႃးတႄႇၶိုၼ်းၶႃႈၼေႃႈ။ ဢွၼ်တၢင်း ၶႂ်ႈယွၼ်းထိုင်သူၼ်းၶိုၼ်းထႅင်ႈ ၶွမ်းမႅၼ်ႉမႃးၼၼ်ႉ ၶႂ်ႈသူၸဝ်ႈလၢတ်ႈပၼ်ပႃး တီႈယူႇလႄႈ ၸိုဝ်ႈဢိတ်းၶႃႈ။ ပဵၼ်ၽႂ်ထၢမ် သမ်ႉယူႇၵႃႈလႂ် ႁဵတ်းထွပ်ႇ မိူဝ်ႈၵႆႈ ႁဝ်းၶႃႈ လၢတ်ႈၼႄလၢႆးလုၵ်ႉၽိုၼ်ႉပဢူဝ်းယဝ်ႉၵႂႃႇ ၵမ်းၼႆႉ တေလၢတ်ႈၼႄလၢႆးလုၵ်ႉၽိုၼ်ႉယၶႅင်ႇၼႃႇ။ လၢႆးလုၵ်ႉၽိုၼ်ႉယၶႅင်ႇၼႆႉ ဢမ်ႇၸႂ်ႈဝႃႈ တိုၵ်ႉမီးဢဝ်ပၢၼ် AA ၼႆႉၵူၺ်း၊ မၼ်းမီးမႃးၸဵမ်မိူဝ်ႈပၢၼ် ပွႆးတိုၵ်းယၶႅင်ႇၼႆႉ ဝၢႆးသိုၵ်းလုမ်ႈၾႃႉယဝ်ႉၵေႃႈ ယၶႅင်ႇၶဝ်ၼႆႉ သိူင်ႇသိမ်းၵဵပ်းႁွမ်ဝႆႉ ၵွင်ႈၵၢင်ႇသေ ယိပ်းၵမ်ဝႆႉ ၽူႈဢွၼ်ႁူဝ် ပဵၼ်ဢူးၸိင်ႇတႃႇလေး ပုင်ႇပွၵ်ႉတႃႇၵျေႃႇၼႆႉ ဢဵၼ်ႁႅင်းၵေႃႈ ယႂ်ႇၶိုၼ်ႈမႃး ၸဵမ်မိူဝ်ႈပႆႇလႆႈၵွၼ်းၶေႃၼၼ်ႉ။ တီႈမိူင်းယၶႅင်ႇ တပ်ႉယၶႅင်ႇ သမ်ႉပေႃးမီးဝႆႉယဝ်ႉ။ ၽွင်းယၢမ်းလႆႈၵွၼ်းၶေႃ မိူဝ်ႈ 1948 ၼၼ်ႉ တီႈမိူင်းယၶႅင်ႇ မီးဝႆႉ ၸုမ်းလုၵ်ႉၽိုၼ်ႉ ၼိုင်ႈ ယၶႅင်ႇ တပ်ႉလႅင် ပွတ်းဝဵင်းတၼ်ႇတွႆး၊ သွင် မုၵ်ႉၸုမ်းၵူၼ်းၼုမ်ႇယၶႅင်ႇ ပုင်ႇပွၵ်ႉ တႃႇၵျေႃႇဢွၼ်ႁူဝ် တူင်ႉၼိုင်ပွတ်းၸၢၼ်း။ သၢမ် တပ်ႉမူႇၵျႃႇႁိတ်ႉ မုသလိမ်ႇ ရၶႅင်ႇပွတ်းႁွင်ႇ။ ပီ 1954 55 ၼႆႉ တပ်ႉမူႇၵျႃႇႁိတ်ႉၶဝ် လႆႈႁူၼ်ပၢႆႈၶဝ်ႈ မိူင်းပႃႇၵိသတၢၼ်ႇပွတ်းဢွၵ်ႇ ဝဵင်းပင်းၵလႃးတဵတ်ႉ ယၢမ်းလဵဝ်။ မိူဝ်ႈ 1952 ၼႆႉ ၶွမ်ႇမိဝ်ႇၼိတ်ႉ တုင်းလႅင် တၶိၼ်ႇၸူဝ်း ၵေႃႈၶတ်းၸႂ်ႁဵတ်းႁႂ်ႈ ၵမ်ႉလႆႈၼိူဝ်ၸုမ်းရၶႅင်ႇလုၵ်ႉၽိုၼ်ႉ ဢွၼ်တၢင်းၸုမ်းရၶႅင်ႇ ပုင်ပွၵ်ႉ တႃႇၵျေႃႇ ႁူမ်ႈႁွမ်းဝႆႉ တင်းၶွမ်ႇမိဝ်ႇၼိတ်ႉ တုင်းလႅင် ဝၢႆးမႃးၵေႃႈ ဢမ်ႇမႅၼ်ႈၵၼ်သေ ယၢၼ်ၵၼ်ၵႂႃႇ။ မိူဝ်ႈပီ 1955 ၼႆႉ ၸုမ်းပုင်ပွၵ်ႉ တႃႇၵျေႃႇ ဢဵၼ်ႁႅင်းမီး 700 ပၢႆ ဝၢင်းၶိူင်ႈတီႈ ဝဵင်းမိၼ်းပျႃး။ မုၵ်ႉၸုမ်းဢူးၸိင်ႇတႃႇ ဢွၼ်ႁူဝ် မုၵ်ႉၸုမ်းလေႃႈလႅဝ်းၵွၼ်းၶေႃ ၵူၼ်းမိူင်းၼၼ်ႉတႄႉ တိုၵ်ႉၵိုတ်းဝႆႉယူႇၼႂ်းထိူၼ်ႇ။ ALP PLP ထိုင်မႃးပီ 1958 မိူဝ်ႈလူင်ပွင်ၸိုင်ႈဢူးၼု ပိုၼ်ၽၢဝ်ႇပူတ်းပွႆႇဝၢင်းၶႂၢင်းလွၼ်ၼၼ်ႉ ၸုမ်းဢူးၸိင်ႇတႃႇ ဢဵၼ်ႁႅင်း 400 ပၢႆၵေႃႈ ဝၢင်းၶိူင်ႈၵႂႃႇယူႇယဝ်ႉ။ ပီ 1960 ၵူၼ်းၼႂ်းဢူးၸိင်ႇတႃႇ ဢၼ်တူင်ႉၼိုင်ၶဝ်ၸိူဝ်းၼၼ်ႉ ၶိုၼ်းၶဝ်ႈထိူၼ်ႇသေ တင်ႈထႅင်ႈပႃႇတီႇပူတ်းပွႆႇၸိူဝ်ႉၸၢတ်ႈရၶႅင်ႇ ANLP ၸုမ်းၼႆႉၵေႃႈ ဝၢႆးမႃးလႆႈႁူၼ်ပၢႆႈၶဝ်ႈၵႂႃႇ ၼႂ်းမိူင်းပင်းၵလႃးတဵတ်ႉ ၶိုၼ်းၼင်ႇၵဝ်ႇ။ 1970 လိူၼ်မေႇ 20 ဝၼ်း ၸုမ်းလုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ KIO ၶဝ်ၽိုၵ်းသွၼ် ၸွႆႈထႅမ်ပၼ်သေ တင်ႈဢွၵ်ႇမႃး မုၵ်ႉၸုမ်းၵွၼ်းၶေႃရၶႅင်ႇ ALO ၸုမ်းၼႆႉၵေႃႈ မိူဝ်ႈၶဝ်မိူဝ်းၶိုၼ်းမိူင်းရၶႅင်ႇ မိူဝ်ႈပီ 1917 ၼၼ်ႉ လႆႈၶၢမ်ႇလွမ်ႉတိုၵ်းလႄႈ လွတ်ႈဢွၵ်ႇၵေႃႉလဵဝ်ၵူၺ်း။ 1980 ႁူဝ်ပဝ်ႈ ထုၼ်းသူၺ်ႇမွင်ႇ ဝၢင်းၶိူင်ႈ ၸုမ်း AIO ဢၼ်ၵိုတ်းၼၼ်ႉ တင်ႈတပ်ႉဢွၼ်ဝႆႉ ႁိမ်းလႅၼ်လိၼ် ပင်းၵလႃးတဵတ်ႉ သေယဝ်ႉ သေထိုင်မႃးပီ 1988 ၼႆႉ ႁူမ်ႈႁွမ်းၸုမ်းရၶႅင်ႇ UNFA ယဝ်ႉ။ 1970 တင်ႈဢွၵ်ႇမႃးထႅင်ႈ ၸုမ်းရၶႅင်ႇ ဢၼ်ႁွင်ႉဝႃႈ ပႃႇတီႇပူတ်းပွႆႇရၶႅင်ႇ။ 1977 မႃး ၶိင်ႇမူဝ်းလိၼ်း ဢွၼ်ႁူဝ်သေ ၶိုၼ်းမိူဝ်းမိူင်းရၶႅင်ႇ ၽႅဝ်ၼႂ်းသၼ်လွႆၶျၢင်း တပ်ႉမၢၼ်ႈလႆႈၶၢဝ်ႇသေ ႁပ်ႉတိုၵ်းလႄႈ လႆႈလူႉလႅဝ်တင်းတပ်ႉယဝ်ႉ။ ဢၼ်ၵိုတ်းၵူၼ်း 60 70 ၸိူဝ်းၼၼ်ႉၵေႃႈ သိုပ်ႇယူႇဝႆႉ ၸွမ်းယၢင်း KNU သေ ထိုင်မႃးပီ 1988 ၼႆႉ ႁူမ်ႈႁွမ်းၵၼ်တင်း NUFA ယူႇယဝ်ႉ။ မီးတင်းၸုမ်း LP ACP ရၶႅင်ႇၶွမ်ႇမိဝ်ႇၼိတ်ႉ လႄႈ ပႃႇတီႇၸၢဝ်းၶိူဝ်းရၶႅင်ႇ မႃးႁူမ်ႈၵၼ်သေ တင်ႈပဵၼ်မႃးထႅင်ႈ တပ်ႉၽွမ်ႉႁူမ်ႈ ၸိူဝ်ႉၸၢတ်ႈရၶႅင်ႇ NUFA ၼႆယဝ်ႉ။ ၼႂ်းၸုမ်းရၶႅင်ႇၶဝ်ၼၼ်ႉ ၸုမ်း ALP တႄႉ တိုၵ်ႉယူႇဝႆႉ ၸွမ်းယၢင်း KNU ၶဝ်သေ ၶဝ်ႈပႃးဝႆႉၼႂ်း DAB ၶိင်ႇယႃႇၸႃႇ ဢၼ်ၽၢတ်ႇဢွၵ်ႇၵႂႃႇၼၼ်ႉ ၼႂ်းပီ 1991 တင်ႈထႅင်ႈတပ်ႉရၶႅင်ႇ AA ယူႇယဝ်ႉ။ ၼႂ်းလၢႆးလုၵ်ႉၽိုၼ်ႉရၶႅင်ႇ မိူဝ်ႈၸဝ်ႉၼၼ်ႉ လႆႈၶၢမ်ႇဝႃႇတၶွမ်ႇမိဝ်ႇၼိတ်ႉ ၶူမ်ႇငမ်းဝႆႉ ယူႇတင်းႁိုင်။ ပီ 1968 မိူဝ်ႈဢူးၸိင်ႇတႃႇ ဢွၼ်ႁူဝ်ၸုမ်း PLP သေ ၸမ်တေဝၢင်းၶိူင်ႈၼၼ်ႉ ၵျေႃႇၸၢၼ်ႇသူၺ်ႇ ဢွၼ်ႁူဝ်ၵူၼ်း 30 သေ ၶဝ်ႈၵႂႃႇႁူမ်ႈႁွမ်း တင်းၶွမ်ႇမိဝ်ႇၼိတ်ႉ ၸုမ်းတၶိၼ်ႇၸူဝ်း။ မိူဝ်ႈၼၼ်ႉ တၶိၼ်ႇၸူဝ်းၶဝ် ပၵ်းငဝ်ႈငုၼ်းဝႆႉ တီႈၼႂ်းမိူင်းရၶႅင်ႇ။ ထိုင်မႃး 1962 ၵျေႃႇၸၢၼ်ႇသူၺ်ႇ ၶိုၼ်းၽၢတ်ႇဢွၵ်ႇပႃႇတီႇၶွမ်ႇမိဝ်ႇၼိတ်ႉ တုင်းလႅင် တၵ်ႉၶိၼ်ႇၸူဝ်းသေ မႃးတင်ႈပႃႇတီႇ ၶွမ်ႇမိဝ်ႇၼိတ်ႉ မိူင်းရၶႅင်ႇ ACP ဢဵၼ်ႁႅင်းတေမီးမွၵ်ႈ 200 ပၢႆ။ မိူဝ်ႈ 1963 ၼၼ်ႉၵေႃႈ ၶွမ်ႇမိဝ်ႇၼိတ်ႉရၶႅင်ႇလႄႈ ၶွင်ႇသီႇလုၵ်ႉၽိုၼ်ႉ ၸုမ်းၼေႇဝိၼ်း လႆႈဢုပ်ႇၵၼ် လွင်ႈၵတ်းယဵၼ်ယူႇ ၵူၺ်းၵႃႈ ဢမ်ႇတူၵ်းလူင်းၵၼ်လႆႈ။ ထိုင်မႃးပၢၼ်လူင်ပွင်ၸိုင်ႈ ၼဝတ ၼအဖၼႆႉ ၶွမ်ႇမိဝ်ႇၼိတ်ႉရၶႅင်ႇ တင်းၸုမ်း တူၵ်းလူင်းႁဵတ်းလွင်ႈၵတ်းယဵၼ်ၵႂႃႇယူႇယဝ်ႉ။ လၢႆးလုၵ်ႉၽိုၼ်ႉၶၢင် 1949 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 15 ပုၼ်ႈလွတ်ႈလႅဝ်းၵွၼ်းၶေႃမိူင်းၶၢင်ၼၼ်ႉ ၼေႃႇသႅင်း ဢွၼ်ႁူဝ်သေ ပူၵ်းတင်ႈတပ်ႉၵႅတ်ႇၶႄၸိူဝ်ႉၸၢတ်ႈ ပွင်ယွင်ႇ PNDF ၵႃႈတီႈမိူင်းတႆးပွတ်းႁွင်ႇၼၼ်ႉယူႇယဝ်ႉ။ 1950 လိူၼ်ဢေႇပရႄႇၼႆႉ ၼေႃႇသႅင်း ဢွၼ်ႁူဝ် ဢဵၼ်ႁႅင်း 300 ပၢႆ လႆႈပၢႆႈၶဝ်ႈၵႂႃႇၼႂ်းမိူင်းၶႄႇ။ 1968 လိူၼ်ၸၼ်ႇၼဝႃႇရီႇၼႆႉ တပ်ႉၼေႃႇသႅင်း ႁူမ်ႈႁွမ်းတင်း ပၵပသေ ၶဝ်ႈမႃးတိုၵ်းဢဝ် ၼႃႈလိၼ်မိူင်းၵူဝ်း ၼႂ်းမိူင်းတႆးပွတ်းႁွင်ႇ။ ၽူႈမီးၸၼ်ႉၼႂ်းတပ်ႉၼေႃႇသႅင်းၶဝ်ၼႆႉ ၵမ်ႈၼမ်လႆႈဢဝ်ပုၼ်ႈၽွၼ်းၽၢႆႇဢုပ်ႉပိူင်ႇၽွင်းငမ်း ၼႂ်းၼႃႈလိၼ်ပၵပ တေႃႇထိုင် 1989 ပၵပ လူႉလႅဝ် ၵမ်ႈၽွင်ႈၵိုတ်းဝႆႉၼႂ်းၸုမ်းဝႃႉ UWSA ၵမ်ႈၽွင်ႈလိုဝ်ႈယူႇဝႆႉၼႂ်းမိူင်းၶႄႇ။ 1961 လိူၼ်ၾႅပ်ႇဝႃႇရီႇ ဝၼ်းထီႉ 5 ၸဝ်ႈသႅင်း ၸဝ်ႈတူး လႄႈ ၸဝ်ႈတၢၼ်ႇ ၶဝ်ပီႈၼွင်ႉသၢမ်ၵေႃႉ ဢွၼ်ႁူဝ်သေ ပူၵ်းတင်ႈမုၵ်ႉၸုမ်းလွတ်ႈလႅဝ်းၵွၼ်းၶေႃၶၢင် KIO KIA တီႈသႅၼ်ဝီ မိူင်းတႆးပွတ်းႁွင်ႇ။ ဝၢႆးလင် ဢဵၼ်ႁႅင်းၶဝ် ၽႄႈၵႂႃႇၼႂ်းမိူင်းၶၢင် ပီ 1990 ၼႆႉ ဢဵၼ်ႁႅင်းမီးမႃးထိုင် 6000 7000 ပႃးတင်းသိုၵ်းၵူၼ်းမိူင်း။ 1963 မိူဝ်ႈၶွင်ႇသီႇလုၵ်ႉၽိုၼ်ႉ ၸုမ်းၼေႇဝိၼ်း ႁွင်ႉႁဵတ်းလွင်ႈၵတ်းယဵၼ်ၼၼ်ႉ KIO ၶဝ်ၵေႃႈ ပွႆႇၸုမ်းတၢင်တူဝ်သေ မႃးဢုပ်ႇၼင်ႇၵဝ်ႇ ၵူၺ်းၵႃႈ ဢမ်ႇတူၵ်းလူင်းသင်ၵၼ်လႆႈ။ 1967 ၼႆႉ KIO ၶဝ်ၵႂႃႇၵပ်းသိုပ်ႇၼႂ်းမိူင်းၶႄႇ လႆႈမႃးၵွင်ႈၵၢင်ႇၸမ်ႁဵင် သမ်ႉႁပ်ႉၶၢမ်ႇဝႃႇတ ဢဝ်ဝႃႇတၶွမ်ႇမိဝ်ႇၼိတ်ႉ ဝႃႇတမေႃႇသီႇတုင်းသေ မႃးသူၼ်းတုမ်ၼႂ်းမိူင်းၶၢင် KIO ၼႆႉမီးလွင်ႈၸႅၵ်ႇၽႄၸၢဝ်းၶိူဝ်း ၶိူဝ်းၶၢင်ၵဵင်းၽေႃး ၸင်ႇပဵၼ်ယႂ်ႇ။ ၸၢဝ်းၶိူဝ်းၶၢင် ၶိူဝ်းဢွၼ်ႇၶဝ် မိူၼ်ၼင်ႇ မႃႇရူး လႃႇသီႇ လီႇသူး ၶဝ်ဢမ်ႇပဵင်းပေႃးၸႂ်။ 1968 ၼႆႉ ၸၢဝ်းၶိူဝ်းမႃႇရူး ၸေႇလူၼ်း လႄႈ ၸၢဝ်းၶိူဝ်းလႃႇသီႇ တၶူင်ႇတဵင်ႇယိင်းၶဝ် ဢွၼ်ႁူဝ်ႁႅင်းၵူၼ်း 120 ပၢႆသေ ၵႂႃႇႁူမ်ႈႁွမ်းပၵပ ၶဝ်ပႅတ်ႈလႄႈ ဝၢႆးၼၼ်ႉ ၸင်ႇပဵၼ်မႃး ၼႃႈတီႈပၵပ 101 ၼၼ်ႉယဝ်ႉ။ 1968 လိူၼ်ဢေႇပရႄႇၼႆႉ KIO တႅပ်းတတ်း တိုၵ်းတပ်ႉပၵပလႄႈ ပွႆႇၽႃႈပႅတ်ႈ ဝႃႇတၶွမ်ႇမိဝ်ႇၼိတ်ႉ ၼႆယဝ်ႉ။ 1968 လိူၼ်ၸူၼ်ႇလၢႆႇၼႆႉ ၸုမ်း KIO ႁဵတ်းပၢင်ၵုမ်ငဝ်ႈငုၼ်းသေ တမ်းဝၢင်းသဵၼ်ႈတၢင်းၵၢၼ်မိူင်း တႃႇပူတ်းပွႆႇဢဝ်မိူင်း တႃႇပူတ်းပွႆႇဢဝ်ဝၢၼ်ႈဢဝ်မိူင်း ၼႆယဝ်ႉ။ 1972 ၼႆႉ ၸုမ်း KIO သူၼ်းတုမ်ဢဝ်တပ်ႉပလွင် ဢၼ်မီးၼႂ်း SA ၼၼ်ႉသေ ၵုမ်းၵမ်ႁဵတ်းဢူၺ်းလီၶဝ်ၵႂႃႇ။ ၸုမ်း KIO ၼႆႉ ၵပ်းသိုပ်ႇႁဵတ်းၵေႃႉ ပဵၼ်ပၢႆႇၸွႆႈထႅမ်ၵၼ်တင်း ၸုမ်းၼႃႇၵ ၸုမ်းမီးၸူဝ်ႈ ဢၼ်လုၵ်ႉၽိုၼ်ႉယူႇၼႂ်းမိူင်းဢိၼ်းတီးယႃး။ ပေႃးၸုမ်းၸိူဝ်းၼႆႉ လူဝ်ႇၶဝ်ႈၼႂ်းမိူင်းၶႄႇၼႆ KIO ၶဝ်ၸွႆႈပၼ်သေ ၵွင်ႈၵၢင်ႇဢၼ်လႆႈမႃးၼၼ်ႉ ၶိုၼ်းလႆႈၸွႆႈပၼ်တပ်ႉ KIA ၶဝ်ၽွင်ႈ။ 1975 တပ်ႉ KIA တပ်ႉၸုမ်းသၢမ် လႄႈ တပ်ႉပၵပ တိုၵ်းၵၼ်သေ ၼႂ်းပီႈၼွင်ႉသၢမ်ၵေႃႉၼၼ်ႉ ၸဝ်ႈတၢၼ်ႇ လႆႈတူၵ်းသုမ်းၵႂႃႇ တီႈႁိမ်းလႅၼ်လိၼ်။ ၽူႈဢွၼ်ႁူဝ် KIO ၸဝ်ႈသႅင်းႁူဝ်ပဝ်ႈ ၸဝ်ႈတူးၵႅမ်ႁူဝ်ပဝ်ႈ ပုင်ႇသူၺ်ႇ ၸဝ်ႈသႅင်း ၽူႈၼမ်းၼႂ်း တင်းသၢမ်ၵေႃႉ လႆႈၶၢမ်ႇတင်း ၽူႈၵွၼ်းတပ်ႉၵွင် တပ်ႉၵွင် 11 သိင်းတူး ဢဝ်တၢႆပႅတ်ႈ တီႈၼႂ်းမိူင်းထႆး ႁိမ်းလႅၼ်လိၼ် တႆးထႆးၼၼ်ႉယူႇယဝ်ႉ။ 1976 ပလၢင်ႇသႅင်း ၽွၼ်ႇႁူဝ်သေ မုၵ်ႉၸုမ်း KIO လႄႈ တပ်ႉပၵပ ၶိုၼ်းတူၵ်းလူင်းႁဵတ်းဢူၺ်းလီ သိုၵ်းၵၼ်ၵႂႃႇၶိုၼ်းယဝ်ႉ။ ၼႂ်းတပ်ႉၽွမ်ႉႁူမ်ႈ NDF ဢၼ်ပူဝ်ႇမျႃႉဢွၼ်ႁူဝ်ၼၼ်ႉၵေႃႈ ၸုမ်း KIO ၶဝ်ပႃးၸွမ်း ယၢမ်းလဵဝ်ၶိုၼ်းတင်ႈဝႆႉထႅင်ႈ တပ်ႉၽွမ်ႉႁူမ်ႈ UNFC ၼၼ်ႉ KIO ဢဝ်ပုၼ်ႈၽွၼ်းပဵၼ်ႁူဝ်ပဝ်ႈဝႆႉယူႇယဝ်ႉ။ လၢႆးလုၵ်ႉၽိုၼ်ႉၶျၢင်း 1961 ၸဝ်ႈသိုၵ်းသူင်ႇၵႃႉပဝ်း ဢွၼ်ႁူဝ်ပူၵ်းတင်ႈတပ်ႉလွတ်ႈလႅဝ်းၵွၼ်းၶေႃ မိူင်းၶျၢင်း CIA မၼ်းလႆႈၶၢမ်ႇတီႉၺွပ်း မိူဝ်ႈပီ 1963 သေ လွတ်ႈဢွၵ်ႇၶွၵ်ႈ မိူဝ်ႈပီ 1970။ 1963 လႆႇမူင်း ပဵၼ်ၽူႈဢွၼ်ႁူဝ်။ 1967 ၼႆႉ မုၵ်ႉၸုမ်းလႅၵ်ႈလၢႆႈပဵၼ်တပ်ႉၸိူဝ်ႉၸၢတ်ႈ ၸူဝ်ႈမီႇ။ ထိုင်မႃး 1977 လိူၼ်ၸူၼ်လၢႆႇ လႆႇမူင်းဢွၼ်ႁူဝ်သေ တင်ႈပဵၼ်မႃး ၶွမ်ႇမိဝ်ႇၼိတ်ႉ ပူၵ်းပွင်လႄႈ ၵႅတ်ႇၶႄ ဢမ်းၼၢတ်ႈလႄႈ ၵွၼ်းၶေႃၼႃႈတီႈ ၸူဝ်ႇရမ်ႇ ဢၼ်လႆႈၶၢမ်ႇၵမ်သိမ်းဝႆႉ ၵမ်သိမ်းဝႆႉ ၵူၺ်းၵႃႈ ဢမ်ႇၸုၵ်းမၼ်ႈလႆႈ ၼႂ်းမိူင်းၶျၢင်း။ 1985 ၸၢဝ်းၶိူဝ်းၶျၢင်းၶဝ် တင်ႈပဵၼ်မႃးထႅင်ႈ ႁူဝ်တပ်ႉၸိူဝ်ႉၸၢတ်ႈၶျၢင်း။ 1988 တင်ႈပဵၼ်တပ်ႉၸိူဝ်ႉၸၢတ်ႈၶျၢင်း CNA။ ၸုမ်းၶၢင် KIA လႆႈၽိုၵ်းသွၼ်ပၼ်ၵၢၼ်သိုၵ်း မိူဝ်ႈပီ 1989 သေ ၶိုၼ်းၶဝ်ႈမိူဝ်းၼႂ်းမိူင်းၶျၢင်းသေ ၶဝ်ႈပွႆးတိုၵ်း CNF ၼႆႉ ၼႂ်းတပ်ႉၽွမ်ႉႁူမ်ႈ NDF လႄႈ DAB ၶဝ် ၶဝ်ႈပႃးၸွမ်း။ ယၢမ်းလဵဝ် ၶဝ်ႈပႃးဝႆႉၼႂ်းတပ်ႉၽွမ်ႉႁူမ်ႈ UFC၊ UFC တႄႉၵေႃႈ မီးယူႇၶႃႈၼႃႈ။ လၢႆးလုၵ်ႉၽိုၼ်ႉ ၵယၢၼ်း ၼႂ်းပတွင်ႇ ၵယၢၼ်းပတွင်ႇၶဝ်ၵေႃႈ မီးလၢႆးလုၵ်ႉၽိုၼ်ႉ ပူဝ်ႇပျၢၼ်ႇဢွၼ်ႁူဝ် လုၵ်ႉၽိုၼ်ႉ မိူဝ်ႈပီ 1964 ဝၢႆးလူင်ပွင်ၸိုင်ႈ ၼေႇဝိၼ်း ယႃႉသိမ်းပႅတ်ႈ ငိုၼ်းၸေႈ မၢင် 50 လႄႈ မၢင် 100။ ဝၢႆးမႃး လုၵ်ႈႁဵၼ်းၸၼ်ႉၸွမ်ၶဝ် မႃးႁူမ်ႈသေ ပီ 1964 လိူၼ်ဢေႃးၵၢတ်ႉ ဝၼ်းထီႉ 8 ၼၼ်ႉ တင်ႈပဵၼ်မႃး ပႃႇတီႇမိူင်းၵယၢၼ်းမႂ်ႇ KNLP ဢူးသူၺ်ႇဢေး ပဵၼ်ႁူဝ်ပဝ်ႈ။ ပီ 1977 ၼႆႉ KNLP ထွၼ်ဢွၵ်ႇၼႂ်း NDF သေ ၵႂႃႇႁူမ်ႈႁွမ်းတင်း ပၵပ။ ပီ 1993 94 ၼႆႉ ၽူႈၼမ်းၼႂ်း လဝ်းဝေႇထၢၼ်ႇ ဢွၼ်ႁူဝ်သိုၵ်းၵမ်ႈၽွင်ႈသေ ႁူမ်ႈႁွမ်းတပ်ႉ MTA တပ်ႉ KNLP တူင်ႉၼိုင်ပွတ်းတၢင်း လႄႈ ဝဵင်းၽၢႆၶုၼ် မိူင်းပၢႆး။ 1994 လိူၼ်ၸူႇလၢႆႇ 26 ၼႆႉ ၵိုတ်းသိုၵ်းတင်း လူင်ပွင်ၸိုင်ႈ ၼဝတ ၵႂႃႇ။ လၢႆးလုၵ်ႉၽိုၼ်ႉမိူင်းတႆး လၢႆးလုၵ်ႉၽိုၼ်ႉမိူင်းတႆးႁဝ်းၶႃႈၼႆႉတႄႉ ပေႃးဢၢၼ်ႇၵေႃႈလႆႈၶႃႈ ဢုမ်သူပ်းလႆႈၼၼ်ႉတႄႉ။ လၢႆးလုၵ်ႉၽိုၼ်ႉမိူင်းတႆးႁဝ်းၶႃႈၼႆႉ တႄႇမႃး မိူဝ်ႈ 1958 လိူၼ်မေႇ 21 ဝၼ်း ဢၼ်ၼၼ်ႉသမ်ႉပဵၼ်ၸဝ်ႈၸေႃးယၼ်ႇတႃႉ ၸေႃးယၼ်ႇတႃႉ ဢၼ်ဢွၼ်ႁူဝ်သေ လႆႈယိပ်းၵွင်ႈလုၵ်ႉၽိုၼ်ႉ ဢွၼ်ႁူဝ်ယိပ်းၵွင်ႈလုၵ်ႉၽိုၼ်ႉ ပုၼ်ႈတႃႇတိုၵ်းဢဝ်သုၼ်ႇလႆႈသုၼ်ႇပဵၼ်မိူင်းတႆး။ လုၵ်ႈႁဵၼ်းၸၼ်ႉၸွမ်ဢွၼ်ၵၼ် ၶဝ်ႈမႃးႁူမ်ႈႁွမ်း ၸဝ်ႈၼွႆႉ ႁွင်ႉဝႃႈ ၸဝ်ႈၼုမ်ႇသိုၵ်းႁၢၼ် တပ်ႉၼုမ်ႇသိုၵ်းႁၢၼ်ၼႆယဝ်ႉ။ ဝၢႆးလင်ၼုမ်ႇသိုၵ်းႁၢၼ် ဝၢႆးလင်မႃး လုၵ်ႈႁဵၼ်းၶဝ် ၽၢတ်ႇဢွၵ်ႇၼုမ်ႇသိုၵ်းႁၢၼ်သေ ၵႂႃႇတင်ႈ တပ်ႉသိုၵ်းလွတ်ႈလႅဝ်းၵွၼ်းၶေႃၸိုင်ႈတႆး SIA ၼႂ်းပီ 1960 လိူၼ်မၢတ်ႉၶျ် ထိုင်မႃး 1964 လိူၼ်ဢေႇပရႄႇ 24 ယူႇတီႈ SIA လႄႈသေ လႅၵ်ႈလၢႆႈပဵၼ်မႃး တပ်ႉသိုၵ်းၸိုင်ႈတႆး SA။ 1961 လိူၼ်ၸူႇလၢႆႇ ဝၼ်းထီႉ 16 ၸဝ်ႈမေႃႁိူင်း ၸဝ်ႈၵွၼ်းၸိူင်း ႁွင်ႉၸဝ်ႈၵွၼ်းၸိူင်း ဢွၼ်ႁူဝ် ၽၢတ်ႇဢွၵ်ႇ ၼုမ်ႇသိုၵ်းႁၢၼ်ထႅင်ႈသေ တင်ႈတပ်ႉၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SNUF။ မိူဝ်ႈပီ 1964 မိူဝ်ႈလႅၵ်ႈလၢႆႈပဵၼ်တပ်ႉသိုၵ်းၸိုင်ႈတႆး SA ၼၼ်ႉ ၸုမ်း SSUF ၵေႃႈႁပ်ႉဢဝ် လႅၵ်ႈလၢႆႈပဵၼ်ၸုမ်း SA ၼင်ႇၵဝ်ႇ။ ၵူၺ်းၵႃႈ ဢမ်ႇပူၵ်းတင်ႈလႆႈလွင်ႈၽွမ်ႉႁူမ်ႈလႄႈ ၶိုၼ်းတႅၵ်ႇၵၼ်။ SSUF ၼႆႉ ၶိုၼ်းလႅၵ်ႈလၢႆႈပဵၼ်မႃး SUYA တပ်ႉၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး ၼႆယဝ်ႉ။ 1961 ပွတ်းၵဵင်းတုင် ၸဝ်ႈငႃးၶမ်း ဢွၼ်ႁူဝ်သေ ပူၵ်းတင်ႈတပ်ႉသိုၵ်းၸိုင်ႈတႆး 1964 ၸဝ်ႈငႃးၶမ်း လႆႈၶၢမ်ႇလၵ်ႉလွမ်ဢဝ်တၢႆပႅတ်ႈ တီႈဝၢၼ်ႈႁူၺ်ႈၶႆႉ ၼႂ်းမိူင်းထႆး။ 1971 လိူၼ်ဢေႃးၵူတ်ႉ ဝၼ်းထီႉ 16 တပ်ႉသိုၵ်းၸိုင်ႈတႆး တပ်ႉတိူင်းမၢႆ 1 ၸဝ်ႈသိူဝ်ဝၢႆႇ ၸဝ်ႈၸၢင်ႉ ဢွၼ်ႁူဝ်သေ ပူၵ်းတင်ႈပႃႇတီႇမႂ်ႇသုင်ၸိုင်ႈတႆး SSPP ႁူဝ်ပဝ်ႈပဵၼ် ၸဝ်ႈၶုၼ်ၸႃႇၼု ၸဝ်ႈသႅင်သိုၵ်း၊ ၽူႈၼမ်းၼႂ်းၵူႈလွင်ႈလွင်ႈ ပဵၼ်ၸဝ်ႈသိူဝ်ဝၢႆႇ ၸဝ်ႈၸၢင်ႉ။ 1973 74 SSPP တင်း ပကပ တင်ႈတႄႇၵပ်းသိုပ်ႇဢုပ်ႇဢူဝ်းလႆႈၸႂ်ၵၼ် ပဵၼ်ဢူၺ်းလီသိုၵ်း။ ပကပ ၸွႆႈပၼ် SA ၶိူင်ႈယိပ်းၵွင်ႈၵၢင်ႇ မွၵ်ႈ 200 ပၢႆ။ 1975 76 ၼႆႉ ၼႂ်း SSPP တႅၵ်ႇပဵၼ်သွင်ၵိူင်း၊ ၵိူင်းၼိုင်ႈ ၸုၵ်းၼိူဝ်သဵၼ်ႈတၢင်းၸိူဝ်ႉၸၢတ်ႈ ႁူဝ်ပဝ်ႈ ၶုၼ်ၸႃႇၼု၊ ၽူႈၼမ်းၼႂ်းၵူႈလွင်ႈလွင်ႈ ၸဝ်ႈသိူဝ်ဝၢႆႇၶဝ် ဢွၼ်ႁူဝ် ထႅင်ႈၵိူင်းၼိုင်ႈသမ်ႉ ၸဝ်ႈသိူဝ်ၶၢၼ်ႇ ၵႅမ်ႁူဝ်ပဝ်ႈ SSPP ၸဝ်ႈသိုၵ်းၸၢမ်မိူင်း ၽူႈၵွၼ်းတပ်ႉ တပ်ႉတိူင်း 1 SA လႄႈ ၸဝ်ႈသိူဝ်ထႅၼ်ႈၶဝ် ဢွၼ်ႁူဝ် တုင်းႁပ်ႉဢဝ် ဝႃႇတ မၢၵ်ႉ လႄႇၼိၼ်ႇ မဝ်ႇသီႇတုင်းသေ ႁပ်ႉဢဝ်သဵၼ်ႈတၢင်း တီႇမူဝ်ႇၶရေႇသီႇၵူၼ်းမိူင်း ၵၢၼ်ၸိူဝ်ႉၸၢတ်ႈ လႄႈ ၵၢၼ်ထၢၼ်ႈၵူၼ်း ႁူမ်ႈၵၼ် ႁဵတ်းဢူၺ်းလီ တင်း ပကပ။ ၼႂ်းသွင်ၵိူင်းၼႆႉ ၵိူင်းႁပ်ႉဝႃႇတ မၢၵ်ႉ လႄႇၼိၼ်ႇ မဝ်ႇသီႇတုင်းၶဝ် ပေႉပုၼ်ႈၵႂႃႇသေ ၽူႈဢွၼ်ႁူဝ် ဢၼ်ၸုၵ်းမၼ်ႈ ၽၢႆႇသဵၼ်ႈတၢင်းၸိူဝ်ႉၸၢတ်ႈၶဝ် လႆႈၶၢမ်ႇပူတ်းဢွၵ်ႇ ထွၼ်ဢွၵ်ႇၼႂ်း SSPP SA ယူႇယဝ်ႉ။ ပကပၶဝ်ၵေႃႈ ၸွႆႈပၼ်ထႅင်ႈ ၶိူင်ႈယိပ်းၵွင်ႈၵၢင်ႇ မွၵ်ႈၸမ် 2000 ထႅင်ႈ။ 1977 ၼႆႉ SSPP ၸဝ်ႈသိူဝ်ထႅၼ်ႈ 1977 ၼႆႉ SSPP ၸဝ်ႈသိူဝ်လဵၼ်း ဢွၼ်ႁူဝ်သေ ၵႂႃႇႁူပ်ႉထူပ်း ဢုပ်ႇဢူဝ်း ပကပထႅင်ႈ တီႈပၢင်သၢင်း ယွၼ်းတၢင်းၸွႆႈထႅမ် ၶိူင်ႈယိပ်းၵွင်ႈၵၢင်ႇထႅင်ႈ။ ၽၢႆႇ ပကပၶဝ် သမ်ႉၶိုၼ်ႈၶၼ်မၼ်းသေ ႁႂ်ႈ SSPP SA တုင်းႁပ်ႉဢဝ် လွင်ႈပကပဢွၼ်ႁူဝ်လုမ်းလုမ်း SSPP တေမီးမိူၼ်ၵဝ်ႇ တေမီးမိူၼ်ၵဝ်ႇ SA တေလႅၵ်ႈလၢႆႈပဵၼ်တပ်ႉသိုၵ်းၵူၼ်းမိူင်း ပျီႇတုတပ်ႉမတေႃႇ။ ပကပၶဝ် တေပွႆႇၽူႈဢွၼ်ႁူဝ် ၵၢၼ်ပၢႆးမိူင်းၵေႃႉၼိုင်ႈသေ မႃးၵုမ်းယိပ်းတပ်ႉၼႆယဝ်ႉ မႃးၵုမ်းယိပ်းတပ်ႉၼႆယဝ်ႉ။ လွင်ႈၼႆႉ ၽၢႆႇ SSPP ၵေႃႈ ဢမ်ႇႁပ်ႉလႆႈလႃးလႃးလႄႈ လွင်ႈပဵၼ်ဢူၺ်းလီၵၼ် သွင်ၸုမ်းၼၼ်ႉ လႆႈၶိုၼ်းလူႉလႅဝ်ယဝ်ႉ။ တပ်ႉ SA လႄႈ ပကပၵေႃႈ ၶိုၼ်းလႆႈတိုၵ်းၵၼ် ပွတ်းမိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း ၼႃႈတီႈတပ်ႉၸုမ်း 2 SA ဢၼ်ၸဝ်ႈၸၢမ်မႂ်ႇဢွၼ်ႁူဝ်ၼၼ်ႉယဝ်ႉ။ 1981 ၼႆႉ ၸဝ်ႈသိူဝ်လဵၼ်း ဢွၼ်ႁူဝ်သေ ႁဵတ်းပၢင်ၵုမ်ၶွင်ႇၵရႅတ်ႉ SSPP ပွၵ်ႈထီႉသွင် တီႈၵိဝ်ႇ 6 လႅၼ်လိၼ်မိူင်းထႆး။ ယူႇတီႈပၢင်ၵုမ်ၼႆႉသေ ၶိုၼ်းမႄးလႅၵ်ႈလၢႆႈ တမ်းဝၢင်းသဵၼ်ႈတၢင်းၵၢၼ်မိူင်း ပဵၼ်ၶိုၼ်းသဵၼ်ႈတၢင်းတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ ဝႃႇတ မၢၵ်ႉ လႄႇၼိၼ်ႇ တႄႉ ၶိုၼ်းႁပ်ႉဢဝ်ပဵၼ်ပၢႆးဝူၼ်ႉၼမ်းၼႃႈယူႇ။ သဵၼ်ႈတၢင်းတီႇမူဝ်ႇၶရေႇသီႇၵူၼ်းမိူင်းၼၼ်ႉ ၶိုၼ်းၽႃႈဝၢင်းပၢၵ်ႈပႅတ်ႈယူႇယဝ်ႉ။ ၵူၺ်းၵႃႈ လွင်ႈၽွမ်ႉႁူမ်ႈ ၵၼ် ၼႂ်းပႃႇတီႇတပ်ႉသိုၵ်း ဢၼ်ပူၵ်းပွင်လႆႈ ဝၢႆးလင်ပၢင်ၵုမ် ၶွင်ႇၵရႅတ်ႉယဝ်ႉ ဢမ်ႇႁိုင်သင် ၸဝ်ႈသိူဝ်လဵၼ်း ဢမ်ႇၶိုၼ်ႈပဵၼ်ႁူဝ်ပဝ်ႈ SSPP ၼၼ်ႉ လႆႈၶၢမ်ႇပူတ်းပႅတ်ႈသေ ၸဝ်ႈသိူဝ်ၼုမ်ႇ ၸဝ်ႈၸၢႆးလဵၵ်ႉ ဢွၼ်ႁူဝ်ၶိုၼ်း ပူၵ်းတင်ႈ ၶေႃႈတႅပ်းတတ်းပၢင်ၵုမ်လူင် ၶွင်ႇၵရႅတ်ႉ SSPP ပွၵ်ႈထီႉသွင်ၼၼ်ႉသေ ၶိုၼ်းႁပ်ႉဢဝ်သဵၼ်ႈတၢင်း တီႇမူဝ်ႇၶရေႇသီႇၵူၼ်းမိူင်း ၶိုၼ်းႁဵတ်းဢူၺ်းလီၵၼ်တင်း ပကပ တေႃႇထိုင် 1989 မိူဝ်ႈ ပကပ ၶဝ်လူႉလႅဝ်ၵႂႃႇ ယွၼ်ႉၵူဝ်းၵၢင်ႉလႄႈ ဝႃႉၶဝ် ၽိုၼ်ႉပႅတ်ႈၼၼ်ႉယူႇယဝ်ႉ။ ပေႃး ပကပ လူႉလႅဝ်ယဝ်ႉၵေႃႈ SSPP/SSA ၼႆႉ ၶိုၼ်းၸုၵ်းမၼ်ႈ ၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၸိူဝ်ႉၸၢတ်ႈၶိုၼ်းသေ ပဵၼ်ဢဵၼ်ႁႅင်းလူင် တႃႇၸိူဝ်ႉၸၢတ်ႈၸိုင်ႈတႆးယူႇ တေႃႇထိုင်ယၢမ်းလဵဝ်ယဝ်ႉ။ ႁူဝ်ပဝ်ႈလူင် SSPP ယၢမ်းလဵဝ်ၼႆႉ ပဵၼ်ၸဝ်ႈသိုၵ်း ၸဝ်ႈပၢင်ၾႃႉ။ မိူဝ်ႈ SSPP/SSA ဢမ်ႇပႆႇၵပ်းသိုပ်ႇၺႃး ပကပ ၼႂ်းပီ 1943 ၼၼ်ႉ လေႃႇသိင်းႁၢၼ် ဢွၼ်ႁူဝ်သေ တပ်ႉႁူမ်ႇလူမ်ႈၵႃႇၵႂၢႆႇယေး ၵူဝ်းၵၢင်ႉၶဝ် ၶဝ်ႈထိူၼ်ႇ မႃးဢုပ်ႇဢူဝ်း တူၵ်းလူင်းၵၼ်တင်း SSPP/SSA တႃႇတေႁူမ်ႈၵၼ် ၽဵဝ်ႈမူၺ်ႉယႃႈမဝ်းၵမ် လႄႈ တႃႇတေႁူမ်ႈၵၼ် တိုၵ်းပႅတ်ႈ တပ်ႉလူင်ပွင်ၸိုင်ႈသေ ပူတ်းပွႆႇဢဝ်ၸိုင်ႈတႆး ၼႆယဝ်ႉ။ ၵူၺ်းၵႃႈ ၽႅၼ်ၵၢၼ်ဢၼ်ဢမ်ႇထိုင်တီႈ မိူဝ်ႈလေႃႇသိင်းႁၢၼ် ၽႅဝ်ၵႂႃႇတီႈလႅၼ်လိၼ်ထႆးသေ ၶဝ်ႈၵႂႃႇၼႂ်းၼႃႈလိၼ်ထႆးၼၼ်ႉ ထႆးၶဝ်ဢဝ်ႁိူဝ်း ႁႄႇလီႇၶွပ်ႉတႃႇ မႃးႁပ်ႉ ၺွပ်းဢဝ်ၵႂႃႇ ဝၢႆးလင်သူင်ႇပၼ်တီႈလူင်ပွင်ၸိုင်ႈ ၼေႇဝိၼ်းယူႇယဝ်ႉ။ ၽူႈဢွၼ်ႁူဝ် လေႃႇသိင်းႁၢၼ်ၼႆႉ ယွၼ်ႉပိူဝ်ႈဝႃႈ လႆႈၶၢမ်ႇမၵ်းမၼ်ႈပဵၼ် ၶုၼ်ႁေႃၶမ်းယႃႈၽိၼ်ႇဝႆႉသေ တီႈလုမ်းတြႃးမိူင်းဢမေႇရိၵၢၼ်ႇ လႆႈတူၵ်းၶေႃႈၸီႉသင်ႇ တႃႇတေတီႉၺွပ်းဢဝ်တၢင်ႇလုမ်းတြႃးယဝ်ႉလႄႈ ဢဝ်တီႈလိၼ် ဢဝ်တီႈဢဵၼ်းဢၢၼ်းမၼ်းၸဝ်ႈ ဢမ်ႇတၼ်းထိုင်တီႈလႆႈၼၼ်ႉယဝ်ႉ။ ဝၢႆး SSPP/SSA တင်း ပကပ ၶိုၼ်းတႅၵ်ႇယၢႆႈၵၼ်ၼၼ်ႉ ႁူဝ်ပဝ်ႈလူင်ၸုမ်း SUA ၸဝ်ႈၵွၼ်းၸိူင်း ၵေႃႈဢဝ်တိုဝ်ႉတၢင်းသေ ပိုၼ်ၽၢဝ်ႇလွင်ႈၽွမ်ႉႁူမ်ႈ ၸိူဝ်ႉၸၢတ်ႈၸိုင်ႈတႆး တပ်ႉၸုမ်းသွင် SSPP/SSA ဢၼ်ၸဝ်ႈၸၢမ်မႂ်ႇဢွၼ်ႁူဝ် ဢၼ်လႆႈၶိုၼ်ႈတိုၵ်းၵၼ်တင်း ပကပ ၼၼ်ႉၵေႃႈ ယွၼ်ႉဢမ်ႇၶႂ်ႈၶိုၼ်းႁဵတ်း ႁူမ်ႈႁွမ်းၶိုၼ်းတင်း ပကပ လႄႈ မႃးဢုပ်ႇဢူဝ်းတူၵ်းလူင်းၵၼ်တင်း ၸုမ်း SUA သေ သူင်ႇၸုမ်းႁူမ်ႈႁွမ်း တင်ႈပဵၼ် ၶွင်ႇသီႇလုၵ်ႉၽိုၼ်ႉၸိုင်ႈတႆး TRA မိူဝ်ႈပီ 1984 လိူၼ်ဢေႇပရႄႇ ဝၼ်းထီႉ 1 ၼၼ်ႉယူႇယဝ်ႉ။ လုၵ်ႈတပ်ႉၼႂ်းတပ်ႉၸုမ်းသွင် ၵမ်ႈၼမ်ၼမ်ၼၼ်ႉၸိုင် ၶိုၼ်းမိူဝ်းၸူးမႄႈတပ်ႉ SSPP တင်းၼမ် ၶိုၼ်းမိူဝ်းၸူးတပ်ႉ SSPP/SSA။ ထိုင်မႃးပီ 1985 လိူၼ်မၢတ်ႉၶျ် ဝၼ်းထီႉ 25 ၼႆႉ သမ်ႉ TRC ၸဝ်ႈၵွၼ်းၸိူင်းဢွၼ်ႁူဝ်လႄႈ ၸုမ်း SUA ဢၼ်ၸဝ်ႈၶုၼ်သႃႇဢွၼ်ႁူဝ်ၼၼ်ႉ မႃးႁူမ်ႈႁွမ်းၵၼ်ထႅင်ႈသေ မႃးၶွတ်ႇၽွတ်ႈပဵၼ် ၶွင်ႇသီႇၶိုၼ်းမႄးပွင်ၸိုင်ႈတႆး SRC ႁူဝ်ပဝ်ႈပဵၼ် ၸဝ်ႈၵွၼ်းၸိူင်း ဢွၼ်ႁူဝ်ဝႆႉ ဢွၼ်ႁူဝ်ၽၢႆႇၵၢၼ်ပၢႆးမိူင်း၊ ၵႅမ်ႁူဝ်ပဝ်ႈပဵၼ် ၸဝ်ႈၶုၼ်သႃႇ ဢွၼ်ႁူဝ်ၽၢႆႇပၢႆးသိုၵ်း။ မိူဝ်ႈတႄႇၼၼ်ႉ ၸိုဝ်ႈတပ်ႉသိုၵ်းၵေႃႈ မၵ်းမၼ်ႈဝႃႈ ပဵၼ်တပ်ႉသိုၵ်းၸိုင်ႈတႆး SSA ၼႆယဝ်ႉ။ ဝၢႆးမႃး ၶႂ်ႈပႅၵ်ႇၵၼ်တင်း တပ်ႉသိုၵ်းၸိုင်ႈတႆးပွတ်းႁွင်ႇၼႆသေ လႅၵ်ႈလၢႆႈၸိုဝ်ႈဝႃႈ တပ်ႉသိုၵ်းမိူင်းတႆး MTA ၼႆယဝ်ႉ။ ဝၢႆးႁူဝ်ပဝ်ႈ ၸဝ်ႈၵွၼ်းၸိူင်း သဵင်ႈၵၢမ်ႇယဝ်ႉ ၸဝ်ႈၶုၼ်သႃႇ ၶိုၼ်ႈမႃးပဵၼ်ႁူဝ်ပဝ်ႈ SRC MTA။ ဝၢႆးႁူမ်ႈႁွမ်းၵၼ်ၼႆႉ ၵူၼ်းမိူင်းၵေႃႈ တူင်ႉတိုၼ်ႇ မီးႁႅင်းၸႂ်မႃးသေ ၵူၼ်းၶဝ်ႈသိုၵ်းၵေႃႈ ၼမ်မႃး ဢဵၼ်ႁႅင်း MTA ၵေႃႈ ထိုင်မႃး 20,000 ပၢႆ။ ၵူၺ်းၵႃႈ ႁူဝ်ပဝ်ႈလူင် ၸဝ်ႈၶုၼ်သႃႇၼႆႉ ၵဵဝ်ႇလူၺ်ႈယႃႈမဝ်းၵမ်ဝႆႉယဝ်ႉလႄႈ ဢဵၼ်ႁႅင်းယႂ်ႇမႃးၵေႃႈ ၵၢၼ်မိူင်းၼႆႉ ဢမ်ႇၸၢင်ႈၶိုပ်ႈၼႃႈလႆႈ လႆႈၶၢမ်ႇၵူႈမိူင်း ႁၢမ်ႈတၢပ်ႈဝႆႉ။ မိူင်းဢဵၼ်ႁႅင်းလူင် ဢမေႇရိၵၢၼ်ႇၵေႃႈ မိပ်ႇၽၢႆႇၼိုင်ႈ ၽၢႆႇၼႂ်းမုၵ်ႉၸုမ်းၼႂ်းတပ်ႉၵေႃႈ လွင်ႈဢမ်ႇပွင်ႇၸႂ်ၵၼ် ၽၢႆႇၼိုင်ႈ။ ထိုင်မႃးပီ 1994 ၼႆႉ ၸဝ်ႈၵၢၼ်းယွတ်ႈ ၽူႈၵွၼ်းတပ်ႉၵွင်ပၢႆးမိူင်း ၽၢတ်ႇဢွၵ်ႇ MTA ၵႂႃႇ။ သိုၵ်းႁၢၼ်ဢၼ်ဢမ်ႇၶႂ်ႈသိုပ်ႇယူႇၼႂ်း ပၵ်းၵဝ်ႇပိူင်ၵဝ်ႇၼၼ်ႉၵေႃႈ ၵမ်ႈၽွင်ႈပၢႆႈၵႂႃႇၸူးၵၼ်းယွတ်ႈ၊ ၵမ်ႈၽွင်ႈပၢႆႈၵႂႃႇၸူး SSPP၊ ၵမ်ႈၽွင်ႈဢဝ်ၵွင်ႈဝၢင်းဝႆႉသေ ပၢႆႈၶဝ်ႈမိူင်းထႆး။ ၼႂ်းမူႇၸုမ်းၼႂ်းတပ်ႉၵေႃႈ ၵဝ်ဢမ်ႇယုမ်ႇမႂ်း မႂ်းဢမ်ႇယုမ်ႇၵဝ် ၵေႃႈမီးမႃး။ ၸုမ်းၵၼ်းယွတ်ႈၵေႃႈ ၵႂႃႇတူၵ်းလူင်း ၵိုတ်းသိုၵ်းတင်းတပ်ႉမၢၼ်ႈသေ ၶိုၼ်းၶဝ်ႈႁိမ်ၼႃႈလိၼ် လႄႈ တင်း MTA ပဵၼ်ပွႆးတိုၵ်းၵၼ်မႃး။ ၶိုၼ်းၵပ်းသိုပ်ႇၵၼ် တႃႇတေၽွမ်ႉႁူမ်ႈၵၼ်ၶိုၼ်းၼႆၵေႃႈ ႁဵတ်းဢမ်ႇလႆႈ။ တပ်ႉလူင်ပွင်ၸိုင်ႈမၢၼ်ႈၶဝ်ၵေႃႈ မေႃမႃးလွမ်ႉဝႅတ်ႉငဝ်ႈၸိုင်ႈႁူဝ်မိူင်းဝႆႉ လၢႆၽၢႆႇလၢႆတၢင်း ၸွမ်းၼင်ႇငဝ်းလၢႆးၵူႈၽၢႆႇ ၽၢႆႇမိပ်ႇငႅၼ်းတဵၵ်းမႃးယဝ်ႉလႄႈ ၸဝ်ႈၶုၼ်သႃႇၵေႃႈ ဢဝ်ဢဵၼ်ႁႅင်းတင်းၼမ်သေ ဝၢင်းၶိူင်ႈပၼ်လူင်ပွင်ၸိုင်ႈ ၵႂႃႇမိူဝ်ႈပီ 1996 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 5 ယူႇယဝ်ႉ။ ၵူၺ်းၵႃႈ ၽူႈႁၵ်ႉၸၢတ်ႈဝၢၼ်ႈမိူင်း ဢၼ်ဢမ်ႇၶႂ်ႈဝၢင်းၶိူင်ႈလႃးလႃးၼၼ်ႉ ၶိုၼ်းဢွၼ်ၵၼ်ၶဝ်ႈထိူၼ်ႇၵႂႃႇၽွင်ႈယူႇ။ ၵမ်ႈၽွင်ႈၵေႃႈ ၵိုတ်းယူႇဝႆႉၼႂ်းမိူင်းထႆးၵေႃႈ မီးတင်းၼမ်။ ၼိူဝ်ဢဵၼ်ႁႅင်းၸိူဝ်းၼႆႉ ၸဝ်ႈၶုၼ်သႃႇၵေႃႈ ဢမ်ႇလႆႈမီးလွင်ႈႁၢမ်ႈတၢပ်ႈဢီႈသင် တင်ႈၸႂ်ပွႆႇၶႂၢင်းပၼ်ယူႇယဝ်ႉ။ ၼႆႉတေလႆႈပွင်ႇဝႃႈ ဢဵၼ်ႁႅင်းၸိူဝ်ႉၸၢတ်ႈၼႂ်း MTA ၼၼ်ႉ ၸဝ်ႈၶုၼ်သႃႇၶိုၼ်းဢဝ်ဝၢၼ်ႇပိုၼ်ဝႆႉယူႇ။ ဢဵၼ်ႁႅင်းဢၼ်သိုပ်ႇယိပ်းၵွင်ႈၵၢင်ႇၶိုၼ်းၶဝ်ႈပွႆးတိုၵ်းယူႇၸိူဝ်းၼႆႉ မႃးႁူမ်ႈႁွမ်းၵၼ်ယဝ်ႉ တင်ႈပဵၼ်မႃးထႅင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တပ်ႉသိုၵ်းၸိုင်ႈတႆး SSA ဢၼ်ႁူဝ်ပဝ်ႈပဵၼ် ၸွမ်သိုၵ်းလူင်ယွတ်ႈသိုၵ်းယူႇယဝ်ႉ။ သိုၵ်းႁၢၼ် MTA ၵဝ်ႇၵဝ်ႇ ဢၼ်ဝၢင်းၶိူင်ႈပႃးၵႂႃႇၸွမ်းတင်းၼမ်ၼၼ်ႉၼႆၵေႃႈ ၶိုၼ်းဢွၼ်ၵၼ်ၶဝ်ႈမႃးႁပ်ႉပုၼ်ႈၽွၼ်းၼႃႈၵၢၼ် ၶိုၼ်းၼႂ်း RCSS တင်းၼမ်တင်းလၢႆသေ ဢဵၼ်ႁႅင်းသိုၵ်းၵေႃႈ ဢမ်ႇပႆႇပဵင်း MTA ၼႆသေတႃႉၵေႃႈ ဢမ်ႇယွမ်းၼမ်ၼင်ႇၵဝ်ႇ။ မိူဝ်ႈပီ 1944 ၼၼ်ႉ ပွတ်းၵဵင်းတုင် ၸဝ်ႈၶုၼ်မိၼ်း ဢွၼ်ႁူဝ်သေ တင်ႈမႃးတပ်ႉပူတ်းပွႆႇၵူၼ်းမိူင်းတႆး။ ဝၢႆးလင်ႁဵတ်းဢူၺ်းလီတင်း ပကပ သေ 1946 ၼႆႉ ယွမ်းႁပ်ႉဢဝ် လွင်ႈ ပကပ ဢွၼ်ႁူဝ်လုမ်းလုမ်းသေယဝ်ႉ လႅၵ်ႈလၢႆႈပဵၼ်မႃး တပ်ႉသိုၵ်းၵူၼ်းမိူင်း တပ်ႉၸုမ်း 768 ယူႇယဝ်ႉ။ ဝၢႆးလင်မႃး ၼႃႈတီႈပူတ်းပွႆႇၼၼ်ႉ ပကပ ၶဝ်ၶွတ်ႇၽွတ်ႈပဵၼ် ၼႃႈလိၼ်သိုၵ်း 815။ ဝၢႆးၵူဝ်းၵၢင်ႉလႄႈ ဝႃႉၶဝ် ၽိုၼ်ႉပႅတ်ႈ ပကပ ယဝ်ႉ ၼႃႈလိၼ် 815 ၵေႃႈ သိုပ်ႇၽိုၼ်ႉပႅတ်ႈ ၸုမ်း ပကပ ၼႂ်းၼႃႈတီႈၶဝ်သေ ၶိုၼ်းမႄးၶွတ်ႇၽွတ်ႈပဵၼ်မႃး တပ်ႉဢူၺ်းလီ တီႇမူဝ်ႇၶရေႇရႅတ်ႉတိၵ်ႉၸိူဝ်ႉၸၢတ်ႈ NDAA ႁူဝ်ပဝ်ႈပဵၼ်ၸဝ်ႈၸၢႆးလိုၼ်းၼႆယဝ်ႉ။ တပ်ႉဝႃႉဢၼ်လုၵ်ႉၽိုၼ်ႉပႅတ်ႈ ပကပ မိူဝ်ႈပီ 1989 ၸဝ်ႈငီႇလၢႆးဢွၼ်ႁူဝ်သေ တင်ႈပဵၼ်မႃး ပႃႇတီႇမိူင်းဝႃႉၽွမ်ႉႁူမ်ႈ တပ်ႉမိူင်းဝႃႉၽွမ်ႉႁူမ်ႈ UWSP UWSA ဢဵၼ်ႁႅင်းမီး 30,000 ပၢႆ။ ၽူႈဢွၼ်ႁူဝ်ယၢမ်းလဵဝ် ပဵၼ်ႁူဝ်ပဝ်ႈ ပေႃႈယူႇၶျၢင်ႇ တီႈဢဵၼ်ဢၢၼ်း ၸုမ်း UWAP UWSA ၼႆႉ တႃႇတေပူၵ်းတင်ႈၸႄႈမိူင်းဝႃႉ ၶေႃၶေႃၼႆယဝ်ႉ။ တပ်ႉၵူဝ်းၵၢင်ႉဢၼ်ၽိုၼ်ႉပႅတ်ႈ ပကပ ဢွၼ်တၢင်းသုတ်းပိူၼ်ႈၼၼ်ႉၵေႃႈ ႁူဝ်ပဝ်ႈ ၽူင်ၵျႃးသဵင်း ဢွၼ်ႁူဝ်သေ တင်ႈပဵၼ်မႃး ပႃႇတီႇဢူၺ်းလီ တီႇမူဝ်ႇၶရေႇတိၵ်ႉ ၸိူဝ်ႉၸၢတ်ႈမျၢၼ်ႇမႃႇ MNDAA ဝၢႆးလင်တႅၵ်ႇပဵၼ်လၢႆၵိူင်းၶိုၼ်း တိုၵ်းၵၼ်ၶိုၼ်း လၢႆလၢႆပွၵ်ႈ ႁိမ်တီႈယူႇၵၼ် ႁိမ်ၼႃႈတီႈၵၼ် ၽၢႆႇလိုၼ်းမႃးၵေႃႈ လႆႈၶၢမ်ႇတၢင်းတပ်ႉသိုၵ်းလူင်ပွင်ၸိုင်ႈၶဝ် သိမ်းဢဝ်ၼႃႈတီႈၵူဝ်းၵၢင်ႉ ၵႂႃႇတင်းသဵင်ႈယဝ်ႉ။ ၸုမ်းႁူဝ်ပဝ်ႈ ၽူင်ၵျႃးသဵင်းၶဝ်ၵေႃႈ လႆႈပၢႆႈဢွၵ်ႇၵူဝ်းၵၢင်ႉသေယဝ်ႉ လႆႈမႃးပိုင်ႈဢိင်ၼႃႈတီႈ ၼႂ်းတီႈမိူင်းလႃး ၸုမ်း NDAA သေ ၶိုၼ်းႁွမ်ဢဵၼ်ႁႅင်းၶိုၼ်း။ တပ်ႉပလွင် တဢၢင်း ဢၼ်ၸဝ်ႈသိူဝ်လဵင်း ဢွၼ်ႁူဝ်သေ တင်ႈပဵၼ်မႃး တပ်ႉၵွင်မၢႆ 5 မၢႆ 6 ၼႂ်းတပ်ႉၸုမ်းၼိုင်ႈ တပ်ႉသိုၵ်းၸိုင်ႈတႆး SSA ၼၼ်ႉ ၸဝ်ႈၶႂၢၼ်တွင်း ဢွၼ်ႁူဝ်ၽၢတ်ႇဢွၵ်ႇ ၼႂ်းတပ်ႉသိုၵ်းၸိုင်ႈတႆးသေ ယဝ်ႉမႃးႁဵတ်းဢူၺ်းလီၵၼ်တင်း တပ်ႉၶၢင် KIA ဝၢႆးလင်တင်ႈပဵၼ်မႃး မုၵ်ႉၸုမ်းပူတ်းပွႆႇမိူင်းပလွင်။ PSLO PSLA ဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ပီ 1976 ပၼ်ၵႅၼ်ႇၼႅၼ်ႈၼႃဝႆႉ တင်းတပ်ႉၶၢင် KIA ပၢၼ်လူင်ပွင်ၸိုင်ႈ ၼဝတ ၼအဖ ၼႆႉ မိူဝ်ႈပီ 1991 ဢၢႆႈမူင်ႉ ဢွၼ်ႁူဝ်သေ ႁဵတ်းလွင်ႈၵတ်းယဵၼ် တင်းလူင်ပွင်ၸိုင်ႈမၢၼ်ႈ။ ပီ 2005 ယွမ်းဝၢင်းၶိူင်ႈ တင်းသဵင်ႈသေ လူႉႁၢႆၵႂႃႇ။ ၸုမ်းၵူၼ်းၼုမ်ႇပလွင်ၶဝ် ၶိုၼ်းတင်ႈၶိုၼ်ႈမႃးထႅင်ႈ တပ်ႉပူတ်းပွႆႇမိူင်းပလွင် PSLF မိူဝ်ႈပီ 1992 သေယဝ်ႉ ၶိုၼ်းတင်ႈပဵၼ်မႃးထႅင်ႈ တပ်ႉပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ႁူဝ်ပဝ်ႈမူႇၸုမ်းပဵၼ် တဢၢႆႈၽူင်း။ ၽူႈဢွၼ်ႁူဝ်ၸၢဝ်းၶိူဝ်းလႃးႁူႇ ပူႇၵျွင်းလူင် ဢွၼ်ႁူဝ်သေ 1973 လိူၼ်ၾႅပ်ႇဝႃႇရီႇ ဝၼ်းၾႅပ်ႇဝႃႇရီႇၼႆႉ တင်ႈပဵၼ်မႃး ပႃႇတီႇၽွမ်ႉႁူမ်ႈၸိူဝ်ႉၸၢတ်ႈလႃးႁူႇ လႄႈ တပ်ႉမိူင်းလႃးႁူႇ။ LAUP LSA ပူႇၵျွင်းလူင် တၢႆမိူဝ်ႈပီ 1980 လုၵ်ႈၸၢႆးပူႇၵျွင်းလူင် ၶိုၼ်ႈပဵၼ်ၽူႈဢွၼ်ႁူဝ် တင်ႈတပ်ႉဝႆႉ ပွတ်းလွႆလၢင်း။ LNUP LSA ၶဝ်ႈပႃးၼႂ်းတပ်ႉၽွမ်ႉႁူမ်ႈ NDF မိူဝ်ႈပီ 1982 လိူၼ်ဢေႃးၵၢတ်ႉ ၸုမ်း SUA ၸဝ်ႈၶုၼ်သႃႇ ဢွၼ်ႁူဝ် ၶိုၼ်ႈသိမ်းဢဝ်လွႆလၢင်း။ ထိုင်မႃးပီ 1984 ၸုမ်း LAUP ဝၢင်းၶိူင်ႈပၼ်လူင်ပွင်ၸိုင်ႈမၢၼ်ႈယူႇယဝ်ႉ။ ထိုင်မႃးပီ 1985 ၸုမ်းလႃးႁူႇထႅင်ႈၸုမ်းၼိုင်ႈ ၶိုၼ်းတင်ႈမႃးထႅင်ႈ မုၵ်ႉၸုမ်းၸိူဝ်ႉၸၢတ်ႈလႃးႁူႇ။ တပ်ႉၽွမ်ႉႁူမ်ႈတင်းသဵင်ႈ ဢၼ်လႆႈတင်ႈမႃး ၸူဝ်ႈလႃႈလုၵ်ႉၽိုၼ်ႉၼႆႉ ဢၼ်လႆႈတင်ႈမႃး ၽွမ်ႉႁူမ်ႈၼႆႉ မီးၵႃႈႁိုဝ်ၼႆ။ တပ်ႉၽွမ်ႉႁူမ်ႈတီႇမူဝ်ႇၶရေႇသီႇၵူၼ်းမိူင်း PDF တင်ႈမိူဝ်ႈ 1949 ၸုမ်းပကပ CPP ၸုမ်းပျီႇတူႉယေးပေႃႇ PCP လႄႈ တပ်ႉမၢၼ်ႈလုၵ်ႉၽိုၼ်ႉ RPA ၶဝ်ႈႁူမ်ႈၵၼ်တင်ႈ သုတ်းသဵင်ႈပီ 1958 ယွၼ်ႉ PCP ဝၢင်းၶိူင်ႈၵႂႃႇ။ ထႅင်ႈၸုမ်းၼႆႉ တပ်ႉၽွမ်ႉႁူမ်ႈတီႇမူဝ်ႇၶရေႇသီႇ ၵူႈၸၢဝ်းၶိူဝ်း NDUF တင်ႈမိူဝ်ႈ 1956 ၸုမ်းယၢင်း KNU ၸုမ်းယၢင်းလႅင် KNPP ၸုမ်းမွၼ်း MPF လႄႈ ၸုမ်းပဢူဝ်း ဢူးလၽေႇ ၶဝ်ႁူမ်ႈၵၼ်။ ၸုမ်းမွၼ်းလႄႈ ပဢူဝ်းၶဝ် ဝၢင်းၶိူင်ႈ မိူဝ်ႈပီ 1958 ၼၼ်ႉသေ တပ်ႉၽွမ်ႉႁူမ်ႈ လူႉလႅဝ်ၵႂႃႇ။ တပ်ႉၽွမ်ႉႁူမ်ႈတီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NDUF တင်ႈမိူဝ်ႈ 1958 ၸုမ်းပကပ CPB ၸုမ်းၶျၢင်း ၸုမ်းယၢင်း KNUP ၸုမ်းယၢင်းလႅင် KNPP ၸုမ်းမွၼ်း တီႈပူတ်းပွႆႇၵူႈၸၢဝ်းၶိူဝ်း NUA တင်ႈဝႆႉ 1960 ၸုမ်းၶၢင် KIO ၸုမ်းတႆးၼုမ်ႇသိုၵ်းႁၢၼ် ၸုမ်းယၢင်း KRG လႄႈ ၸုမ်းယၢင်းလႅင် KNPP ႁူမ်ႈၵၼ်တင်ႈ 1963 ႁူဝ်ပဝ်ႈ KRG ၸေႃးႁၢၼ်ႇ တႃႇတႃႇမူၺ်း တူၵ်းလူင်းႁူမ်ႈႁွမ်း တင်ႈလူင်ပွင်ၸိုင်ႈ ၶွင်ႇသီႇလုၵ်ႉၽိုၼ်ႉ ၸုမ်းၼေႇဝိၼ်း ၵႂႃႇလႄႈ လူႉလႅဝ်ၵႂႃႇ။ တပ်ႉၽွမ်ႉႁူမ်ႈၵူႈၸၢဝ်းၶိူဝ်း UNF 1967 ၸုမ်းယၢင်း KNUP၊ ၸုမ်းယၢင်းလႅင် KNPP၊ ၸုမ်းၵယၢၼ်း KNUP၊ ၸုမ်းမွၼ်း NMSP၊ ၸုမ်းပဢူဝ်း ယလလဖ SNPLO လႄႈ ၸုမ်းၶျၢင်း ၸူဝ်းမီး ZNF ၶဝ်ႈႁူမ်ႈၵၼ်တင်ႈသေ လူႉလႅဝ် မိူဝ်ႈ 1975။ ၸုမ်းဢူၺ်းလီၵူႈၸၢဝ်းၶိူဝ်းလုၵ်ႉၽိုၼ်ႉ ပဵၼ်ၸုမ်းဢွၼ်ၼႃႈ တေတင်ႈ NDF 1973၊ ၸုမ်းယၢင်း KNU၊ ၸုမ်းယၢင်းလႅင် KNLP လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ႁူမ်ႈၵၼ်တင်ႈမႃး။ တပ်ႉၽွမ်ႉႁူမ်ႈ ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ FNDF လုၵ်ႉတီႈ RNA ပဵၼ်မႃးမိူဝ်ႈပီ 1975၊ ၸုမ်းယၢင်း KNU၊ ၸုမ်းယၢင်းလႅင် KNPP၊ ၸုမ်းမွၼ်း NMSP၊ ၸုမ်းယၶႅင်ႇ ALP လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ႁူမ်ႈၵၼ်တင်ႈ။ တပ်ႉၽွမ်ႉႁူမ်ႈ တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈ NDF 10 ဝၼ်း 5 လိူၼ် 1976 ယူႇတီႈ NDF သေ ပဵၼ်မႃး ၸုမ်းယၶႅင်ႇ ALP၊ ၸုမ်းယၢင်း KNU၊ ၸုမ်းယၢင်းလႅင် KNPP၊ ၸုမ်းလႃးႁူႇ LNUP၊ ၸုမ်းပဢူဝ်း PSLO၊ ၸုမ်းပဢူဝ်း PUNO၊ ပႃႇတီႇမႂ်ႇသုင်ၸိုင်ႈတႆး SSPP ႁူမ်ႈၵၼ်တင်ႈ။ 1977 ၸုမ်းပဢူဝ်း UPLO ထွၼ်ဢွၵ်ႇ ၸုမ်းပဢူဝ်း PNO ၶဝ်ႈဝႃႈ မႃးၸွမ်း 1980 ၸုမ်းမွၼ်း NMSP ၶဝ်ႈႁူမ်ႈႁွမ်း 1982 ၸုမ်းၶၢင် KIO ၶဝ်ႈမႃး 1983 ၸုမ်းဝႃႉ WNO ၶဝ်ႈမႃး 1983 ၸုမ်းလႃးႁူႇ LNO ၶဝ်ႈမႃး 1987 ၸုမ်းလႃးႁူႇ LNUP ၼၼ်ႉ ထွၼ်ဢွၵ်ႇၵႂႃႇ မိူဝ်ႈပီ 1984 ၸုမ်းၶျၢင်း GNF ၶဝ်ႈမႃး 1989 ၸုမ်းၵယၢၼ်း KNLP ထွၼ်တူဝ်ဢွၵ်ႇ မိူဝ်ႈပီ 1977 သေ ၶဝ်ႈမႃးၶိုၼ်း မိူဝ်ႈပီ 1991 ယူႇယဝ်ႉ။ ၸုမ်းပဢူဝ်း PNO၊ ၸုမ်းပလွင် PSLP လႄႈ ပႃႇတီႇမႂ်ႇသုင်ၸိုင်ႈတႆး တူၵ်းလူင်းၵတ်းယဵၼ် တင်းလူင်ပွင်ၸိုင်ႈသေ ၽၢတ်ႇယၢၼ် NDF ၵႂႃႇ မိူဝ်ႈပီ 1991 ၸုမ်းမွၼ်း NMSP၊ ၸုမ်းယၢင်းလႅင် KNPP၊ ၸုမ်းၵယၢၼ်း KNLP၊ ၸုမ်းၶၢင် KIO ႁဵတ်းလွင်ႈၵတ်းယဵၼ် တင်းလူင်ပွင်ၸိုင်ႈၵႂႃႇထႅင်ႈယူႇယဝ်ႉ။ ၸုမ်းဢူၺ်းလီ တီႇမူဝ်ႇၶရေႇသီႇ မိူင်းမၢၼ်ႈ ADB 18 ဝၼ်း 11 လိူၼ် 1988 ၸုမ်း NDF ဢမ်ႇပႃး ၸုမ်းယၢင်းလႅင် KNPP၊ ၸုမ်းလုၵ်ႈႁဵၼ်း ABSDF၊ ၸုမ်း GRDB လႄႈ ၸုမ်းမၢၼ်ႈမူႇသလိမ်ႇ ၸုမ်းဢွၼ်ႇၸုမ်းဢိတ်းၶဝ် ႁူမ်ႈၵၼ်တင်ႈ ႁူဝ်ပဝ်ႈပဵၼ် ပူဝ်ႇမျႃႉ ၵႅမ်ပဵၼ် ပလၢၼ်ႇသႅင်း။ 1993 ၸုမ်းၶၢင် KIO ဢုပ်ႇတင်းလူင်ပွင်ၸိုင်ႈမၢၼ်ႈလႄႈ DAB ၵေႃႈ ဢမ်ႇၸၢင်ႈသိုပ်ႇႁဵတ်းသၢင်ႈၵႂႃႇ။ တပ်ႉၽွမ်ႉတီႇမူဝ်ႇၶရေႇသီႇ ၵူၼ်းမိူင်းၵူႈၸၢဝ်းၶိူဝ်း PDF 1989 ၸုမ်းႁႄႈၵိူင်းၽၢႆႇၶွမ်ႇမိဝ်ႇၼိတ်ႉၶဝ် ၸုမ်းပဢူဝ်း ယလလဖ SSNPLO ၸုမ်းယၢင်းလႅင် ယလလဖ KNPLF ၸုမ်းၵယၢၼ်း KNLP တပ်ႉတီႇမူဝ်ႇၶရေႇသီႇ တပ်ႉတီႇမူဝ်ႇၶရေႇတိၵ်ႉ ႁၵ်ႉၸိူဝ်ႉၸၢတ်ႈ DPA ၸုမ်းပၵပ တင်ႈဢွၵ်ႇမႃး ဝၢႆးလွင်ႈလုၵ်ႉႁိုၼ်ႇ ပႅတ်ႇသီႇတူဝ် လႄႈ ၸုမ်းပၵပ ဢၼ်ၵိုတ်းယူႇ ၼႂ်းမိူင်းတႆးပွတ်းၵၢင် ပွတ်းၸၢၼ်း ၸိူဝ်းၼႆႉ ႁူမ်ႈၵၼ်တင်ႈ။ တပ်ႉၽွမ်ႉႁူမ်ႈတီႇမူဝ်ႇၶရေႇသီႇ မိူင်းမၢၼ်ႈ DFP 18 ဝၼ်း 12 လိူၼ် 1990 တပ်ႉႁွမ်းႁူမ်ႈ DAB လႄႈ ALD ဢၼ်ၽႅဝ်ၼွၵ်ႈမိူင်း ၸိင်ႇဝိၼ်းပဵၼ်ၸွမ်ၽွင်းၸိုင်ႈ။ 22 ဝၼ်း 2 လိူၼ် 1991 မႃး DFP လႅၵ်ႈလၢႆႈၸိုဝ်ႈပဵၼ် ၶွမ်ႇမိဝ်ႇၼိတ်ႉ ၸိူဝ်ႉၸၢတ်ႈၽွမ်ႉႁူမ်ႈ သၢၼ်ၶတ်း ၸဝ်ႈဢမ်းၼၢတ်ႈသိုၵ်း။ ANSG ဝၢႆးလင်ပဵၼ်မႃး ၶွင်ႇသီႇၸိူဝ်ႉၸၢတ်ႈ မိူင်းႁူမ်ႈတုမ်မိူင်းမၢၼ်ႈ။ NGGUP ႁူဝ်ပဝ်ႈပဵၼ် ပူဝ်ႇမျႃႉ၊ ၵႅမ်ႁူဝ်ပဝ်ႈပဵၼ် ဝိၼ်းၶိတ်ႉလႄႇ တိၼ်ႇမွင်ႇဝိၼ်း၊ ၽူႈၼမ်းၼႂ်းပဵၼ် တိၼ်ဢွင်ႇ။ LDU NLD ၵႅမ်ၽူႈၼမ်းၼႂ်းပဵၼ် မူဝ်းတိၼ်ႇၸုတ်ႉ ASPSDF။ ၶွင်ႇသီႇၽွမ်ႉႁူမ်ႈၵူၼ်းမိူင်း ၵူႈၸၢဝ်းၶိူဝ်း UNFC SP ယၢင်း KNU ယၢင်းလႅင် KNPP ၶႅင် CNF ၸုမ်းပဢူဝ်း PNLO ၸုမ်းတဢၢင်း TNLA ၸုမ်းဝႃႉ WNO ၶဝ်ၵေႃႈ ၶဝ်ႈမႃးၸွမ်းထႅင်ႈ။ ႁူဝ်ပဝ်ႈပဵၼ် ၸွမ်သိုၵ်းဢိၼ်ႇပၼ်းလႃႉ KIO ၵႅမ်ႁူဝ်ပဝ်ႈပဵၼ် ၶုၼ်ဢေးပႃႇတုၺ်ႉ KNPP လႄႈ ၸေႃႇတေးဝိတ်ႉ တႃႇၵႃႇပေႃႇ KNU ၽူႈၼမ်းၼႂ်းၵူႈလွင်ႈလွင်ႈ ပဵၼ်ၽၢႆႇ ပဵၼ်ၵူႈလွင်ႈလွင်ႈ ၵူႈလွင်ႈလွင်ႈ ပဵၼ်ၼၢႆးႁူင်းသႃႇ NMSP တင်ႈၶိုၼ်ႈမႃး UNFG ဢၼ်ၼႆႉ ဢၼ်လႆႈႁဵတ်းတပ်ႉၽွမ်ႉႁူမ်ႈၶိုၼ်ႈမႃး ၵမ်းလိုၼ်းသုတ်းမၼ်းၵေႃႈပဵၼ် UNFG ၼၼ်ႉၵေႃႈႁၢႆ မီးၸိုဝ်ႈမၼ်းၵေႃႈ မိူဝ်ႈလဵဝ်ၵေႃႈ ဢမ်ႇၵိုတ်းဢႃႈ။ ဢၼ်တပ်ႉၽွမ်ႉ ၸိူဝ်းၼႆႉ ၶႃႈဢၢၼ်ႇၼႄမႃးၸိူဝ်းၼႆႉ ပပ်ႉဢၼ်ၼၼ်ႉၼႆႉ မၼ်းပဵၼ်ပပ်ႉ ၶၢဝ်းတၢင်းၶွပ်ႈတဵမ် 20 ပီ လီၵႃႈၸႃႉ ဢမ်ႇၽႃႈဝၢင်း ၵၢၼ်ၸိူဝ်ႉၸၢတ်ႈၼႆႉ ပဵၼ်တပ်ႉဢၼ်ၼႆႉ ပဵၼ်ပပ်ႉဢၼ်ၼႆႉၶႃႈၼႃႈ။ ဢေႃႈ ၼိူဝ်ၵၢၼ်လုၵ်ႉၽိုၼ်ႉတႄႉ ႁဝ်းၶႃႈၵေႃႈ လႆႈလၢတ်ႈၼႄ ႁူဝ်ႁုပ်ႈဢၼ်ပွတ်းပွတ်းၵႂႃႇဢိတ်းၼေႃႈ။ ပေႃးၶႂ်ႈလႆႈပပ်ႉဢၼ်ၼၼ်ႉၵေႃႈ သူၸဝ်ႈၵပ်းသိုပ်ႇမႃးတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း ႁဝ်းၶႃႈတိုၵ်ႉမီးဝႆႉဢေႃႈၶႃႈ။ ႁဝ်းၶႃႈတေၸၢင်ႈႁဵတ်းပၼ် ၸၢင်ႈဢဝ်ပၼ် ဢွၼ်ႇမၼ်း ဢိတ်းဢွၼ်ႇၼိုင်ႈၼႆႉ ၶႃႈယုမ်ႇယမ်ဝႃႈ သူၸဝ်ႈၵေႃႈ တေလဵပ်ႈႁဵၼ်းႁူႉယူႇဝႃႈ လွင်ႈၽွမ်ႉႁူမ်ႈၵေႃႈ ႁဵတ်းမႃးလၢႆၶၵ်ႉလၢႆပၢၼ်၊ ၸုမ်းလုၵ်ႉၽိုၼ်ႉၵေႃႈ ၼမ်လၢႆၼမ်လၢႆ၊ ဢၼ်ႁၢႆၵေႃႈမီး ဢၼ်ပႆႇႁၢႆၵေႃႈမီး။ ဢၼ်ၼႆႉ ဢၼ်ပူၼ်ႉမႃး ပိုၼ်းမႃးၽၢႆႇလင် ဢၼ်ၵၢၼ်လုၵ်ႉၽိုၼ်ႉႁဝ်းၶႃႈ ပေႃးမႃးတူၺ်း ႁဵတ်းသင်လႄႈ ႁဝ်းၶႃႈဢမ်ႇဢွင်ႇၼႆ ၵမ်းၼႆႉႁမ်ႉ ႁဝ်းၶႃႈ ဢွၼ်ၵၼ်မႃးထတ်းသၢင်တူၺ်း။ တွၼ်ႈထတ်းသၢင်လႄႈ တီႈဢမ်ႇဢွင်ႇၼႆႉ ဢၼ်ၼႆႉၵေႃႈ ၶႃႈႁဝ်းလႄႈ ၶႃႈႁဝ်းႁၼ်ဝႆႉ မီးႁႃႈမဵဝ်း။ မီးႁႃႈမဵဝ်း။ ၼိုင်ႈၼႃႇ ဢၼ်ၼႆႉၵေႃႈ ႁဝ်းၶႃႈ ႁူမ်ႈၵၼ်ယဝ်ႉၶိုၼ်းတႅၵ်ႇ ႁူမ်ႈၵၼ်ယဝ်ႉၶိုၼ်းတႅၵ်ႇ။ ဢၼ်ၼၼ်ႉၵေႃႈ ပိူဝ်ႈႁဝ်းၶႃႈ တမ်းဝၢင်း ပေႃႇလသီႇ ၵၢၼ်လုၵ်ႉၽိုၼ်ႉႁဝ်းၶႃႈ ဢမ်ႇပႆႇလႆႈ။ ဢၼ်ၼၼ်ႉၵေႃႈ ပႃးဢၼ်ၼိုင်ႈ။ သမ်ႉထႅင်ႈလွင်ႈၼိုင်ႈၼႆႉႁမ်ႉ ၽူႈႁဵတ်းၵၢၼ်လုၵ်ႉၽိုၼ်ႉႁဝ်း မီးၸႂ်ၸၢင်ႈမၢၼ်ႈဢၼ်လဵဝ်ၵူၺ်း။ ယုမ်ႇယမ်ဝႃႈ ပေႃးတိုၵ်းဢဝ်ၵွင်ႈၵၢင်ႇႁေ တိုၵ်းလိုပ်ႈမၢၼ်ႈႁဝ်းလႆႈဢႃႈ။ ၽိူဝ်ႇထိုင်ဝႃႈ တိုၵ်းလိုပ်ႈ မၼ်းယၢပ်ႇၽိုတ်ႇ မၼ်းတုၵ်ႉၶ မၼ်းဢမ်ႇလႆႈ။ ဢၼ်ၼႆႉၵေႃႈ ၸႂ်တူၵ်း သမ်ႉႁႃတၢင်း ၵႂႃႇဝၢင်းၶိူင်ႈ၊ ပိူဝ်ႈၼၼ်ၵေႃႈ ၵႂႃႇႁဵတ်း ပျီႇတူႉၸိတ်ႉ ၸႃႉၵႂႃႇၸိူဝ်းၼႆႉၵေႃႈ ဢၼ်ၼၼ်ႉၵေႃႈ ပဵၼ်ၶေႃႈယိူင်းဢၼ် မၼ်းႁၢႆပႆလႄႈ။ လူမ်ႉမႃး ဢမ်ႇယွမ်းလုၵ်ႉ ဢၼ်ဝႃႈၼၼ်ႉ။ ဢၼ်ၼၼ်ႉၵေႃႈ ပႃးဢၼ်ၼိုင်ႈ။ သၢမ်မႃးၼႆႉ ႁဝ်းၶႃႈႁၼ် မီးပၼ်ႁႃၽၢႆႇၼႂ်း ဢဝ်မႃႇၼႃႉ တေႃႇသူႈၵၼ်၊ ႁၼ်တၢင်းၸႃႉၵၼ်ပႅတ်ႈၵူၺ်း၊ ၶဝ်ဢမ်ႇႁၼ်တၢင်းလီႁဵတ်းၵေႃႉၵၼ်။ ပေႃးၵုမ်ႇႁၼ်ၼႃႈပႅတ်ႈၵၼ်ႁေ သမ်ႉဢမ်ႇႁၼ်တၢင်းလီႁေ ပေႃးၼႆ ၼႆၵေႃႈ ဢုပ်ႇၵၼ်ၶိုၼ်းဢမ်ႇလႆႈ၊ ပေႃးၼၼ်ၵေႃႈ တႅၵ်ႇၵၼ်ၵႂႃႇထႅင်ႈႁေ။ ၵွပ်ႈပိူဝ်ႈဢမ်ႇတူၺ်းတၢင်းလီၵၼ်ႁေ ၵွပ်ႈပိူဝ်ႈဢမ်ႇဢဝ်ၵၼ်ၸိူဝ်ႉၸၢတ်ႈပဵၼ်ယႂ်ႇႁေလႄႈ ၵေႃႈတႅၵ်ႇၵၼ်ၵႂႃႇ။ ၵွပ်ႈပိူဝ်ႈတူၺ်းတၢင်းၸႃႉၵၼ်ႁေ တူၺ်းလွင်ႈဢမ်ႇလီၵၼ်သေၵူၺ်းၼႆ။ ၼႆၵေႃႈ ပဵၼ်လွင်ႈယူႇယွမ်းဢၼ်ၼိုင်ႈ ယွၼ်ႉပိူဝ်ႈမႃႇၼႃႉ ယွၼ်ႉပိူဝ်ႈႁၼ်သုၼ်ႇတူဝ်။ ထႅင်ႈလွင်ႈၼိုင်ႈၵေႃႈ ၵူၼ်းမီးပိၺ်ႇၺႃႇႁဝ်း မီးမႃႇၼပိၺ်ႇၺႃႇ၊ မီးမႃႇၼပိၺ်ႇၺႃႇယဝ်ႉ ဢမ်ႇမေႃၸုင်ၸၼ်သူၼ်းတုမ်ဢဝ် ၵူၼ်းၸိူဝ်းဢၼ်မီးပိၺ်ႇၺႃႇၼၼ်ႉသေလႄႈ ၸွမ်းၶဝ်၊ ဢမ်ႇမေႃဢဝ်ၼမ်ႉၸႂ်ၶဝ်၊ ဢမ်ႇမေႃဢဝ်ၼမ်ႉၸႂ်ၵၼ်။ ၵဝ်ၶႃႈၵေႃႈ လႆႈၺႃးမႃးဢေႃႈၶႃႈလႄႈ မိူဝ်ႈၵဝ်ၶႃႈတေၸႃႉမႃးႁဵတ်းသိုၵ်းၼႆႉ ၵမ်ႈၽွင်ႈဝႃႈတၢၼ်းလိၵ်ႈ ၵမ်ႈၽွင်ႈဝႃႈတၢၼ်းၵွင်ႈဢႃႈၼႆႉ ႁဝ်းၼႆႉမီးတၢၼ်းၵွင်ႈဢႃႈမႃး ႁဝ်းမီးတၢၼ်းလိၵ်ႈ။ ပေႃးၼႆၵေႃႈ တင်းတၢၼ်းၵွင်ႈဢႃႈ တၢၼ်းလိၵ်ႈၼႆႉ ၶဝ်ႈၵၼ် ဢုပ်ႇၵၼ်ၵေႃႈ ဢမ်ႇၶဝ်ႈၵၼ်ၼႃႇၵမ်းၼႆႉ။ ပေႃးဢမ်ႇၶဝ်ႈၵၼ်ၵေႃႈ ႁႃလွင်ႈၵၼ်ႁေ ဢၼ်ၼၼ်ႉၵေႃႈ လွင်ႈလဵၵ်ႉၼွႆႉၵေႃႈမီးပၼ်ႁႃ။ ဢၼ်ၼၼ်ႉၵေႃႈပႃးဢၼ် လမ်ႇလွင်ႈတီႈသုတ်းၼႆႉ သုတ်းထၢႆႉၼႆႉ မႃႇၼႃႉၼၼ်ႉၼႃႇ။ ပေႃးဝႃႈပၼ်ၵႂႃႇယိပ်းၼႃႈတီႈ မီးဢဵၼ်ႁႅင်းယဝ်ႉ 200-300 ထၢင်ႇဝႃႈၸဝ်ႈၵဝ်ႇၼႆႉၵတ်ႉၶႅၼ်ႇယဝ်ႉ၊ ၸဝ်ႈၵဝ်ႇၼႆႉႁဵတ်းလႆႈယဝ်ႉ၊ ထၢင်ႇယႂ်ႇတူဝ်ပႅတ်ႈႁေ ၵမ်းလိုၼ်းမႃးပဵၼ်သင် ၶႅၼ်ႇၼႃႈတီႈ ၽၢတ်ႇဢွၵ်ႇ ၸုမ်းမွၼ်ႇၸုမ်းဢိတ်း ဢၼ်ၼၼ်ႉၵေႃႈ ၶိုၼ်းတိုၵ်းၵၼ်ၼႆႉ သမ်ႉႁၢႆလၢႆ ပေႃးဢမ်ႇဢွၼ်ႁူဝ်ၵႂႃႇလႄႈ သမ်ႉတီႈပိုင်ႈဢိင်ႁႂ်ႈပဵၼ်ယၢင်ႇ ႁႂ်ႈပဵၼ်ယၢင်ႇသူႁဝ်းၶိုၼ်းႁေၼႆႉ ဢၼ်ၼႆႉပဵၼ်တီႈယုပ်ႈယွမ်းၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်းၶႃႈ ၵူႈမူႇၵူႈၸုမ်းၶႃႈယဝ်ႉ ၸိူင်ႉၼၼ်ၼႃႇ။ ဢၼ်တၢင်းႁဝ်းၶႃႈယုပ်ႈယွမ်း ၼႂ်းတွၼ်ႈယုပ်ႈယွမ်းႁဝ်းၶႃႈ ၵမ်းၼႆႉႁမ်ႉ ၽူႈၶဵၼ်ႁဝ်းၶႃႈၼၼ်ႉၼႃႇ ၶဝ်ဝၢင်းၽႅၼ်ၸိူင်ႉႁိုဝ်လႄႈ တိုၵ်းႁဝ်းလႃႇ။ ဢၼ်ၼႆႉ ႁဝ်းၶႃႈမႃးတူၺ်းၶႃႈၵမ်း။ ၸုမ်းလုၵ်ႉၽိုၼ်ႉႁဝ်း ဝၢင်ၵေႃႉ ၵွပ်ႈပိူဝ်ႈဝႃႈ ဢမ်ႇႁူႉၵၢၼ်ပၢႆးမိူင်း သမ်ႉဢမ်ႇႁူႉၼိူဝ်လွင်ႈၵၢၼ်လၢႆးလုၵ်ႉၽိုၼ်ႉ သမ်ႉဢမ်ႇႁူႉၵၢၼ်သိုၵ်းလီလီသေ ႁဵတ်းႁႂ်ႈမေႃဝၢင်းၽႅၼ်ၵၢၼ် ဝၢင်းၽႅၼ်ဝႃႈ သင်ဝႃႈမၼ်းလီယဝ်ႉၼႆ သမ်ႉၵႂႃႇတူၵ်းလွၵ်းၽူႈၶဵၼ်ၼႆ။ ၼင်ႇဝႃႈ ၽူႈၶဵၼ်ဝၢင်းၽႅၼ်တေႃႇႁဝ်းၶႃႈၼႆႉ မီးႁႃႈမဵဝ်း။ ၽူႈၶဵၼ်ဝၢင်းၽႅၼ်ႁဝ်းၶႃႈၼႆႉ မီးႁႃႈမဵဝ်း။ ၽၢႆႇၼိုင်ႈၼႆႉ မၼ်းယွၵ်ႇၶျေႃး ပၼ်သူးပၼ်လၢပ်ႈ သူၼ်းတုမ် ဢဝ်တၢင်းမူၼ်ႈသိူဝ်းႁႂ်ႈယွၵ်ႇ ဢဝ်တၢင်းပၢႆးမၢၵ်ႈမီးသေယွၵ်ႇ ႁႂ်ႈလိုမ်းပႅတ်ႈၵၢၼ်ၸိူဝ်ႉၸၢတ်ႈ။ ဢၼ်ၼႆႉ မၼ်းႁဵတ်းမႃး ပၢၼ်သိုပ်ႇပၢၼ်ၶႃႈၼႆႉ တေႃႇထိုင်ဝၼ်းမိူဝ်ႈၼႆႉ မၼ်း လၢႆးယွၵ်ႇလၢႆးၶျေႃး ပၼ်သူးပၼ်လၢပ်ႈ သူၼ်းတုမ် ဢဝ်ပၢႆးမၢၵ်ႈမီးပၼ် ႁဵတ်းႁႂ်ႈလိုမ်းၵၢၼ်ၸိူဝ်ႉၸၢတ်ႈ။ ဢၼ်ၼႆႉၵေႃႈ မၼ်းႁဵတ်းမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁဵတ်းမႃး။ ႁဝ်းၶႃႈဢမ်ႇပူၼ်ႉလွၵ်းမၢၼ်ႈလႆႈသေပွၵ်ႈၼႆ ႁဝ်းၶႃႈၵေႃႈ ယၢမ်ႈလၢတ်ႈမႃးလၢႆသေၼႆႉ ၸိူဝ်းၼႆႉၵေႃႈပႃး။ သွင်မႃးၼႆႉႁမ်ႉ လွၵ်ႇငိုတ်ႈတဵၵ်းတဵင် လွၵ်ႇငိုတ်ႈတဵၵ်းတဵင် ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၵူဝ် ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈငိူဝ်ႈ ယႃႇႁႂ်ႈႁတ်းတူင်ႉ ယႃႇႁႂ်ႈႁတ်းလၢတ်ႈ ၵၢၼ်ပၢႆးမိူင်း။ တေႃႇဝၼ်းမိူဝ်ႈၼႆႉၶႃႈလႄႈ ၵူၼ်းၼႂ်းဝဵင်းႁဝ်းၶႃႈ ၸဝ်ႈမီးပိၺ်ႇၺႃႇၶဝ်ၸိူဝ်းၼႆႉ ဢမ်ႇပေႃးႁတ်းလၢတ်ႈၵၢၼ်ပၢႆးမိူင်း။ ပေႃးလၢတ်ႈမႃးၵေႃႈ ၽူႈၶဵၼ်ႁဝ်းၸမ်ၼႃႇမႂ်း ၽူႈပေႃႉၵႆ ၽူႈပေႃႉၸမ် ၽူႈၶဵၼ်ၵႆၼႆႉ ဢဝ်ၶေႃႈၵႂၢမ်းဢၼ်ၼႆႉသေလႄႈ ဢဝ်သႂ်ႇၸႂ်ဝႆႉ။ ၽႅၼ်ၽိုတ်ႉၽိုၼ်ႉ ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇမီး၊ ၵူၼ်းမိူင်းတႆးႁဝ်းၶႃႈဢမ်ႇမီး။ မၢၼ်ႈၼႆႉလွၵ်ႇ ပေႃးလွၵ်ႇၸိူင်ႉၼၼ်မႃး မီးၸႂ်သင်မႃးလႃႇ ၵမ်းၼႆႉ။ ဢမ်ႇႁတ်းတူင်ႉ ဢမ်ႇႁတ်းၼိုင် ၵူဝ်ပိူၼ်ႈၶမ်ႉႁဝ်းဢေႃႈၼႆ။ ဢၼ်ပိူၼ်ႈလွၵ်ႇႁဵတ်းႁႂ်ႈၵူဝ်ၼၼ်ႉၵူၺ်း ႁဝ်းၶႃႈပေႃးသုမ်းဢႃႈ ပႅတ်ႈထႅင်ႈဢႃႈ။ ဢမ်ႇလႆႈႁဵတ်းသင်ဢႃႈ ႁဝ်းသုမ်းဢႃႈ။ ဢၼ်ၼႆႉၵေႃႈ ပႃးဢၼ်ၼိုင်ႈ။ သမ်ႉမႃးၼႆႉ ၽၢႆႇၼိုင်ႈၼႆႉ မၼ်းၸႅၵ်ႇၽႄၼိူဝ်ႉလိူတ်ႈ ႁႂ်ႈၸင်းၵၼ်။ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁႂ်ႈပေႃးၸင်းၵၼ်။ မၼ်းမေႃၸႅၵ်ႇၽႄၼိူဝ်ႉလိူတ်ႈ ယွင်ႈၸုမ်းၼိုင်ႈ တိုၵ်းၸုမ်းၼိုင်ႈ။ ဢၼ်ၼၼ်ႉ မၼ်းႁဵတ်းမႃးၵႂႃႇသေယဝ်ႉၶႃႈၼႃႇ။ ဝၼ်းၼၼ်ႉၼႃႇ ၵဝ်ၶႃႈလၢတ်ႈပွၵ်ႈယဝ်ႉဝႃႈ မၼ်း ပေႃးဝႃႈမီးပၼ်ႁႃ ၽၢႆႇၼႂ်းၶဝ် ႁႅင်းႁႅင်း ပေႃးၼႆ ၶဝ်ၵိုတ်းသိုၵ်းဢႃႈ။ မိူဝ်ႈၵႆႈ ၵဝ်ၶႃႈဢၢၼ်ႇၼၼ်ႉ ၵိုတ်းသိုၵ်းမႃးလၢႆၵမ်း ဢုပ်ႇၵၼ်လၢႆၵမ်း။ ၵမ်းလိုၼ်းမႃးၵေႃႈ ၵႂႃႇၸူးၶဝ်တိၵ်းတိၵ်း။ တပ်ႉမသလၶဝ်ၼႆႉ ၶဝ်ဢမ်ႇလႆႈတႅၵ်ႇၵၼ် ၼိူဝ်ၵၢၼ်ၸိူဝ်ႉၸၢတ်ႈ၊ ၶဝ်တႅၵ်ႇၵၼ်ပၢႆးဝူၼ်ႉၵူၺ်း။ ၵွပ်ႈဝႃႈ ၶဝ်တႅၵ်ႇပၢႆးဝူၼ်ႉၵေႃႈလႄႈ ၶဝ်ဢမ်ႇတႅၵ်ႇၵၢၼ်ၸိူဝ်ႉၸၢတ်ႈလႄႈ ၶဝ်မၼ်ႈၵိုမ်းမူတ်း တေႃႇထိုင်ဝၼ်းမိူဝ်ႈၼႆႉ။ ၵမ်ႈၽွင်ႈ ပၢႆးဝူၼ်ႉၵူၼ်းမိူင်းႁဝ်း မၢၼ်ႈၼႆႉ ဢမ်ႇၽွမ်ႉၵၼ်ၼေႃႈ၊ ၶဝ်တႅၵ်ႇၵၼ်ၼေႃႈ၊ ၶဝ်ဢမ်ႇမႅၼ်ႈၵၼ်ၼေႃႈၼႆ။ ဢၼ်ၼႆႉ မၼ်းပဵၼ်ၺၢၼ်ႇမၢၼ်ႈၵူၺ်း။ ဢၼ်ၼၼ်ႉၵေႃႈ ႁဝ်းၶႃႈလႆႈႁူႉဝႆႉ။ ၶဝ်ၸႅၵ်ႇ သၢမ်မႃးၼႆႉ ၶဝ်ၸႅၵ်ႇၼိူဝ်ႉလိူတ်ႈ ႁဵတ်းႁႂ်ႈ ၶိူဝ်းလဵဝ်ၵၼ်ၵေႃႈ ႁဵတ်းႁႂ်ႈၸင်းၵၼ်ၼႃႇ၊ ႁဵတ်းႁႂ်ႈႁဝ်းၼင်ႇၵၼ် ႁၼ်ၽိတ်းၵၼ်ၼႆ ဢဝ်တၢႆၵၼ်ၶိုၼ်းၼႃႇ။ ဢၼ်ၼၼ်ႉၵေႃႈ ႁဝ်းၶႃႈၺၢၼ်ႇမႃး။ သီႇမႃးၼႆႉ လွၵ်းလၢႆးၵၢၼ်ၼွၵ်ႈမိူင်း ၼေႃႈ ၵွပ်ႈပိူဝ်ႈၶဝ်ပဵၼ်လူင်ပွင်ၸိုင်ႈသေလႄႈၼႃႇ ဢဝ်ယႃႈမဝ်းၵမ်ၼႆႉသေ ပူဝ်ႉသႂ်ႇၼိူဝ်လၢႆးလုၵ်ႉၽိုၼ်ႉ ႁဵတ်းႁႂ်ႈၸိုဝ်ႈလၢႆးလုၵ်ႉၽိုၼ်ႉလူႉ ႁဵတ်းႁႂ်ႈၵူၼ်းၼႂ်းၵမ်ႇၽႃႇ ယႃႇပေႁၼ် ထိုင်ဝႃႈ ၸုမ်းလၢႆးလုၵ်ႉၽိုၼ်ႉၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈ မိူၼ်ဝႃႈႁဵတ်းၵၢၼ်သုၼ်ႇတူဝ်ၵူၺ်း ၶႂ်ႈၵႃႉယႃႈၵူၺ်း ၶႂ်ႈၵဵပ်းငိုၼ်းၵူၼ်းမိူင်းၵိၼ်ၵူၺ်း ႁဵတ်းႁႂ်ႈၵူၼ်းၼွၵ်ႈမိူင်းႁၼ်ၽိတ်းႁဝ်းၼႆႉ ဢၼ်ၼႆႉမၼ်းၸႂ်ႉမႃး။ ႁႃႈၼႆႉႁမ်ႉ မၼ်းၸႅၵ်ႇသေတိုၵ်းဢႃႈ မၼ်းၸႅၵ်ႇသေတိုၵ်း။ ဝၼ်းႁၼ်ဢဝ်ၼႃႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ဢၼ်ႁဝ်းလူင်း NCA ၼႆႉ မၼ်းလူဝ်ႇလႆႈ ၶေႃႈပိုၼ်ၽၢဝ်ႇၼႆႉ လူဝ်ႇလႆႈပႃးၵူႈၸုမ်းဢိူဝ်ႈၼႆၶႃႈ။ ၵူၺ်းၼင်ႇႁိုဝ် တၢင်ႇၸုမ်းပေႃးတေဢမ်ႇပႃးလႆႈၼၼ်ႉၵေႃႈ မၼ်းၵေႃႈၶတ်းၸႂ်ႁေယႃႉ ၶတ်းၸႂ်ႁေယႃႉ။ မိူၼ်ၼင်ႇၸုမ်းပွတ်းႁွင်ႇ ဢုပ်ႇၵၼ်လၢႆၵမ်းဢဝ်ဢႃႈ ၵိုတ်းသိုၵ်းလႆႈ ၵိုတ်းသိုၵ်းမူတ်းဢဝ်ၶႃႈၼႆႉ။ မိူၼ်ၼင်ႇၸုမ်း UWSA ၵေႃႈၵိုတ်းသိုၵ်း၊ ၸုမ်းမိူင်းလႃးၵေႃႈၵိုတ်းသိုၵ်း၊ ၸုမ်း SSPP ၵေႃႈၵိုတ်းသိုၵ်း ဢုပ်ႇၵၼ်ဢဝ် ၸုမ်းၶၢင်ၵေႃႈၵိုတ်းသိုၵ်း။ မိူၼ်ၼင်ႇ TNLA ၶဝ်ၵေႃႈ ဢုပ်ႇၵၼ်လၢႆပွၵ်ႈ။ ၵူၺ်းၵႃႈ ၼင်ႇႁိုဝ်ပေႃးတေဢမ်ႇတူၵ်းလူင်းလႆႈၼၼ်ႉၵေႃႈ သမ်ႉယွမ်းႁႃၵၼ် ယွမ်းပၼ်ၵၼ်လႃးလႃး။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၶဝ်ၸႅၵ်ႇသေလႆႈတိုၵ်း။ ဢိင်ၼိူဝ်မၢၼ်ႈၶဝ် ၸႂ်ႉလွၵ်းလၢႆးၸိူင်ႉၼႆၼၼ်ႉလႄႈ ႁဝ်းၶႃႈသမ်ႉ ၶၢမ်ႈပူၼ်ႉလွၵ်းမၼ်းလႆႈသေပွၵ်ႈ။ ႁဝ်းၶႃႈ ၶၢမ်ႈပူၼ်ႉလွၵ်းမၼ်းလႆႈ။ ဢၼ်ၶၢမ်ႈပူၼ်ႉလွၵ်းမၼ်းလႆႈၼႆႉ ပဵၼ်ဢီႈသင်လႃႇ ပေႃးဝႃႈၸိူင်ႉၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈဢုပ်ႇဢူဝ်းၵၼ်ၼႆႉ ဢဝ်ငိူၼ်ႈၶႆ ၶေႃႈတေႃႇလွင်းမၼ်း ဢၼ်ပဵၼ်လႆႈၼၼ်ႉၼႆႉ မႃးလၢတ်ႈတေႃႇၵၼ်။ ႁဝ်းၶႃႈဢမ်ႇယွမ်းႁႃၵၼ်။ ပေႃးတႄႉတႄႉ ၼိူဝ်လၢႆးလုၵ်ႉၽိုၼ်ႉၼႃႇ ႁဝ်း မိူဝ်ႈၵႆႈ ၵဝ်ၶႃႈလၢတ်ႈၵႂႃႇ လၢႆးလုၵ်ႉၽိုၼ်ႉယၵ်ႉၶႅင်ႇဝႃႈ လၢႆးလုၵ်ႉၽိုၼ်ႉၶျၢင်းဝႃႈ လၢႆးလုၵ်ႉၽိုၼ်ႉၶၢင်ဝႃႈ လၢႆးလုၵ်ႉၽိုၼ်ႉမိူင်းတႆးဝႃႈ လၢႆးလုၵ်ႉၽိုၼ်ႉမွၼ်းဝႃႈ လၢႆးလုၵ်ႉၽိုၼ်ႉယၢင်းၽိူၵ်ႇ လၢႆးလုၵ်ႉၽိုၼ်ႉယၢင်းလႅင်ဝႃႈ ၸိူဝ်းၼႆႉ ႁဝ်းၶႃႈမီးမိူင်း မီးပိုၼ်းတၢင်းၽႂ်မၼ်းၼႃႇ။ ႁဝ်းၶႃႈတေလႆႈဢုပ်ႇၵၼ်လႆႈလီလီဢႃႈ။ ၵွပ်ႈပိူဝ်ႈဝႃႈ ႁဝ်းတေလႆႈႁိမ်ၼႃႈတီႈၵၼ်ၼႆၵေႃႈ ႁဝ်းၶႃႈဢမ်ႇလႆႈႁိမ်ဢႃႈ။ ၵွပ်ႈပိူဝ်ႈမိူင်းမီးၽႂ်မၼ်းၼႃႇ မိူင်းၼႆႉ ႁဝ်းၶႃႈဢမ်ႇလူဝ်ႇႁိမ်ၵၼ်ၼႃႇ။ ၵူၺ်းႁဝ်းၶႃႈလူဝ်ႇမႃးဢုပ်ႇၵၼ်ႁေလႄႈ ၶူမ်ႈၵၼ်ႁေလႄႈ ၶဝ်ႈပွႆးတိုၵ်း ဢၼ်ၼႆႉၵေႃႈ ဢမ်ႇပဵၼ်မႃး။ တႄႉႁူမ်ႈၵၼ်ၼႆႉ ၶဝ်ႈပွႆးတိုၵ်း ဢမ်ႇပဵၼ်လႆႈၼႆၵေႃႈ မႃးၵိုတ်းသိုၵ်း NCA မိူဝ်ႈလဵဝ် ႁဝ်းၶႃႈႁဵတ်းဝႆႉ PPST ၼႆႉ ၼႂ်းႁဝ်းၶႃႈ 10 ၸုမ်း ၼႂ်းႁဝ်းၶႃႈ 10 ၸုမ်းၼႆႉ ႁဵတ်း PPST ၼႆႉ လူင်းလၢႆးမိုဝ်း NCA။ ႁဝ်းၶႃႈလူဝ်ႇႁူမ်ႈၵၼ်ၼႆ ဢုပ်ႇၵၢၼ်မိူင်း ပဵၼ်ၶေႃႈလဵင်ႉသဵင်ႈလဵဝ်ၼႆ။ ဢၼ်ၼၼ်ႉၵေႃႈ ၶတ်းၸႂ်မႃး တေႃႇထိုင်ဝၼ်းမိူဝ်ႈၼႆႉ ၵူၺ်းၵႃႈ ဢမ်ႇပႆႇထိုင်။ ဢၼ်ႁဝ်းၶႃႈလူင်းလၢႆးမိုဝ်း NCA ၼႆႉ 4 ပီပၢႆယဝ်ႉ ႁဝ်းၶႃႈၵေႃႈ ဢမ်ႇပႆႇတူၵ်းလူင်း ၽူႈၶဵၼ်လႆႈသင်။ ၽူႈၶဵၼ်ၼၼ်ႉၵေႃႈ ႁူႉလွၵ်းဝႃႈ PPST ၼႆႉ ၶဝ်မီးၸုတ်ႇဢွၼ်ႇဢေႃႈ၊ ပိူၼ်ႈႁၼ်ၸုတ်ႇဢွၼ်ႇႁဝ်း ပိူၼ်ႈၵေႃႈယိပ်းဢဝ်ၸုတ်ႇဢွၼ်ႇၼၼ်ႉသေလႄႈ ၵမ်ႁဝ်း။ ဢၼ်ၼႆႉပဵၼ်လွၵ်းဢူၼ်ႈႁဝ်း။ ၵွပ်ႈၼႆလႄႈ ၼင်ႇဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼႆႉ ႁဵတ်းမႃးလၢႆပၢၼ် လၢႆၵမ်း ၼႆသေတႃႉၵေႃႈ တႅၵ်ႇၵၼ်၊ ပေႃးတႅၵ်ႇၵေႃႈ လႅၼ်ႈၵႂႃႇၸူးၽူႈၶဵၼ်တိၵ်းတိၵ်း။ ဢၼ်ၼႆႉပဵၼ်လွင်ႈယုပ်ႈယွမ်းၼိူဝ်လၢႆးလုၵ်ႉၽိုၼ်ႉႁဝ်း၊ ႁဝ်းၶႃႈဢမ်ႇပူၼ်ႉလွၵ်းမၢၼ်ႈသေပွၵ်ႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်လွင်ႈလွၵ်းလၢႆးၽႅၼ်မၢၼ်ႈ။ ဢေႃႈၶႃႈ ႁဝ်းၶႃႈလိုၺ်းၵမ်းၵၼ်လႃႈ။ ႁဝ်းၶႃႈလၢတ်ႈၵၼ်မႃးမိူဝ်ႈၼႆႉၵေႃႈ ယၢဝ်းၼႃႇၶႃႈၼႃႇ။ ၵမ်းၼႆႉ ၶႃႈႁဝ်းၶႂ်ႈတိုၵ်းသူၼ်း ၵူၼ်းမိူင်းႁဝ်းၶႃႈၵေႃႈလီ ယဝ်ႉ ၸုမ်းယိပ်းၵွင်ႈၵၢင်ႇႁဝ်း ၵူႈၸုမ်းၸုမ်းၵေႃႈလီ ၶႃႈႁဝ်းၶႂ်ႈတိုၵ်းသူၼ်း ပေႃးႁဝ်းၶႃႈ ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈဢွင်ႇပွႆးယူႇတႄႉ ပေႃးၼႆၸိုင် ၶေႃႈထီႉၼိုင်ႈၼႆႉ ၵူၼ်းမိူင်းၼႆႉ ၵူၼ်းသိုၵ်းၼႆႉ ႁဝ်းၶႃႈလူဝ်ႇလႆႈၸမ်ၸႂ်ၵၼ် ဝႆႉမိူၼ်ၼင်ႇ ၼမ်ႉတင်းပႃ ယူႇႁူမ်ႈၵၼ် ၸႃႉႁူမ်ႈၶီ လီႁူမ်ႈၸၢမ်။ ပေႃးၼမ်ႉယႂ်ႇၵေႃႈ ပႃတူဝ်ယႂ်ႇ၊ ပေႃးၼမ်ႉႁႅင်ႈၵေႃႈ ပႃတၢႆၼၼ်ႉၶႃႈၼႃႇ။ ပေႃးဝႃႈၵူၼ်းမိူင်း သိုၵ်းလုၵ်ႉၽိုၼ်ႉၼႆႉ မၼ်းလုၵ်ႉတီႈၵူၼ်းမိူင်းႁႂ်ႈၵိူတ်ႇၶိုၼ်ႈမႃး။ မိူၼ်ၼင်ႇၵဝ်ၶႃႈၵေႃႈ ပဵၼ်ၵူၼ်းမိူင်းၵူၺ်းၼေႃႈ၊ ၵဝ်ၶႃႈမႃးႁဵတ်းသိုၵ်း။ မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇဝႃႈ လုၵ်ႉၽိုၼ်ႉၼႆႉ ယွၼ်ႉပိူဝ်ႈသင်လႄႈလုၵ်ႉၽိုၼ်ႉၼႆႉ ၵွပ်ႈၼႆလႄႈၼႃႇ ႁဝ်းလုၵ်ႉၽိုၼ်ႉယဝ်ႉၼႆႉ ၵူၼ်းမိူင်းလႄႈၵူၼ်းသိုၵ်းႁဝ်းၶႃႈၼႆႉ ၵူၼ်းမိူင်းၵေႃႈ ယႃႇပေၵူဝ်ၵူၼ်းသိုၵ်း၊ ၵူၼ်းသိုၵ်းၵေႃႈ ယႃႇပေႁဵတ်းၶုၼ်ၵူၼ်းမိူင်း။ ဢၼ်ၼႆႉ ၼႆႉၶႃႈၶႂ်ႈယွၼ်းတိုၵ်းသူၼ်း။ ပၢႆးတိုၵ်းၼႆႉ လၢႆးပၢႆးတိုၵ်း ႁဝ်းၶႃႈလူဝ်ႇမိူၼ်ၼမ်ႉ။ ၼမ်ႉၼႆႉ ၼမ်ႉပၢင်ႇလၢႆႇၼႆႉ ၵွပ်ႈဝႃႈမၼ်းယူႇတႅမ်ႇ မၼ်းၸင်ႇလႆႈယႂ်ႇ၊ ၼမ်ႉၵူႈမႄႈမႄႈ မၼ်းၸင်ႇလႆႈၶွၼ်ႈၵၼ်တီႈၼၼ်ႈ။ ပေႃးၸိူင်ႉၼၼ် လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉသမ်ႉ ႁဝ်းၶႃႈလူဝ်ႇမိူၼ်ၼမ်ႉ ဢၼ်ဢွၵ်ႇတီႈသုင် လႆလူင်းတီႈတႅမ်ႇ။ လုၵ်ႉတီႈလဵၵ်ႉလဵၵ်ႉၼႆသေတႃႉၵေႃႈ ပေႃးလႆဢွၵ်ႇၵူႈၶိုၼ်းၵူႈဝၼ်းၼႆၼႃႇ မၼ်းမေႃၶႂၢၵ်ႈၵႄႈမႄႈႁွင်ႈမၼ်းယူႇ။ မၼ်းမေႃၶႂၢၵ်ႈၵႄႈမႄႈႁွင်ႈမၼ်း။ ႁဝ်းပဵၼ်ၸုမ်းဢွၼ်ႇၸုမ်းယိပ်းၼႆ ၵူႈၽၢႆႇၵူႈတၢင်းၼႆ ပေႃးႁဝ်းၶႃႈမႃးၸူးၵၼ် မိူၼ်ၼင်ႇၼမ်ႉၶူင်း ၼမ်ႉဢွၼ်ႇၼမ်ႉဢိတ်း လႆလူင်းၸွမ်းၼမ်ႉၶူင်းၼႆ မၼ်းၸင်ႇလႆႈမႄႈယႂ်ႇ။ ပေႃးၸိူင်ႉၼၼ် ႁဝ်းၶႃႈၵူႈမူႇၵူႈၸုမ်းၼႆႉ ပေႃးႁဝ်းၶႃႈမႃးၶွၼ်ႈၵၼ် ၽွမ်ႉၵၼ် ၸင်ႇလႆႈမီးႁႅင်း။ ႁဝ်းၶႃႈလူဝ်ႇတူၺ်းၼမ်ႉၼၼ်ႉ။ ၼမ်ႉဢၼ်ဝႃႈၼၼ်ႉသမ်ႉ မၼ်းမဵတ်ႉတႃႇၽဵင်ႇပဵင်း ဢမ်ႇၼႃႈလဵၵ်ႉၼႃႈယႂ်ႇ ဢမ်ႇမီးၵူၼ်းမီးၵူၼ်းၽၢၼ်။ ၵွပ်ႈၼႆလႄႈ ဢဝ်ၼမ်ႉၼၼ်ႉ ႁႂ်ႈႁဵတ်းပဵၼ်ပၢႆးတိုၵ်းႁဝ်းၶႃႈၵႂႃႇၼႆႉ ႁဝ်းၶႃႈလီဝူၼ်ႉ။ ပေႃးႁဝ်းၶႃႈႁႂ်ႈပဵၼ်ၼမ်ႉၼွင်ႁေ ၼမ်ႉၶင် ၼမ်ႉၶင်ႁေ ပဵၼ်ၼမ်ႉတူႇၼမ်ႉၼဝ်ႁေ မီးပိၺ်ႇၺႃႇ တၢင်းႁူႉတၢင်းႁၼ်ဢဝ်ၵေႃႈယဝ်ႉ ဢမ်ႇလၢတ်ႈသင် ဢမ်ႇႁဵတ်းသင် ႁႂ်ႈယူႇႁေ ၼၼ်ႉၵေႃႈ မိူၼ်ၼမ်ႉၶင်ႁေ ၼၼ်ႉၵေႃႈ ဢမ်ႇမီးတီႈပွင်ႇဢီႈသင် ၵမ်းမႃးထဝ်ႈႁေ တၢႆလၢႆလၢႆၵေႃႈ ႁဝ်းၶႃႈလူဝ်ႇမိူၼ်ၼမ်ႉႁူၺ်ႈၼမ်ႉႁွင်ႈ ဢၼ်လႆၵႂႃႇၸူးၵၼ် ၼမ်ႉႁွင်ႈလူင်ႁေ ၸူးၶွၼ်ႈၵၼ် ၼေႃႈ။ လွင်ႈၽွမ်ႉႁူမ်ႈၼႆႉၵေႃႈ တူဝ်ၼၼ်ႉၶႃႈယဝ်ႉ။ ပေႃးႁဝ်းၶႃႈဢဝ်ၼမ်ႉၼၼ်ႉ ႁႂ်ႈပဵၼ်ပၢႆးဝူၼ်ႉႁဝ်း ဝူၼ်ႉၼႆလႄႈ ၵူႈမူႇၵူႈၸုမ်း မီးဢဵၼ်ႁႅင်းလဵၵ်ႉၵေႃႈယဝ်ႉ ဢဵၼ်ႁႅင်းယႂ်ႇၵေႃႈယဝ်ႉ ႁဝ်းမႃးၶွၼ်ႈၵၼ် ၼိူဝ်လၢႆးလုၵ်ႉၽိုၼ်ႉၼႆႉ ႁဵတ်းလႄႈ ၵႂႃႇၸူးၵၼ်ၼႆႉ ပဵၼ်ဢဵၼ်ႁႅင်းယႂ်ႇ။ ပေႃးဢဵၼ်ႁႅင်းယႂ်ႇ ပေႃးၼႆ ၵႂႃႇလေႃႇၵၼ်လႂ်ၵေႃႈလႆႈ။ ပေႃးဢဵၼ်ႁႅင်းယႂ်ႇ ပေႃးၼႆ မိူၼ်ၼမ်ႉႁူၺ်ႈၼမ်ႉႁွင်ႈဢႃႈ ပိူၼ်ႈၵေႃႈ တဵင်ၵႄႈမၼ်းၼႆႉဝႃႈ ၶႂ်ႈၵႂႃႇလႄႈ မီးပိူၼ်ႈဝႆႉ ပိူၼ်ႈလႆႈၵေႃႈၶတ်းၵႂႃႇဝႆႉ။ ႁဝ်းၶႃႈဢမ်ႇၸၢင်ႈၵႂႃႇၸွမ်းၼင်ႇယိူင်းဢၢၼ်းႁဝ်း။ ၼင်ႇဝႃႈ ပေႃးဝႃႈ ပၢႆးဝူၼ်ႉမိူၼ်ၼမ်ႉၼႆႉ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်း ငိူင်ႉဝႄႈတီႈၶႅင် ၵႂႃႇတီႈဢူၼ်ႈဢွၼ်ႇ ၵူၺ်းၵႃႈ ဢမ်ႇလိုဝ်ႈဢမ်ႇသဝ်း မၼ်းၵႂႃႇတိၵ်းတိၵ်း။ ယႃႇႁႂ်ႈပဵၼ်ၼမ်ႉၼွင်ႁႂ်ႈၶင်၊ ၼမ်ႉၼွင်ၶင်ၼႆႉၵေႃႈ မၼ်းၸႂ်ႉလႆႈၽွၼ်းလီသင်။ ၼႆႉ ၶၢဝ်ႇၶႂ်ႈတိုၵ်းသူၼ်း ထႅင်ႈလွင်ႈၼႆႉ ၵူၼ်းမိူင်းတႆးႁဝ်း ဢၼ်ၶႂ်ႈလႆႈလွင်ႈၽွမ်ႉႁူမ်ႈ ၵူၼ်းမိူင်းတႆးႁဝ်း ၶႂ်ႈလႆႈၶႂ်ႈပဵၼ် ၶႂ်ႈလႆႈလွင်ႈၽွမ်ႉႁူမ်ႈ ဢၼ်ၼၼ်ႉၼႃႇ ပဵၼ်သၽႃႇဝမၼ်းၼေႃႈၶႃႈ။ လွင်ႈၽွမ်ႉႁူမ်ႈဢၼ်ၼၼ်ႉၵေႃႈ လၢတ်ႈမႃး မိူဝ်ႈၵႆႈၵေႃႈ ႁဵတ်းလွင်ႈၽွမ်ႉႁူမ်ႈမႃး ၼမ်ဢဝ်ၶႃႈလူး။ ၶႄႇၸဝ်ႈၵေႃႈတႅၵ်ႇ ၶႄႇၸဝ်ႈၵေႃႈတႅၵ်ႇၵၼ်ၼႆ တႅၵ်ႇၵေႃႈၵႂႃႇၵႃႈလႂ် ၵႂႃႇၸူးၽူႈၶဵၼ်တိၵ်းတိၵ်းႁေၼႆ။ ဢၼ်ၼႆႉ တီႈယူပ်ႈယွမ်းႁဝ်းၶႃႈၵေႃႈ ၶႃႈၵေႃႈလၢတ်ႈၼႆႉၼႃႇ။ ၵွပ်ႈၼႆ လွင်ႈၽွမ်ႉႁူမ်ႈၼႆႉ ပေႃးႁဝ်းၶႃႈဢမ်ႇပႆႇမႄး လွင်ႈယူပ်ႈယွမ်းႁဝ်းၶႃႈ ၸိူင်ႉၵဝ်ၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉတႄႉ ဢမ်ႇပႆႇငၢႆႈၶႃႈ။ ၵၢၼ်ၽွမ်ႉႁူမ်ႈဢၼ်ၼၼ်ႉၵေႃႈလဵဝ် ၶႂ်ႈလႆႈလွင်ႈၽွမ်ႉႁူမ်ႈၼႆႉ ဢမ်ႇလႆႈၶႃႈ။ ၵူႈၽၢႆႇၽၢႆႇ လူဝ်ႇၶဝ်ႈႁႃၵၼ်၊ ၵူႈၽၢႆႇၽၢႆႇ လူဝ်ႇယွမ်းႁႃၵၼ်။ ယႃႇပေဢဝ်ဢၼ်ၵဝ်ၶႂ်ႈပဵၼ်ၵူၺ်း၊ ႁဝ်းလူဝ်ႇဢဝ်ဢၼ်ႁဝ်းၶႂ်ႈပဵၼ် လူဝ်ႇဝႃႈၸိူင်ႉၼႆ။ ဝၢင်းပွၵ်ႈဝၢင်းလၢဝ်ၼႆႉ ႁဝ်းယူႇၵေႃႉတီႈၵေႃႉတၢင်း ႁႂ်ႈဝူၺ်ႇၽၢၼ်ႇၵၼ်ၵူၺ်း၊ ႁဝ်းၶႃႈဢမ်ႇမႃးၼင်ႈႁႂ်ႈဢုပ်ႇၵၼ်၊ ႁႃတၢင်းယူပ်ႈယွမ်း ႁႃတၢင်းၽိတ်းၵၼ်ၵူၺ်း။ ပေႃးႁႃတၢင်းယူပ်ႈယွမ်း ႁႃတၢင်းၽိတ်းၵၼ်ၼႆၼႆႉ ၵေႃႉလႂ်ဢမ်ႇမီးတၢင်းၽိတ်းၼႆႉ ဢမ်ႇမီးၽႂ်ၶႃႈလူး။ ၸုမ်းလႂ်ဢမ်ႇမီးတၢင်းယူပ်ႈယွမ်းမႃးၵေႃႈ ဢမ်ႇမီးၶႃႈလူး။ ၵွပ်ႈၼႆၼၼ်ႉလႄႈ ပေႃးႁဝ်းမႃးၼင်ႈႁႂ်ႈဢုပ်ႇၵၼ်ႁေလႄႈ ဝႆႉၸႂ်ယႂ်ႇၸႂ်ယၢဝ်း ဝႆႉယိူင်းမၢႆႁဝ်းပဵၼ်ယႂ်ႇႁေလႄႈ ဢုပ်ႇၵၼ်ၼႆ ၵၢၼ်ၽွမ်ႉၼႆႉ မၼ်းတိုၼ်းတေပဵၼ်ၶႃႈ။ ၼႃႇဝႃႈ မႄႈႁၵ်ႉၽွမ်ႉၸွႆႈ ဢၼ်ဝႃႈၼၼ်ႉ ၵဝ်ၶႃႈသိုဝ်ႇတၢင်းဝႆႉပၼ်ၼၼ်ႉ ပေႃးႁဝ်းၶႃႈဢဝ်ၼႆႉပဵၼ်ယႂ်ႇၼႆ ပဵၼ်ၶႃႈ ၵၢၼ်ၽွမ်ႉႁူမ်ႈ။ ယွၼ်ႉၵူၼ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈလူဝ်ႇမီးၸႂ် ၵူႈၵေႃႉၵေႃႉၼႆႉ ႁဝ်းၶႃႈလူဝ်ႇမီးၸႂ်ဝႃႈ ၼိုင်ႈၼႆႉ ႁဝ်းမီးၽႅၼ်ႇလိၼ် ဝၢၼ်ႈမိူင်းဢႃႈ၊ ႁဝ်းမီးၸိူဝ်ႉၸၢတ်ႈဢႃႈ၊ ႁဝ်းယၢမ်ႈမီးၶုၼ်မိူင်းဢႃႈ၊ ႁဝ်းတိုၼ်းလူဝ်ႇလႆႈမီးၶုၼ်မိူင်းၶိုၼ်းဢႃႈ၊ ႁဝ်းတိုၼ်းလူဝ်ႇလႆႈဢႃႇၼႃႇ တႃႇပူၵ်းပွင်ဝၢၼ်ႈမိူင်းႁဝ်းဢႃႈ ၼႆၼႃႇ။ ႁဝ်းၶႃႈလူဝ်ႇၽုၵ်ႇၽင်ဝႆႉၼႂ်းၸႂ်ႁဝ်းၶႃႈတႃႇသေႇ။ ၵူႈၵေႃႉၵူႈၵေႃႉ ပေႃးႁဝ်းၽုၵ်ႇၽင်ဝႆႉၼႂ်းၸႂ်ၸိူင်ႉၼႆလႃႇသေ ပေႃးၼႆ ၼႂ်းႁူင်းႁဵၼ်းႁဝ်းၶႃႈၸိူဝ်းၼၼ်ႉ ႁဝ်းၶႃႈလူဝ်ႇသွၼ်ပိုၼ်း ပိုၼ်းတႆးၵူၺ်းသေဢမ်ႇၵႃးၼႃႇ ပိုၼ်းၽဵင်ႇငႄႈၽဵင်ႇထုင်းႁဝ်းလႃႇ ပိုၼ်းလၢႆးလုၵ်ႉၽိုၼ်ႉၸိူဝ်းၼႆႉ ႁဝ်းၶႃႈလူဝ်ႇသွၼ် ႁဵတ်းႁႂ်ႈလုၵ်ႈလၢၼ်ႁဝ်းၶႃႈ ႁူႉ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ မၼ်းပဵၼ်ၵၢၼ်ၶၢဝ်းယၢဝ်း။ ပေႃးႁူဝ်ၸႂ်ႁဝ်းၶႃႈဝႃႈၼႆ ၶႂ်ႈႁႂ်ႈလႆႈၵမ်းလဵဝ်ၼႃႇ။ မိူဝ်ႈၵဝ်ၶႃႈမႃးႁဵတ်းသိုၵ်းၼႆႉ ၵဝ်ၶႃႈဢၢၼ်းမႃးႁဵတ်း ဢၢၼ်းမႃးတိုၵ်းဢႃႈ 5-6 ပီယဝ်ႉၼႆ ဢၼ်မိူဝ်ႈၼႆႉ ၵူၺ်းၵဝ်ၶႃႈမႃးႁဵတ်း မီး 40 ပီပၢႆဢႃႈ။ သိုပ်ႇယဝ်ႉသိုပ်ႇ သိုပ်ႇယဝ်ႉသိုပ်ႇ ၵဝ်ၶႃႈဢမ်ႇၸႂ်ႈမႃးဢွၼ်ႁူဝ်ၵမ်းလဵဝ်။ ၵဝ်ၶႃႈၼႆႉ လုၵ်ႉတီႈသိုၵ်းႁၢၼ်ၼႆႉ ၶိုၼ်ႈမႃးပဵၼ်ၸၼ်ႉပဵၼ်ၸၼ်ႉ ၶိုၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ ၶဝ်ႈပွႆးတိုၵ်းၵေႃႈ ၼမ်ၼႃႇဢႃႈ၊ ႁူပ်ႉထူပ်းၵေႃႈ ၼမ်ၼႃႇဢႃႈ။ ၵွပ်ႈၼႆ ၵၢၼ်လၢႆးလုၵ်ႉၽိုၼ်ႉၼႆႉ မၼ်းပဵၼ်ၵၢၼ်ယၢပ်ႇယဵၼ်းၶွင်တႄႉတႄႉ ဢၼ်ဝႃႈၼၼ်ႉ။ ပေႃးဝႃႈ မီးၼမ်ႉၸႂ်ၵႅၼ်ႇၶႅင် မီးယိူင်းဢၢၼ်းမၼ်ႈၵိုမ်း ပေႃးၼႆ မၼ်းၶၢမ်ႇလႆႈၶႃႈလႃႈ။ ၽႂ်ၵေႃႈ ဢမ်ႇၶၢမ်ႇလႆႈၶႃႈ။ ၼႂ်းၵၢၼ်လုၵ်ႉၽိုၼ်ႉၼႆႉ ပေႃးဝႃႈ မီးၸႂ်ၶႂ်ႈမူၼ်ႈသိူဝ်းသိူဝ်း ၶႂ်ႈမၢၵ်ႈမီးငိုၼ်းၶမ်းယႂ်ႇလူင်လူင်လူင်ႁေ ပေႃးၼႆတႄႉ မၼ်းႁဵတ်းလႆႈၶႃႈ။ ၵွပ်ႈၼႆ ၶႂ်ႈတိုၵ်းသူၼ်းၵူၼ်းမိူင်းႁဝ်းၶႃႈ ၵူႈၵေႃႉၵူႈၵေႃႉ လဵၵ်ႉယႂ်ႇၼုမ်ႇထဝ်ႈယိင်းၸၢႆး မုၼ်ၸဝ်ႈၼၢႆးၶၢဝ် ၶႂ်ႈဝႆႉၸႂ်ဝႃႈ ႁဝ်းမီးဝၢၼ်ႈမိူင်းဢႃႈ၊ ႁဝ်းမီးၸိူဝ်ႉၸၢတ်ႈဢႃႈ၊ ႁဝ်းမီးၽဵင်ႇငႄႈၽဵင်ႇထုင်းဢႃႈ၊ ႁဝ်းလူဝ်ႇမီးၶုၼ်မိူင်းဢႃႈ၊ ႁဝ်းတိုၼ်းတေလႆႈမီးၶုၼ်မိူင်း။ ဢမ်ႇၵေႃႉၵေႃႉၵေႃႉ ႁဝ်းလူဝ်ႇယုၵ်ႉယွင်ႈဢႃႈ ၼႂ်းမိူင်းႁဝ်းၼႆႉ။ ႁဝ်းၶႃႈလူဝ်ႇၽုၵ်ႇၽင်ၸႂ်ဝႆႉၸိူင်ႉၼၼ်။ ယဝ်ႉ ၼႂ်းၵၢၼ်လၢႆးလုၵ်ႉၽိုၼ်ႉၼႆႉ တႃႇႁႂ်ႈမၼ်းပေႃးဢွၵ်ႇၼႆႉ ႁဝ်းၶႃႈလူဝ်ႇမီးဢဵၼ်ႁႅင်းလူင်ႁႃႈပိူင်။ ႁႅင်းၵူၼ်းမိူင်း ဢၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ။ မိူၼ်ၼင်ႇ မေႃႇသီႇတုင်းၼႆႉ မၼ်းဢဝ်ႁႅင်းၵူၼ်းမိူင်းၼႆႉ လႆႈလုၵ်ႉၽိုၼ်ႉမႃးၵၼ်ၼႃႇ။ မၼ်းၵႂႃႇၵိၼ်ၸၢင်ႈ မၼ်းၵႂႃႇဢဝ်ၵူၼ်းတၢင်ႇမိူင်းမႃးၵိၼ်ၸၢင်ႈ ႁႂ်ႈတိုၵ်းၵၼ်လူး၊ ဢဝ်ႁႅင်းၵူၼ်းမိူင်းႁဵတ်းသိုၵ်းၵၼ်ၼႃႇ။ ၼိုင်ႈၼႆႉ ႁႅင်းၵူၼ်းမိူင်း၊ သွင်ၼႆႉ ႁႅင်းငိုၼ်းတွင်းၼႃႇ။ ဢမ်ႇမီးငိုၼ်းၼႆႉ ဢမ်ႇလႆႈၶႃႈ။ တႃႇတေသိုဝ်ႉမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းဢႃႈ၊ တႃႇတေလဵင်ႉၵၼ်ဝႃႈ ၶဝ်ႈၼမ်ႉတၢင်းၵိၼ်ဝႃႈ၊ တႃႇတေၶူဝ်းၼုင်ႈၶူဝ်းဝႆႉဝႃႈ ၶိူင်ႈၵမ်ႉၵႅမ် ၵူႈမဵဝ်းၵူႈမဵဝ်းၼႆႉ မၼ်းလႆႈၸႂ်ႉငိုၼ်းတင်းမူတ်းၶႃႈ။ ၵွပ်ႈၼႆလႄႈ လူဝ်ႇမီးငိုၼ်း လူဝ်ႇမေႃႁႃငိုၼ်း။ မီးငိုၼ်းၼႆႉ ဢမ်ႇလႆႈၶႃႈ။ သၢမ် ၶိူင်ႈၵမ်ႉၵႅမ် ၶိူင်ႈယိပ်းမၢၵ်ႇယၢမ်း။ ပေႃးပဵၼ်သိုၵ်းၼႆၵေႃႈ လူဝ်ႇလႆႈမီးၵွင်ႈဢဝ်ၶႃႈလႄႈ။ ပေႃးဢမ်ႇမီးၵွင်ႈၼႆၵေႃႈ မိူၼ်ဢမ်ႇၸႂ်ႈသိုၵ်းဢႃႈ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇမီးၵွင်ႈ။ တႃႇတေလႆႈမီးၵွင်ႈၼၼ်ႉၵေႃႈ ဢမ်ႇၸႂ်ႈငၢႆႈၶႃႈ။ မီးငိုၼ်းၼႆ တႃႇလႆႈသိုဝ်ႉၵွင်ႈၵေႃႈ ဢမ်ႇၸႂ်ႈငၢႆႈၶႃႈ။ ဢၼ်ၼၼ်ႉၵေႃႈ ပဵၼ်တၢင်းယၢပ်ႇၽိုတ်ႇလူင်ဢၼ်။ သီႇ ႁႅင်းပၢႆးပိင်ႇၺႃႇ ၼမ်ႉၵတ်ႉတၢင်းၶႅၼ်ႇ။ ပၢႆးပိင်ႇၺႃႇႁဝ်းၶႃႈၼႆႉ မၼ်းလမ်ႇလွင်ႈတႄႉတႄႉၶႃႈ။ ၶႃႈၶႂ်ႈတိုၵ်းသူၼ်း ၶူးသွၼ်ႁဝ်းၶဝ် ၵူၼ်းမိူင်းႁဝ်းၶဝ် လုၵ်ႈဢွၼ်ႇႁဝ်းၶဝ် ၵၢၼ်ပၢႆးပိင်ႇၺႃႇႁဝ်းၶႃႈၼႆႉ လူဝ်ႇဝႆႉလမ်ႇလွင်ႈ။ ပေႃးဝႃႈႁဝ်းမေႃပိင်ႇၺႃႇၼမ်ၼမ် ႁဝ်းတေလႆႈမီးတၢင်းႁူႉၵႂၢင်ႈၶႂၢင်။ ပေႃးႁဝ်းမေႃပိင်ႇၺႃႇၼမ်ၼမ်ၼႆ မိူၼ်ၼင်ႇႁဝ်းယိပ်းၾႆးတဵၼ်းဝႆႉဢၼ်ၼိုင်ႈၼႂ်းမိုဝ်းႁဝ်း ႁဝ်းဢမ်ႇယူႇၼႂ်းလပ်းသိင်ႇ။ ပေႃးႁဝ်းမီးၾႆးတဵၼ်းၼိုင်ႈဢၼ်ၼိုင်ႈမႃးၼႆ ႁဝ်း မိူင်းၼႆႉမၼ်းလပ်းသိင်ႇဢဝ်ၼႆသေတႃႉၵေႃႈ ႁဝ်းတင်းတိုၵ်ႉႁၼ်လႅင်းၼႆ ႁဝ်းၵႂႃႇတၢင်းၵေႃႈ ႁဝ်းဢမ်ႇမေႃၵႂၢင်တၢင်း ႁဝ်းပွင်ႇလႅင်းလီ။ ပေႃးဢမ်ႇမီးပိင်ႇၺႃႇသင်ပေႃးၼႆ ပၢႆးဝူၼ်ႉၵေႃႈၵႅပ်ႈ တၢင်းဝူၼ်ႉၵေႃႈတၼ် မိူၼ်ႁဝ်းၵႂႃႇတၢင်းလပ်းသိင်ႇ မိူၼ်ၼင်ႇၸၢင်ႉတႃပွတ်ႇတိုဝ်ႉထိူၼ်ႇ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈၼႃႇဝႃႈ ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈတႄႉတႄႉ ႁဝ်းၵေႃႈလူဝ်ႇပၼ်ႁႅင်းၵၼ်။ ႁႃႈ ႁႅင်းၽူႈဢွၼ်ႁူဝ်ၶႃႈ။ ၽူႈဢွၼ်ႁူဝ်ၼႆႉ လမ်ႇလွင်ႈသေပိူၼ်ႈၶႃႈ။ ၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်းၼႆႉ ၽူႈဢွၼ်ႁူဝ်ၶႃႈ ဢၼ်ႁႃယၢပ်ႇသေပိူၼ်ႈ။ ၽူႈဢွၼ်ႁူဝ်ၼႆႉ ႁႃယၢပ်ႇသေလႄႈ ငိုၼ်းၶမ်းၵွၼ်ႇ။ ငိုၼ်းၶမ်းၼႆႉ ၵႂႃႇယွၼ်းၵၼ်ၼင်ႇလႂ် ၵႂႃႇယွၼ်းလွင်ႈၸွႆႈထႅမ်ၼႆႉ တင်းၼင်ႇလႂ်။ ၽူႈဢွၼ်ႁူဝ်ၼႆႉ ဢမ်ႇၸၢင်ႈယွၼ်းၶႃႈ ဢမ်ႇၸၢင်ႈယွၼ်းၵၼ်လႄႈ မၼ်းလူဝ်ႇလႆႈပူၵ်းပွင်တူဝ်ၽႂ်တူဝ်မၼ်း ႁႂ်ႈပဵၼ်မႃးၽူႈဢွၼ်ႁူဝ်။ တႃႇတေပဵၼ်မႃးၽူႈဢွၼ်ႁူဝ်ၼႆႉသမ်ႉ လူဝ်ႇလႆႈမီးပိင်ႇၺႃႇ လူဝ်ႇလႆႈမီးၼမ်ႉၵတ်ႉတၢင်းၶႅၼ်ႇ လူဝ်ႇလႆႈမီးတၢင်းႁတ်းႁၢၼ် လူဝ်ႇလႆႈပၢႆးႁူႉတၢင်းႁၼ်။ တႆးႁဝ်းၼႆႉ မီးပိင်ႇၺႃႇ သမ်ႉမီးမႃႇၼပိင်ႇၺႃႇ သမ်ႉဢမ်ႇမေႃႁဵတ်းၵၢၼ် မေႃလိၵ်ႈၵူၺ်း မၼ်းဢမ်ႇမေႃႁဵတ်းၵၢၼ်။ ဢၼ်ၼႆႉၵေႃႈ မၼ်းမီးၼမ်ၼႃႇ ၼႂ်းလၢႆးလုၵ်ႉၽိုၼ်ႉႁဝ်းၼႆႉ။ ၵွပ်ႈပိူဝ်ႈၵမ်ႈၽွင်ႈ ဢၼ်မီးပိင်ႇၺႃႇၵူၺ်း မၼ်းဢမ်ႇမေႃႁဵတ်းၵၢၼ် မၼ်းမေႃဢုပ်ႇဢူဝ်ႇ မၼ်းမေႃလၢတ်ႈဢေႃႈ ၵူၺ်းပေႃးၸႂ်ႉႁဵတ်းဢမ်ႇပဵၼ်။ ဢၼ်ၼႆႉ ၽူႈဢွၼ်ႁူဝ် ၵႂႃႇႁဵတ်းၽူႈဢွၼ်ႁူဝ်ၵေႃႈ မၼ်းဢမ်ႇလႆႈၶႃႈလူး။ ၵွပ်ႈၼႆၼႆႉ ႁႅင်းလူင်ႁႃႈပိူင်ၼႆႉ မၼ်းလမ်ႇလွင်ႈ။ ၵွပ်ႈၼႆလႄႈ မိူဝ်ႈၼႆႉတႄႉ ၶႃႈတေယွၼ်းလိုဝ်ႈၶႃႈၼႃႇသေ ၵွပ်ႈပိူဝ်ႈဝႃႈ ပီႈၼွင်ႉႁဝ်း သမ်ႉထၢမ်မႃး ၶွမ်းမႅၼ်ႉမႃးၵေႃႈ မီးၼမ်။ ၼႆႉၵေႃႈ တေၶၢဝ်းယၢမ်းမၼ်းၵေႃႈ တေၼမ်ဢိတ်းၼိုင်ႈၶႃႈၼႃႇ။ ယိၼ်းၸူမ်းၶႃႈ ဢၼ်ပီႈၼွင်ႉႁဝ်းၶဝ် ထၢမ်မႃး ထၢမ်မႃး တီႈဢမ်ႇပွင်ႇလႄႈထၢမ် တီႈၶႂ်ႈႁူႉလႄႈထၢမ်ၼႆႉ လီၶႃႈ။ ၶႃႈယိၼ်းၸူမ်း မိူၼ်ၼၼ်လႄႈ ၶႃႈတေတွပ်ႇပၼ် ပွတ်းပွတ်းဢွၼ်ႇၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးဢမ်ႇႁူႉတီႈထၢမ်မႃးၼၼ်ႉၵေႃႈ ထၢမ်ၼႆ ၶဝ်ၶႃႈတေဢမ်ႇတွပ်ႇ။ ၵွပ်ႈပိူဝ်ႈဝႃႈ ပဵၼ်ၽႂ်ထၢမ်ၼႆႉ မၼ်းမီး မၼ်းႁူႉဝႃႈ တေတွပ်ႇပၼ်ၵေႃႉလႂ်ၼၼ်ႉၼႃႇ။ ၼႂ်းမိူဝ်ႈလဵဝ်ၼႆႉ ၸိုဝ်ႈဢမ်ႇပႃးလႄႈၼႆႉ ဢၼ်ထၢမ်မႃးၼႆႉၼႃႇ ၶႂ်ႈႁႂ်ႈပႃးၸိုဝ်ႈမၼ်း ၼၼ်ႉၵေႃႈ ပႃးတီႈယူႇဢိတ်းၼိုင်ႈ။ ၶႂ်ႈႁူႉလွင်ႈတပ်ႉသိုၵ်း ဢၼ်ဢဝ်ပူႇႁဵင်ၶိင်းၵၢင်ႉ မတ်ႉၸေႃးသေ ဢဝ်ၾႆးၽဝ် ဢၼ်ပဵၼ်မိူဝ်ႈပၢင်တိုၵ်းတႆးတေႃႇတႆး တီႈၵျွၵ်ႉမႄးၼၼ်ႉၶႃႈၼႆ။ ဢၼ်ၼႆႉ သင်သူၸဝ်ႈဢမ်ႇလၢတ်ႈမႃးမိူဝ်ႈလဵဝ် ၵဝ်ၶႃႈသမ်ႉဢမ်ႇႁူႉဢၼ်ၼႆႉ။ သူၸဝ်ႈမီးလၵ်းထၢၼ်မၼ်းၸိူင်ႉႁိုဝ် ပဵၼ်ၽႂ် ပဵၼ်ၸုမ်းလႂ်ႁဵတ်း ၶႂ်ႈႁႂ်ႈႁႃလၵ်းထၢၼ်ၼႆ ၸွႆႈမႃးပၼ်ႁဝ်းၶႃႈ။ ဢၼ်ၼႆႉ ၵဝ်ၶႃႈယိၼ်းၸူမ်း သူၸဝ်ႈလၢတ်ႈမႃးၼႆႉ ၵူၺ်းၵႃႈ ၵဝ်ၶႃႈဢမ်ႇပႆႇႁူႉ ၵဝ်ၶႃႈၵေႃႈဢမ်ႇပႆႇလႆႈယိၼ်း ၵူၼ်းမိူင်းၵေႃႈဢမ်ႇပႆႇလၢတ်ႈမႃး တပ်ႉသိုၵ်းႁဝ်းၵေႃႈဢမ်ႇလၢႆးငၢၼ်း ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၽူႈမီးၸၼ်ႉႁဝ်းၶဝ် ယူႇၼႃႈသိုၵ်းၵေႃႈ ၶႂ်ႈႁႂ်ႈၶိုၼ်းမႄးထတ်းသၢင်ပၼ်ၶိုၼ်း မၼ်းပဵၼ်ၽႂ်ႁဵတ်း။ မႂ်ႇသုင်ၶႃႈ ၵူၼ်းႁိူၼ်းတီႈယူႇမူႇၸေႊ ႁႂ်ႈလႆႈယွၼ်းထၢမ်ၸဝ်ႈႁူဝ်ယွတ်ႈသိုၵ်းႁဝ်းၶႃႈ ၶေႃႈၼိုင်ႈ တႆးႁဝ်းၵူႈၽၢႆႇၽၢႆႇ ၸွင်ႇသမ်ႉမႃးဢုပ်ႇၸဝ်ႈႁဝ်းယဝ်ႉၶႃႈႁႃႉ။ ၵၢၼ်သိုၵ်း ၵၢၼ်ႁူၺ်းတႆးပဵၼ်တႆးၼၼ်ႉ ၼင်ႇၵၼ်ၼၼ်ႉ ၸွင်ႇၵူႈၸုမ်းၸုမ်းသမ်ႉ တေမႃးဢုပ်ႇၸဝ်ႈႁဝ်းယူႇၶႃႈႁႃႉ။ မိူဝ်ႈလဵဝ်ၼႆႉ ႁဝ်းၶႃႈဢုပ်ႇၵၼ်ဢဝ်ၶႃႈၼႃႇ။ မိူၼ်ၼင်ႇဝႃႈ ၸုမ်း PPST ၼႆႉၼႆႉ ႁဝ်းၶႃႈမီး 10 ၸုမ်းၶႃႈၼႃႇ။ ဢၼ်ၼႆႉ ႁဝ်းၶႃႈဢုပ်ႇၵၼ်ဢဝ် ပဵၼ်ယေႃးၵႃႇ ၸိူင်ႉၼႆသေတႃႉၵေႃႈ ႁဝ်းဢဝ်ဝီႇတီႇဢူဝ်ႇၶွၼ်ႇၾရႅၼ်ႉႁႂ်ႈလႆႈဢုပ်ႇၵၼ်ၵေႃႈ မီးယူႇၶႃႈၼႃႇ။ ၼႆႉႁဝ်းၶႃႈဢုပ်ႇ တႆးတေႃႇတႆးၼႆႉၵေႃႈ မိူၼ်ၼင်ႇမၼ်းၸုမ်း PPST ၼႆႉ တေႃႈလဵဝ်ၼႆႉၵေႃႈ ယဵၼ်ၵႂႃႇ ၵူၺ်းၵႃႈ ႁဝ်းၶႃႈၵေႃႈ မီးၽႅၼ်ဢုပ်ႇၵၼ်ယူႇ။ မိူဝ်ႈၼႆႉ ယွၼ်းႁႂ်ႈၸဝ်ႈႁဝ်းလၢတ်ႈလွင်ႈၽွမ်ႉႁူမ်ႈတႆးၽွင်ႈၶႃႈ။ မိူဝ်ႈၵႆႈၵေႃႈ ၶႃႈလၢတ်ႈၵႂႃႇၼႃႇ လွင်ႈၽွမ်ႉႁူမ်ႈတႆးၼႆႉ ၵဝ်ၶႃႈလၢတ်ႈလၢႆးတႃႇတေလႆႈၽွမ်ႉႁူမ်ႈၼႆႉ ၵဝ်ၶႃႈလၢတ်ႈ။ ၵူၺ်းမိူဝ်ႈလဵဝ်ၼႆႉ ၵဝ်ၶႃႈယင်းပႆႇမီးၽႅၼ်တႃႇတေႁဵတ်းၵၢၼ်ၽွမ်ႉႁူမ်ႈ။ ၵဝ်ၶႃႈတိုၵ်ႉႁၢင်ႈႁႅၼ်းတႃႇတေပဵၼ်မႃးလွင်ႈၽွမ်ႉႁူမ်ႈ။ ၵွပ်ႈသင်ႁႃႉ ၽႅၼ်ၵၢၼ်တႃႇႁဵတ်းလွင်ႈၽွမ်ႉႁူမ်ႈ မၼ်းဝႃႈၼႆႉ မၼ်းလူဝ်ႇလႆႈဝူၼ်ႉလွပ်ႈၶွပ်ႈလၢႆၽၢႆႇ။ ၸွင်ႇငဝ်းလၢႆးမၼ်းပၼ်ယဝ်ႉႁႃႉ၊ ၸွင်ႇပိူၼ်ႈၶႂ်ႈဢမ်ႇၽွမ်ႉယဝ်ႉႁႃႉ ဢၼ်ၼၼ်ႉႁဝ်းၵေႃႈလႆႈတူၺ်း။ ၵူၺ်းၵႃႈ ၵဝ်ၶႃႈမီးၽႅၼ် ၵူၺ်းၵႃႈပႆႇလႆႈႁဵတ်း။ တိုၵ်ႉဝၢင်းၽႅၼ် တိုၵ်ႉတေဝူၼ်ႉတူၺ်းၵူႈၽၢႆႇၽၢႆႇယူႇ။ မိူၼ်ၵူၼ်းၵဝ်းသၢဝ်ဢႃႉ ႁဝ်းႁၵ်ႉၼႃႇ ၼင်ႇၼႆႁၢင်ႈလီၼႃႇၼႆ။ ပေႃးမၼ်းၶႂ်ႈၵဝ်းႁဝ်းၼႆ ႁဝ်းၵႂႃႇၵဝ်းမၼ်း မၼ်းၵေႃႈဢမ်ႇၸၢင်ႈၵဝ်း မၼ်းၵေႃႈပၢႆႈပႅတ်ႈႁဝ်းဢေႃႈၼၼ်ႉၼႃႇ။ လွင်ႈၽွမ်ႉႁူမ်ႈမၼ်းၵေႃႈ တႅၵ်ႇၼႄပဵၼ်ၸိူင်ႉၼၼ်။ ယွၼ်းထၢမ်ပီ 2020 ၼႆႉ ၸုမ်းတႆးႁဝ်း ၸွင်ႇတေမီးၽႅၼ်ၵၢၼ်တႃႇတေႁဵတ်းပၢင်ၵုမ်ယူႇၶႃႈႁိုဝ်။ ပၢင်ၵုမ်ႁဝ်းၶႃႈႁဵတ်းဢဝ်တႃႇသေႇဢဝ်ၶႃႈလူး။ ပၢင်ၵုမ်ၼမ်ႉမုၵ်ႉၸုမ်းႁဝ်းၶႃႈၵေႃႈႁဵတ်းယူႇ။ ပၢင်ၵုမ် CSU ၼႆႉၵေႃႈ ႁဝ်းၶႃႈၵေႃႈႁဵတ်းယူႇ။ ၵူၺ်းၵႃႈ ႁႂ်ႈႁွင်ႉၵူၼ်းတင်းၼမ်ႁႂ်ႈႁဵတ်းၼႆၼႆႉ ႁဝ်းၶႃႈပႆႇမီး။ ၵူၺ်းၵႃႈ ၵဝ်ၶႃႈၵေႃႈမီးၽႅၼ်တႃႇတေႁဵတ်းၵွၼ်ႇၾႅၼ်ႉတႆးၼႆႉ ၵေႃႈဝၼ်းၼၼ်ႉ ၵဝ်ၶႃႈလၢတ်ႈၵမ်းၼၼ်ႉ ၵဝ်ၶႃႈၵေႃႈမီးၽႅၼ်ၵၢၼ်တႃႇတေႁဵတ်း။ ၵူၺ်းၵႃႈ ၵူၼ်းဢၼ်တႃႇတေၶိုၼ်ႈမႃးပၢင်ၵုမ်ၼႆႉ ယႃႇပေၶႂ်ႈမႃးထွမ်ႇၵူၺ်းၼႃႇ လူဝ်ႇၶႂ်ႈမႃးႁဵတ်းၼႃႇ။ ပၢင်ၵုမ်မၼ်းဝႃႈၼႆႉ ပေႃးမႃးပၢင်ၵုမ်ၼႆႉ မႃးထွမ်ႇႁႂ်ႈမိူဝ်းႁၢႆလၢႆၼႆၵေႃႈ ဢမ်ႇထူဝ်းသင် သဵင်ႈၸီႇလိပ်ႈလၢႆလၢႆၵူၺ်း။ ပေႃးမီးပၢင်ၵုမ်ၼႆႉ လူဝ်ႇမႃး လွင်ႈၽွမ်ႉႁူမ်ႈသိုၵ်းတႆးႁဝ်းၶႃႈ သွင်ၸုမ်းၼၼ်ႉ ၸွင်ႇပႃးၶိုပ်ႈၼႃႈယဝ်ႉၶႃႈႁႃႉ။ ယွၼ်းႁႂ်ႈတွပ်ႇပၼ်ဢိတ်းၼိုင်ႈၶႃႈ။ ဢမ်ႇပႆႇၶိုပ်ႈၼႃႈၶႃႈ မိူဝ်ႈလဵဝ် တိုၵ်ႉတေၶတ်းၸႂ်။ ၵဝ်ၶႃႈႁဝ်းယုမ်ႇယမ်ဝႃႈ ၸဝ်ႈပၢင်ႇၾႃႉၵေႃႈ ၶတ်းၸႂ်ယူႇၵူၺ်း။ ၵဝ်ၶႃႈၵေႃႈ ၶတ်းၸႂ်ယူႇၵူၺ်း။ ၵူၺ်းၵႃႈ လႆႈတူၺ်းငဝ်းလၢႆးမၼ်း ၵူႈၽၢႆႇၽၢႆႇ။ ယႃႇပေဝႃႈ သိုၵ်းတႆးတေႃႇတႆးၵူၺ်း မိူဝ်ႈလဵဝ်ၼႆႉ သိုၵ်းၼႂ်းၸၢဝ်းၶိူဝ်း ဢမ်ႇဝႃႈၸုမ်းမိူင်း မိူင်းလႃး ႁဝ်းၶႃႈၵေႃႈ ၶတ်းၸႂ်ၵပ်းသိုပ်ႇ။ ၸုမ်းဝႃႉ UWSA ႁဝ်းၶႃႈၵေႃႈ ၶတ်းၸႂ်ၵပ်းသိုပ်ႇ။ ၸိူဝ်းၼႆႉၼႆႉ ႁဝ်းၶႃႈၵေႃႈ ဢမ်ႇပဵၼ်ပွႆးတိုၵ်းၵၼ်၊ ႁဝ်းၶႃႈၶတ်းၸႂ်ၼင်ႇႁိုဝ် ဢမ်ႇယိုဝ်းၵၼ်ႁဝ်း ႁႂ်ႈပိူၼ်ႈမႃးဢုပ်ႇဢူဝ်းၵၼ်၊ ဢုပ်ႇဢူဝ်းၵၼ်ယဝ်ႉ ႁႂ်ႈမႃးပဵၼ်လွင်ႈၽွမ်ႉႁူမ်ႈၼႆ ႁဝ်းၶႃႈၶတ်းၸႂ်။ ဢၼ်ၼၼ်ႉၵေႃႈ ႁဵတ်းယူႇၶႃႈၼႃႈ။ ၶႃႈၶႂ်ႈယွၼ်းထၢမ်ဝႃႈ တႆးႁဝ်းၸွင်ႇတေၽွမ်ႉပဵၼ်ဢၼ်လဵဝ်ၵၼ်ၶႃႈႁိုဝ်။ ၶႃႈယုမ်ႇယမ်ဝႃႈ တိုၼ်းတေပဵၼ်ၶႃႈ။ ပေႃးၶႃႈၶႂ်ႈလႆႈဝၢၼ်ႈလႆႈမိူင်းဢေႃႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉ ၶႂ်ႈႁႂ်ႈမီးၶုၼ်တႆးဢုပ်ႉပိူင်ႇဢေႃႈ ပေႃးၼႆၼႆႉ ၶႂ်ႈႁႂ်ႈပဵၼ်ၵူၼ်းမိူင်းတႆးဢုပ်ႉပိူင်ႇၼႆၼႆႉ ႁဝ်းတိုၼ်းတေလႆႈၶႃႈ။ လွင်ႈၽွမ်ႉႁူမ်ႈမၼ်းၼႆႉ တိုၼ်းတေပဵၼ် ၵူၺ်းၸဵဝ်းလႄႈၼၢၼ်း ယဝ်ႉမီးတီႈၵူၼ်းမိူင်းႁဝ်းၶႃႈ ပၼ်ႁႅင်းၽွင်ႈ။ ၵဝ်ၶႃႈယၢမ်ႈလၢတ်ႈလႃႈသေ ၵႃႈတၢင်းႁွင်ႇ ယႃႇပေသႄႉတၢင်းၸၢၼ်း၊ ၵႃႈတၢင်းၸၢၼ်း ယႃႇၵႂႃႇသႄႉတၢင်းႁွင်ႇ။ ၶေႃႈၵႂၢမ်းလီၼႆႉ ၶဝ်ႈႁူ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ၊ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီၼႆႉ ဢၼ်ၼႆႉပဵၼ်သၽႃႇဝၶႃႈၼေႃႈ။ ၵူၼ်းမိူင်းႁဝ်းၶႃႈ လူဝ်ႇၸွႆႈ တႃႇပဵၼ်မႃးလွင်ႈၽွမ်ႉႁူမ်ႈၽွင်ႈ၊ ယႃႇပေႁႂ်ႈတူၺ်း ႁႂ်ႈပဵၼ်လွင်ႈၽွမ်ႉႁူမ်ႈၵူၺ်း။ မႂ်ႇသုင်ၶႃႈ လွင်ႈၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး လႆႈၵိုတ်းယိုတ်းၵႂႃႇၶၢဝ်းႁိုင်ယဝ်ႉ။ ပၼ်ႁႃမၼ်း ပဵၼ်ယွၼ်ႉႁဝ်းၼင်ႇၵၼ်ႁိုဝ်၊ ပဵၼ်ယွၼ်ႉၽူႈၶဵၼ်ယႃႉႁိုဝ်၊ ဢမ်ႇၼၼ် ၵွပ်ႈငဝ်းလၢႆးၶႃႈႁိုဝ်။ ၵွပ်ႈငဝ်းလၢႆးၶႃႈ။ ၽူႈၶဵၼ်ယႃႉႁဝ်းၼၼ်ႉ ပဵၼ်သၽႃႇဝႁဝ်းၶႃႈလႄႈ။ မိူဝ်ႈၵႆႈၶဝ်ဝႃႈၼၼ်ႉၼႃႇ ပေႃးဝႃႈၵုမ်ႇၵူဝ်ၼႆႉ ဢမ်ႇႁဵတ်းဢၼ်ၼႆႉၵေႃႈ မၼ်းထုၵ်ႇၶီႈပိူၼ်ႈၵၼ်ၼႃႇ။ ဢၼ်ႁဝ်းၶႃႈပႆႇၸၢင်ႈႁဵတ်းၼႆႉ ၵွပ်ႈငဝ်းလၢႆးၶႃႈ။ မိူဝ်ႈလဵဝ် ငဝ်းလၢႆးလွင်ႈငမ်းယဵၼ် ဢမ်ႇၼိမ်ယဝ်ႉလႄႈ မိူၼ်ၼင်ႇယၢင်းၽိူၵ်ႇၶဝ် ၺႃးယဝ်ႉလႄႈ မၢၼ်ႈႁၢင်ႈႁႅၼ်း ႁႃလွင်ႈသုၵ်ႉယုင်ႈၶိုၼ်းယဝ်ႉလႄႈ ၸုမ်းတႆးႁဝ်းၵေႃႈ ထုၵ်ႇလီႁႃလွၵ်းလၢႆး ႁႂ်ႈတူဝ်ႈတၼ်းဝႆႉ ၵူႈတီႈယူႇၶႃႈယဝ်ႉၼႆ။ ဢၼ်ၼၼ်ႉတႄႉ ၼႄႈၼွၼ်းဢေႃႈၶႃႈလူး။ ၵၢၼ်ဢုပ်ႇဢူဝ်းၵၼ်ဢၼ်ဝႃႈၼႆႉ ပေႃးဝႃႈယိပ်းမူႇၽႂ်မူႇမၼ်းႁႂ်ႈၶႅင်ယူႇၼႆႉ မၼ်းပဵၼ်ဢုပ်ႇၵၼ်ၶႃႈ။ ႁဝ်းၶႃႈၼႆႉ ဢၼ်ႁဝ်းၶႃႈၶတ်းၸႂ်ဢုပ်ႇယူႇၼႆႉ ႁဝ်းၶႃႈၶတ်းၸႂ်ငိူင်ႉဝႄႈ ယႃႇႁႂ်ႈလႆႈမီးတၢင်းၽိတ်း။ ၽူႈၶဵၼ်ၼၼ်ႉ ႁမ်ႉၶတ်းၸႂ်ႁႃတၢင်းၽိတ်းႁဝ်း တိၵ်းတိၵ်းၶႃႈယဝ်ႉ ဝၼ်းမိူဝ်ႈၼႆႉ။ ဢမ်ႇဝႃႈၸုမ်း KNU ဝႆႉ ၸုမ်းႁဝ်းၶႃႈ RCSS ၼႆႉ ၵိုတ်းသိုၵ်းလူင်းလၢႆးမိုဝ်းယဝ်ႉ ႁဝ်းၶႃႈပဵၼ်ပွႆးတိုၵ်းၼမ်သေပိူၼ်ႈၶႃႈ၊ ၼမ်သေ KNU ဢၼ်ႁဝ်းၶႃႈပဵၼ်ပွႆးတိုၵ်းၼႆႉ ၼႂ်းမိူင်းတႆးၼႆႉ သူၸဝ်ႈၵေႃႈလႆႈယိၼ်းၼေႃႈၼႃႇ။ ၵွပ်ႈပိူဝ်ႈသင်လႄႈပဵၼ်ပွႆးတိုၵ်းၵၼ်ၼႆႉ ႁဝ်းၶႃႈဢမ်ႇၵႂႃႇတိုၵ်းၶဝ် ၶဝ်မႃးတိုၵ်းႁဝ်းဢႃႈ။ ၼႂ်းဝႃႈၵၢၼ်ၽွမ်ႉႁူမ်ႈ ၵၢၼ်ႁဵတ်းလွင်ႈငမ်းယဵၼ်ဢၼ်ဝႃႈၼႆႉ မိူဝ်ႈလဵဝ်ၼႆႉ ငမ်းယဵၼ်ပႆႇၸႂ်ႈၶႃႈ ပီႈၼွင်ႉၵူၼ်းမိူင်းႁဝ်း၊ မၼ်းပႆႇၸႂ်ႈလွင်ႈငမ်းယဵၼ်ၶႃႈ မိူဝ်ႈလဵဝ်ၼႆႉ။ ႁဝ်းၶႃႈၵိုတ်းယိုတ်းႁႄတႃႇဢုပ်ႇဢူဝ်းၵၢၼ်မိူင်း၊ ပေႃးဢုပ်ႇဢူဝ်းၵၢၼ်မိူင်းဢႃႈ တႃႇတေလႆႈမႃး ဢၼ်ၼႃႇ တႃႇတေလႆႈဢုပ်ႉပိူင်ႇပွင်ငမ်း သုၼ်ႇမိူင်းၽႂ်မိူင်းမၼ်း၊ တႃႇတေပဵၼ်မႃး ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၼႆႉၶႃႈ။ ပေႃးလႆႈမႃးၸိူင်ႉၼႆယဝ်ႉ ၸင်ႇဝႃႈပဵၼ်ငမ်းယဵၼ်။ မိူဝ်ႈလဵဝ်ၼႆႉ ပႆႇၸႂ်ႈငမ်းယဵၼ်ၼႆ ၵူၼ်းမိူင်းႁဝ်းၶႃႈ လူဝ်ႇပွင်ႇၸႂ်ဝႆႉ။ မႂ်ႇသုင်ၶႃႈ ၸဝ်ႈႁဝ်း၊ ၶႂ်ႈယွၼ်းထၢမ်ၸဝ်ႈႁဝ်းဢိတ်းၼိုင်ႈၶႃႈ။ တီႈၼႂ်းၸႄႈဝဵင်းမိူင်းၵိုင် လႆႈၶၢမ်ႇတၢမ်ႇသိုၵ်းမၢၼ်ႈၶဝ် လႆႈၸႂ်ႉၵူၼ်းမိူင်းၽၼ်းမႆႉ ၵဵပ်းၶဝ်ႈၵဵပ်းၼမ်ႉ။ ၵမ်းၵမ်းၵႆႉလႆႈငိၼ်းဝႃႈ သိုၵ်းမၢၼ်ႈတီႈလွႆတွၼ်းၼၼ်ႉ ဢထမ်ႇမ ၸႂ်ႉၵိၼ်ၵူၼ်းမိူင်း ဢဝ်ၶဝ်ႈဢဝ်ၼမ်ႉ ႁႂ်ႈသူင်ႇပၼ်ၶဝ်တိၵ်းတိၵ်းၼႆ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ မႂ်ႇသုင်ၶႃႈ။ ၵွပ်ႈပိူဝ်ႈမၼ်းပဵၼ်ၽူႈၶဵၼ်ႁဝ်းၶႃႈလႄႈ၊ ၵွပ်ႈပိူဝ်ႈမၼ်းပဵၼ်ၽူႈၶဵၼ်ႁဝ်းလႄႈ မၼ်းဢမ်ႇႁၵ်ႉႁဝ်းၶႃႈလႃႈ။ ပေႃးဢမ်ႇႁၵ်ႉႁဝ်းၼႆၼႆႉ ပဵၼ်မႃးလူင်ပွင်ၸိုင်ႈၶဝ်တင်း 70 ပီပၢႆၼႆႉ ၶဝ်ပူၵ်းပွင်ဝၢၼ်ႈၵူၼ်းမိူင်းတႆးႁဝ်းယဝ်ႉၶႃႈ။ ပေႃးဝႃႈၵူၼ်းၵဝ်ၶႃႈ ယိၼ်းၸူမ်းၶႃႈ ႁၼ်ဝႃႈမၢၼ်ႈၶဝ် တပ်ႉမတေႃႇၶဝ် တဵၵ်းတဵင်ပေႉၵိၼ်ၵူၼ်းမိူင်းၸိူင်ႉၼႆ သူၸဝ်ႈလၢတ်ႈမႃးၼႃႇ။ သူၸဝ်ႈလၢတ်ႈမႃးၼမ်ၼမ်ၵူၺ်းသေဢမ်ႇၵႃးၼႆၼႃႇ ၵပ်းသိုပ်ႇတီႈလုမ်းၵပ်းသၢၼ်ႁဝ်းၶႃႈ။ လူဝ်ႇလႆႈလၵ်းထၢၼ်မၼ်း။ ဢၼ်ၶဝ်ယွၼ်းမႆႉ ယွၼ်းၶႃး ယွၼ်းတဵၵ်းၼမ်ႉဝႃႈၸိူင်ႉၼႆ သူၸဝ်ႈမီးထူဝ်းရသပ်းၼႃႇ ဢႅပ်ႇထၢႆႇလၵ်းထၢၼ်မၼ်းၶႃႈလူး။ ဢဝ်သူင်ႇမၼ်းလုမ်းၵပ်းသၢၼ်ႁဝ်းၶႃႈတိၵ်းတိၵ်းဢႃႈ။ လုမ်းၵပ်းသၢၼ်ႁဝ်းၶႃႈၼၼ်ႉ မီးၼႃႈတီႈတႃႇတေလၢတ်ႈပၼ်ၶဝ်ၶႃႈ။ ပေႃးၶဝ်ဢမ်ႇထွမ်ႇ ထွမ်ႇၵေႃႈလီ ဢမ်ႇထွမ်ႇၵေႃႈလီ ႁဝ်းမီးၼႃႈတီႈလူဝ်ႇလၢတ်ႈၶႃႈ။ ပီႈၼွင်ႉၵူၼ်းမိူင်းၶဝ်ၵေႃႈ ယႃႇပေဝႃႈ လၢတ်ႈၵေႃႈဢမ်ႇထူးသင် ယႃႇပေလၢတ်ႈၶႃႈ ယႃႇပေဝႃႈၶႃႈ။ တၢင်ႇမႃးတိၵ်းတိၵ်းၶႃႈ ႁႃလၵ်းထၢၼ်မၼ်းႁေ တၢင်ႇမႃးတိၵ်းတိၵ်းၼႆ ဢၼ်ၼၼ်ႉလီၶႃႈၼႆ။ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး သွၼ်ပၼ်ၵၢၼ်သိုၵ်းၼႆႉ 6 လိူၼ်ၶႃႈႁႃႉ ဢမ်ႇၼၼ် ပီၼိုင်ႈၶႃႈႁႃႉ။ ပေႃးသွၼ်ၵၢၼ်သိုၵ်းပီၼိုင်ႈယဝ်ႉ ၶိုၼ်းပွၵ်ႈယူႇႁိူၼ်းၶိုၼ်း ၸွင်ႇလႆႈၶႃႈ။ ၵွပ်ႈၶႂ်ႈသွၼ်ၵၢၼ်သိုၵ်းဝႆႉဢေႃႈ။ ဢၼ်ၼၼ်ႉမၼ်းယူႇတီႈၸေႇတၼႃႇၶႃႈ။ မိူဝ်ႈလဵဝ်ၼႆႉ ၼႂ်းမုၵ်ႉၸုမ်းႁဝ်းၶႃႈ မီးပိူင်ဝႆႉ ဢသၢၵ်ႈ 18 ထိုင် 40 ၼႆႉ ႁႂ်ႈလႆႈမေႃၵၢၼ်သိုၵ်း ႁႂ်ႈလႆႈႁူႉၵၢၼ်သိုၵ်း ၵူႈၵေႃႉၼႆႉ ႁဝ်းၶႃႈမီးပိူင်ဝႆႉ။ ၵွပ်ႈၸိူင်ႉၼၼ်ၼၼ်ႉလႄႈ သူၶႂ်ႈသွၼ်ၼႂ်းၼႃႈတီႈၼႆၵေႃႈ မိူဝ်ႈလဵဝ်ၼႆႉ သွၼ် 1 လိူၼ်ၼႆၶႃႈၼႃႇ။ လိူၼ် 2 လိူၼ် ပေႃးသူသွၼ်ယဝ်ႉၵေႃႈ မိူဝ်းႁိူၼ်း မိူဝ်းႁဵတ်း မိူဝ်းယူႇတီႈႁိူၼ်း။ ၼင်ႇႁိုဝ်ပေႃးမီးလွင်ႈၸမ်ၸႂ်ၵၼ် ၼင်ႇႁိုဝ်ပေႃးတေပွင်ႇၸႂ်ၵၼ် မိူၼ်သွၼ်လၢႆးၶႃႈၼႃႇ။ ပေႃးသွၼ်ၵၢၼ်သိုၵ်းၼႆႉ မိူၼ်သွၼ်လၢႆး လၢႆးပႅပ်ႉ လၢႆးဝႄႈ လၢႆးၵႃႇ လၢႆးပၢႆႈ လၢႆးတိုၵ်းၼႆႉ ႁႂ်ႈႁဝ်းၶႃႈမေႃ။ ဢၼ်ၼႆႉလီၶႃႈၼႆႉ ပေႃးသွၼ် မၼ်းဢမ်ႇၸႂ်ႈ 6 လိူၼ်ၶႃႈ။ ပိူဝ်ႈဢၼ်ၵူၼ်းမိူင်းၼႆႉ သွၼ် 1 လိူၼ်ၸိူင်ႉၼႆၵေႃႈ မိူဝ်းၵေႃႈလႆႈၶႃႈ။ ပေႃးပဵၼ်သိုၵ်းၼႆႉၼႆႉ ႁဝ်းၶႃႈမႃးတူၺ်းၶႃႈ မၼ်းဢမ်ႇၸႂ်ႈဝႃႈ 6 လိူၼ် 1 ပီ။ ၵွပ်ႈဝႃႈ ႁဝ်းၶႃႈသွၼ်ဢဝ်ၼႆ ႁဵတ်းႁႂ်ႈမၼ်းမီးၼမ်ႉၵတ်ႉတႄႉတႄႉ။ ပိူဝ်ႈ 6 လိူၼ်ၼႆႉ ပႆႇ ပေႃးတိုၵ်းမၢၼ်ႈမႃးမိူဝ်ႈလႂ် ႁဝ်းၶႃႈ ဢဝ်ပၼ်ၵွင်ႈမၼ်းႁဝ်းၶႃႈၼႆ ၵမ်ႈၼမ်ၼႆႉ ၵဝ်ၶႃႈၺႃးၼမ်ၼႃႇၸိူင်ႉၼႆ။ ပိူဝ်ႈဢမ်ႇမေႃၵၢၼ်သိုၵ်းၼႆ ပိူဝ်ႈဢမ်ႇႁူႉၵၢၼ်သိုၵ်းၼႆ မႃးၼႆ ပၼ်ၵွင်ႈဢႃႈ တိုၵ်းၵေႃႈတၢႆၼႆၶႃႈၼႃႇ။ မိူၼ်ၼင်ႇၸႂ်သူၸဝ်ႈတၢႆၵၼ်ၼၼ်ႉၼႃႇ ပိူဝ်ႈဢမ်ႇမေႃၵၢၼ်သိုၵ်း။ မႂ်ႇသုင်ၶႃႈ ၸဝ်ႈႁဝ်း။ မိူၼ်ၼင်ႇ တႃႇတေပူၵ်းပွင် ၼႂ်းၼႃႈႁိူၼ်း ၼႂ်းၼႃႈဝၢၼ်ႈ ၸဵမ်ၸိူဝ်းၼႆႉ ႁႂ်ႈလႆႈမီးသုၼ်ႇပူၵ်းပွင် လွတ်ႈလႅဝ်းလႅဝ်းလႅဝ်း ယႃႇၼႃႇ။ မိူဝ်ႈၵႆႈၵဝ်ၶႃႈဝႃႈ မုၵ်ႉၸုမ်းတပ်ႉသိုၵ်းၵၼ်ဝႃႈၼႆႉ မၼ်းလူဝ်ႇငိုၼ်းဢေႃႈ။ ပေႃးလႆႈငိုၼ်းဢေႃႈၼႆၼႆႉ ႁဝ်းၶႃႈတေဢဝ်ၵႃႈလႂ်ၶႃႈလႃႇ။ ပေႃးဝႃႈႁဝ်းဢဝ်ၵဵပ်းၶွၼ်ႇၼႆ ႁဝ်းၶႃႈဢမ်ႇၵဵပ်းတီႈၵူၼ်းမိူင်းၶႃႈလူး၊ ႁဝ်းၶႃႈၵဵပ်းတီႈၵူၼ်းၵႃႉၼၼ်ႉၼႃႇ။ ၵွပ်ႈၼႆလႄႈ ၵူၼ်းႁဝ်းၸိူဝ်းၵႂႃႇၵဵပ်းတီႈၵူၼ်းမိူင်း ဢၼ်ႁဵတ်းသူၼ် ႁဵတ်းႁႆႈ ႁဵတ်းၼႃးၼၼ်ႉလႄႈ ၶိုၼ်းပွင်ႇႁဝ်းၶႃႈ၊ ႁဝ်းၶႃႈၵဵပ်းတီႈၵူၼ်းၵႃႉၵူၺ်း။ ၵူၼ်းၵႃႉ ၵူၼ်းမၢၵ်ႈမီးၶဝ်ၸိူဝ်းၼႆႉ ယင်းလီမီးၸေႇတၼႃႇႁေလႄႈ မႃးၸွႆႈၶႃႈ။ မၼ်းၶႂ်ႈၸွႆႈငိုၼ်း မၼ်းၶႂ်ႈသိုဝ်ႉၵွင်ႈႁႂ်ႈၸွႆႈၼႆၵေႃႈ ယင်းလႆႈၶႃႈ။ တႆးႁဝ်းၼႆႉ ၵူၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းမီးဢေႇၼႃႇၶႃႈ။ ၸဝ်ႈႁဝ်းၶႃႈ တေႁဵတ်းႁိုဝ် ႁႂ်ႈၶဝ်ပွင်ႇၸႂ်မႃးၶႃႈ။ ယွၼ်းႁႂ်ႈၸဝ်ႈႁဝ်းလၢတ်ႈပၼ်ဢိတ်းၼမ်ၼမ်ၶႃႈ။ မိူဝ်ႈၵႆႈၶဝ်ၶႃႈလၢတ်ႈၵႂႃႇၼႃႇ ၵူၼ်းႁဝ်းၵူႈၵေႃႉၼႆႉ လူဝ်ႇမီးၼမ်ႉၸႂ် ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ႁၵ်ႉၸိူဝ်ႉၸၢတ်ႈႁဝ်း။ ပေႃးႁဝ်းမီးၼမ်ႉၸႂ် ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ႁၵ်ႉၸိူဝ်ႉၸၢတ်ႈႁဝ်းၼႆ ဝၢၼ်ႈမိူင်းႁဝ်းၶႃႈၼႆႉ မၼ်းတေလႆႈမႃးဝၼ်းၼိုင်ႈၼႃႇ။ ပေႃးႁဝ်းဢမ်ႇမီးၸႂ်ၸိူင်ႉၼၼ် ႁဝ်းၶႃႈဢမ်ႇဢွၵ်ႇမႃးၸႂ်လွင်ႈၸႂ်ႁၵ်ႉၸိူဝ်ႉၶိူဝ်း ႁင်းၽႂ်ႁင်းမၼ်း ႁင်းၵူၺ်းပိူၼ်ႈၼႆ ဢမ်ႇၸႂ်ႈငၢႆႈၶႃႈ။ ပေႃးမီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်းၽႂ်မၼ်း လူဝ်ႇႁႃလဵပ်ႈႁဵၼ်းၶႃႈ။ လဵပ်ႈႁဵၼ်းတၢင်းႁူႉၼမ်ၼမ် မၼ်းတေႁူႉမႃးၶႃႈ။ မၼ်းတေႁူႉမႃးၵူၺ်း။ ပေႃးမီးပိၺ်ႇၺႃႇၼမ်ၼမ် ၵၢၼ်ႁၵ်ႉၸိူဝ်ႉၶိူဝ်းၼႆႉ ပေႃးၸေႇတၼႃႇ ၼႂ်းဢူၵ်းၼႂ်းၸႂ်မၼ်းမီးၼႆ ႁၢမ်ႈမၼ်းဢမ်ႇလႆႈၶႃႈ။ ႁၢမ်ႈမၼ်းႁၵ်ႉၶိူဝ်း ႁၢမ်ႈမၼ်းၵႂႃႇလၢတ်ႈၵၢၼ်ၸိူဝ်ႉၶိူဝ်းၼႆ မၼ်းတေၽိတ်းၸႂ်ၵွၼ်ႇၶႃႈ။ ၵွပ်ႈၼႆၼႆႉ လူဝ်ႇမီးပိၺ်ႇၺႃႇၼမ်ၼမ် လူဝ်ႇမီးတၢင်းႁူႉၼမ်ၼမ်။ တႃႇမိူင်းတႆးႁဝ်း တေမီးဢႃႇၼႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈ။ လူဝ်ႇလႆႈမႃးႁဵတ်းသိုၵ်းၼမ်ၼမ်မၼ်းၼႃႇ။ ဢွၼ်ၵၼ်ႁဵတ်းသိုၵ်းၼမ်ၼမ်၊ ဢွၼ်ၵၼ်ႁဵတ်းၵၢၼ်မိူင်းၼမ်ၼမ်၊ ဢွၼ်ၵၼ်ဢဝ်ပုၼ်ႈၽွၼ်းၼမ်ၼမ်။ ပေႃးၼႆလႄႈ ႁဝ်းၶႃႈတေလႆႈဢႃႇၼႃႇ ၸဵဝ်းလႆႈၶႃႈ။ သိုၵ်းၼႆႉ ၼိုင်ႈၼမ် ၼိုင်ႈလႆႈတိုၵ်း ႁဝ်းၶႃႈဢုပ်ႇဢဝ်လႆႈၶႃႈ။ ပိူၼ်ႈၵူဝ် ႁဝ်းဢမ်ႇမီးသိုၵ်းႁႅင်းလႄႈ သမ်ႉၵႂႃႇဢုပ်ႇၵၢၼ်မိူင်းဢေႃႈၼႆ ၵႂႃႇၽူႈလူမ်ႉၼႆ ပေႃးဢမ်ႇသၢင်ႈၵိၼ်ႁဝ်းၶႃႈလူး။ ၵွပ်ႈၼႆလႄႈ ၽွမ်ႉၵၼ်မႃးႁဵတ်းသိုၵ်းၼမ်ၼမ်။ မႂ်ႇသုင်ၶႃႈ။ ၶႂ်ႈႁႂ်ႈၸဝ်ႈႁဝ်း ၸဝ်ႈႁူဝ်ပေႃႈလူင်ႁဝ်း မိူဝ်းၵဵပ်းသိုၵ်းမႂ်ႇ တၢင်းမိူင်းတႆးပွတ်းႁွင်ႇၼမ်ၼမ်ၵူၺ်းၶႃႈယဝ်ႉ။ ၵူၼ်းတႆးႁဝ်းၼႆႉ ပေႃးၶိူဝ်းပိူၼ်ႈၵဵပ်းဢဝ်တႄႉ ဢမ်ႇႁတ်းထဵင်သင်၊ ပေႃးပဵၼ်တႆးႁဝ်းၵဵပ်းတႄႉ ဢွၼ်ၵၼ်ပၢႆႈၵႂႃႇၵူႈတၢင်း။ ၶႂ်ႈႁႂ်ႈၸဝ်ႈႁူဝ်ပေႃႈႁဝ်း ႁဵတ်းပၵ်းပိူင် ႁႂ်ႈၵူၼ်းၼွၵ်ႈမိူင်းၼၼ်ႉ ႁႂ်ႈၵူၼ်းၼွၵ်ႈမိူင်းၼၼ်ႉၵူၺ်းယဝ်ႉၶႃႈ။ ႁႂ်ႈၵဝ်ၶႃႈမိူဝ်းၵဵပ်းသိုၵ်းပွတ်းႁွင်ႇၼႆၼႆႉ ၵဝ်ၶႃႈၵေႃႈၶတ်းၸႂ်ဢဝ်ၵၼ်ၼႃႇ။ တႃႇၵဵပ်းသိုၵ်းၼႆၼႆႉ ၶႃႈႁဝ်းဝႃႈတႄႉ ယႃႇပေႁႂ်ႈလႆႈဝႃႈ ၵဝ်ၶႃႈမိူဝ်းၵဵပ်းဢႃႈ။ ယူႇတီႈလႂ်ၵေႃႈယဝ်ႉ ၼႂ်းမိူင်းတႆးၼႆႉ ပေႃးၶႂ်ႈႁဵတ်းသိုၵ်းၼႆ မႃးၸူးၶႃႈ။ ႁဝ်းၶႃႈမီးသိုၵ်း ႁဝ်းၶႃႈမီးၵူႈတီႈၶႃႈ။ လႄႈ မိူင်းတႆးပွတ်းႁွင်ႇ ႁဝ်းၶႃႈမီး ပဵၼ်ပွတ်းပဵၼ်တွၼ်ႈၶႃႈၼႃႇ။ ၼႆႉ ငဝ်းၸိုင်ႈႁဝ်းၶႃႈၵေႃႈမီးဢႃႈ သူၸဝ်ႈၵေႃႈႁူႉ။ ဢူဝ်း ဢွၼ်ၵၼ်မႃးၶႃႈလႄႈ ႁဝ်းၶႃႈယိၼ်းလီႁပ်ႉတွၼ်ႈ။ မီးၼမ်ႉၸႂ်မႃးၼႆ ဢူဝ်း ၸူမ်းၼႃႇၶႃႈ။ ၵဝ်ၶႃႈမီးၼမ်ႉၸႂ်မႃး တေႃႇထိုင်ဝၼ်းမိူဝ်ႈၼႆႉ ပိူၼ်ႈပၢႆႈၵဝ်ၵေႃႈဢမ်ႇပၢႆႈ၊ ပိူၼ်ႈၶျႃႉၵဝ်ၶႃႈဢမ်ႇၶျႃႉ၊ ပိူၼ်ႈသူၼ်းတုမ်ၵဝ်ပၢႆႈ ၵဝ်ၵေႃႈဢမ်ႇပၢႆႈ။ ပိူၼ်ႈပၼ်သူးပၼ်လၢပ်ႈႁေ ၶႂ်ႈႁဵတ်းၵၢၼ်မၢၵ်ႈမီးၼႆၼႆႉ ပိူၼ်ႈၵေႃႈမီးၶႃႈ မႃးလၢတ်ႈပၼ်ၶဝ်ဢႃႈ၊ ၵဝ်ၶႃႈၵေႃႈဢမ်ႇႁဵတ်း။ ဝၼ်းၼိုင်ႈ ဝၼ်းၼိုင်ႈ ၵူၼ်းၶႃႈႁဝ်းၵေႃႈ တေထိုင်ဝႆႉ ပွတ်းႁွင်ႇၼႆႉ။ မိူၼ်ၸိူင်ႉၶႂ်ႈႁႂ်ႈၸဝ်ႈႁူဝ်ပေႃႈလူင်ႁဝ်း ဢမ်ႇၸႂ်ႈ ပပ်ႉဢၼ်ၸဝ်ႈႁူဝ်ပေႃႈလူင်ႁဝ်း လူထုၵ်ႇလီၼႄပၼ်ႁၢင်ႈ ၼိူဝ်ပပ်ႉမၼ်း ၸိုဝ်ႈပပ်ႉမၼ်းသေ မိူဝ်ႈၵႆႈၵဝ်ၶႃႈၼႄၼေႃႈ။ ယၢဝ်းဢိတ်းၶႃႈ မိူဝ်ႈၼႆႉၼႃႇ ၵွပ်ႈပိူဝ်ႈၶွမ်းမႅၼ်ႉမၼ်းၵေႃႈၼမ်။ ပပ်ႉဢၼ်ၼၼ်ႉၼႆႉ ႁဝ်းၶႃႈ ႁဵတ်း 10 ပီ 10 ပီ ၵေႃႇတင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မီးၼမ်ၶႃႈ။ ပေႃးသူၶႂ်ႈလႆႈ သူၸဝ်ႈၶႂ်ႈလႆႈၼႆ မႃးထၢမ်ၶႃႈ၊ မႃးထၢမ်တီႈႁွင်ႈၵၢၼ်ပိုၼ်ၽၢဝ်ႇႁဝ်းၶႃႈ။ ပေႃးၵူၼ်းၶႂ်ႈလႆႈၼမ်ၼႆၼႆႉ ႁဝ်းၶႃႈတေဢိတ်ႇပၼ် ႁဵတ်းလႆႈလႆႈထႅင်ႈၶႃႈ။ လီဢၢၼ်ႇၶႃႈ၊ မီးၶေႃႈမုၼ်းၼမ်ၼႃႇၶႃႈ ပပ်ႉဢၼ်ၼႆႉ။ ၸဝ်ႈႁဝ်းလူဝ်ႇလႆႈတင်ႈ ၸဝ်ႈႁဝ်းလူဝ်ႇလႆႈတင်ႈၵွင်တိုၼ်းသိုၵ်း ဢၼ်ထႆးၶဝ်ဝႃႈ သถาบันทหาร ပေႃးပဵၼ်လႆႈ ၵွင်တိုၼ်းၸိူဝ်ႉၸၢတ်ႈ ၶႅၼ်းတေလီ တႆးတေမႃးၽွမ်ႉၵၼ်လႆႈၵေႃႈ တေႃႇမိူဝ်ႈႁဝ်းမီးသွင်ပၼ်ၼႆၶႃႈ ၸဝ်ႈႁဝ်းၶႃႈ။ ဢၼ်ၼႆႉၵေႃႈလီၶႃႈၼႃႇ တင်ႈသถาบันၼႆႉ ပေႃးတႄႉတႄႉၼႆႉ မုၵ်ႉၸုမ်းႁဝ်းၵေႃႈ လႆႈပဵၼ်သถาบันဢဝ်ၶႃႈလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်သถาบันဢၼ်ၼိုင်ႈဢဝ်ၶႃႈၼႃႇ။ ပဵၼ်သถาบันသိုၵ်းဢဝ်ၶႃႈ မိူဝ်ႈလဵဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးမႃးၼႆႉ ပဵၼ်ၶွင်ႇသီႇ ၶွင်ႇသီႇမႃးၼႆႉ တၢင်ႇဢၸူဝ်းယႃႉလႆႈထႅင်ႈၵွၼ်ႇၶႃႈ။ မိူၼ်ၼင်ႇမၼ်းၼႆႉ ဝူၼ်ႉမၼ်းတင်ႈၶွင်ႇသီႇၼႆႉ ၵုမ်းမိူင်းမႃးလၢႆသိပ်းပီ မၼ်းဢဝ်ၶွင်ႇသီႇၵုမ်းမိူင်းမႃးၶႃႈၼႃႇ ၶွင်ႇသီႇသိုၵ်းဢၼ်ၼၼ်ႉၼႃႇ။ မိူဝ်ႈလဵဝ်ႁဝ်းၶႃႈၼႆႉ ၶွင်ႇသီႇၶဝ်ၼႆႉ ၶွင်ႇသီႇၼႆႉ တၢင်ႇလူင်ပွင်ၸိုင်ႈလႆႈၶႃႈၼႃႇ ပဵၼ်သถาบันဢၼ်ၶဝ်ၶႃႈၼႆႉ။ ပေႃးဢမ်ႇၼၼ် တေၵုမ်ႇၶႅၼ်ၽွၼ်းပရယူတ်ႇ ၸုမ်းၽႂ်ၸုမ်းမၼ်းသေ တေဢမ်ႇၽွမ်ႉၵၼ်လႆႈသေပွၵ်ႈ။ ၵူၼ်းမိူင်းၵေႃႈ တေယူႇၸွမ်းၽၢႆႇ ဢၼ်ၸဝ်ႈၵဝ်ႇပၼ်ႁႅင်းၼၼ်ႉသေ ၽၢႆႇလႂ်ၵေႃႈ တေဝႃႈမၼ်းလီ တေဢမ်ႇၽွမ်ႉၵၼ်လႆႈသေပွၵ်ႈၶႃႈ။ ၸႂ်ႈၶႃႈ ပိူဝ်ႈဢဝ်ၽွၼ်းပရယူတ်ႇ ပိူဝ်ႈဢဝ်လွင်ႈသုၼ်ႇတူဝ်ႁေလႄႈ ဝႆႉပဵၼ်ယႂ်ႇတႄႉ မၼ်းဢမ်ႇၸၢင်ႈၽွမ်ႉၵၼ်ၶႃႈလႃႈ။ မိူဝ်ႈၸဝ်ႈၶႃႈ မိူင်းတႆးႁဝ်းၼႆႉ ႁဝ်းၶႃႈတေလႆႈႁဵတ်းႁိုဝ်ဢဝ်ၶႃႈ၊ တေလႆႈတိုၵ်းဢဝ်ၶႃႈႁႃႉ၊ ဢမ်ႇၼၼ်ၵေႃႈ တေဢုပ်ႇဢဝ်၊ ပေႃးဢုပ်ႇဢဝ် တေထႅင်ႈမွၵ်ႈ 100 ပီတႄႉ တေလႆႈယူႇၶႃႈ။ ပေႃးတိုၵ်းဢဝ်တႄႉ 2-3 ပီ တေလႆႈၶိုၼ်းယူႇၶႃႈ။ ပေႃးတေလႅပ်ႈမီးငဝ်းလၢႆး တေတိုၵ်းၽူႈၶဵၼ်ၼႆ ၵဝ်ၶႃႈတေၶဝ်ႈႁၢပ်ႇၵၢၼ်မိူင်းတႆးႁဝ်းၶႃႈ။ မိူဝ်ႈၵႆႈၵဝ်ၶႃႈဝႃႈ သူတိုၵ်းမိူဝ်ႈလႂ်ၵေႃႈ ႁဝ်းၶႃႈတေၶဝ်ႈမိူဝ်ႈၼၼ်ႉၼႆ။ ႁဝ်းၶႃႈတိုၵ်းမႃး ၶႃႈတင်း 60 ပီပၢႆဝႃႈၼႆ။ ၵူၼ်းဢၼ်ၶဝ်ႈမႃးတင်းလၢႆ ပိူဝ်ႈၵဵပ်းသိုၵ်းၼႆ ပၢႆႈၶဝ်ႈမိူင်းထႆး တီႈတီႈၼႆႉ မႃးၵွင်ႇမိူင်းထႆးၼမ်ၼႃႇလူး ၵူၼ်းၼုမ်ႇ။ မၼ်းပေႃးတိုၵ်းဢဝ်ၶႃႈလႃႇ မိူဝ်ႈလဵဝ်ၼႆႉ ႁဵတ်းဢဝ်ၵူႈဝၼ်းၵူႈဝၼ်းၼႃႇ။ ၵၢၼ်သိုၵ်း ဢၼ်ဝႃႈၼႆႉ မိူဝ်ႈၵႆႈၵဝ်ၶႃႈလၢတ်ႈယဝ်ႉဝႃႈ ၼိုင်ႈမီးၼမ် ၼိုင်ႈလႆႈတိုၵ်း ၼိုင်ႈလႆႈမိူင်း။ ၵၢၼ်သိုၵ်းဢၼ်ဝႃႈၼႆႉ မၼ်းပဵၼ်တႃႇႁၢင်ႈႁႅၼ်းၵႅတ်ႇၶႄမိူင်း။ ယဝ်ႉ ဢၼ်ပိူၼ်ႈတိုၵ်းၵၼ်မႃး မိူၼ်ၼင်ႇမိူင်းဝႅတ်ႉၼၢမ်းၼႃႇ တိုၵ်းၵၼ်မႃး 50 ပီ တီႈယဝ်ႉ သုတ်းထၢႆႉ ၶဝ်ၵေႃႈဢုပ်ႇဢဝ်ၼႃႇ ၸင်ႇႁႂ်ႈတူၵ်းလူင်းၵၼ်လႆႈၶႃႈလူး။ ဢၼ်ၼႆႉ လူဝ်ႇလႆႈႁဵၼ်းၼမ် ၵၢၼ်မိူင်းၼမ်ၼမ်ၶႃႈၼေႃႈ။ ၸိူင်ႉၼႆ ၵူၺ်းၼႃႇ သမ်ႉၶႂ်ႈႁူႉ တႄႉတႄႉဝႃႈဝႃႈ ၼၼ်ႉၵေႃႈပဵၼ်ၵၢၼ်ၽွမ်ႉႁူမ်ႈတႆးႁဝ်းၼၼ်ႉ ထိုင်လႂ်ယဝ်ႉၶႃႈ။ ယဝ်ႉၵေႃႈ ၶႃႈႁူႉလီယူႇၶႃႈ။ လွင်ႈဢၼ်ၼႆႉ ပေႃးၽူႈၶဵၼ်ႁူႉၼႆ ၶဝ်တေမႃးလဵၼ်ႈၵဵမ်းႁဝ်းၼႆၶႃႈ။ ပေႃးပဵၼ်လႆႈၼႆ ၶႂ်ႈႁႂ်ႈၸဝ်ႈႁူဝ်ပဝ်ႈ ၸဝ်ႈယွတ်ႈသိုၵ်းႁဝ်း ၸွႆႈပွင်ႇပၼ်ၽွင်ႈၶႃႈ။ ပၢႆးပိင်ႇၺႃႇတႆးႁဝ်း ဢၼ်ပဵၼ်လွႆတႆးလႅင်းႁဝ်း ၸိူဝ်းၸတ်းၵၢၼ်ႁဵတ်းမႃးၼၼ်ႉ ၸွင်ႇမီးၽႅၼ်ၵၢၼ်ႁႂ်ႈမၼ်းပေႃးၸွတ်ႇတူဝ်ႈၵႂႃႇတၢင်းမိူင်းတႆးႁဝ်း ပတ်းပိုၼ်ႉၶႃႈႁႃႉ။ ပေႃးၸိူင်ႉၼၼ် တၢင်းယၢပ်ႇလူင်ႁဝ်းၶႃႈၼၼ်ႉ သမ်ႉပဵၼ်ဢၼ်လႂ်ၶႃႈ။ ႁႅဝ်ႉလူင်ဢၼ်ၽူႈၶဵၼ်ဢဝ်ယႃႈမႃႉမႃးပဵၼ်ၶိုမ်းသေ ၵၢင်ဝႆႉၼၼ်ႉ ၼင်ႇႁိုဝ်ၼေႃႇတႅၼ်းၶိူဝ်းႁဝ်း ပေႃးတေဢမ်ႇၵႂႃႇထုၵ်ႇၺႃးၼၼ်ႉ ၸွင်ႇမီးတၢင်းဝၢင်းၽႅၼ်ဝႆႉၶႃႈႁႃႉ။ CSU တႆးႁဝ်းၼႆႉ ၶႃႈလူး လႆႈငိၼ်းၸဝ်ႈႁဝ်းဝႃႈ ဝွၵ်းဝွင်းဝႅင်းဝႆႉဝႃႈ တေဢၢၼ်းသိုပ်ႇႁဵတ်းၵႂႃႇ ႁႂ်ႈပေႃးပဵၼ်လႆႈ မၼ်းဝႃႈၼၼ်ႉ ထိုင်ၶၵ်ႉတွၼ်ႈလႂ်ယဝ်ႉၶႃႈ။ တေပဵၼ်မိူဝ်ႈလႂ်ၶႃႈ။ တေပၼ်တၢင်းမုင်ႈမွင်းပီႈၼွင်ႉ ၸၢဝ်းၶိူဝ်းတႆးႁဝ်းၵႃႈႁိုဝ်ၶႃႈ။ မၢႆၵႂၢမ်းဝႃႈ တေတႄႉ ၸွင်ႇမၼ်းတေလူႉလႅဝ်ငၢႆႈ မိူၼ်မိူဝ်ႈဢွၼ်တၢင်းၼၼ်ႉၶႃႈႁႃႉ။ ၶွပ်ႈၸႂ်ယႂ်ႇၼမ်ၶႃႈ။ ပေႃးၶႂ်ႈ ၵၢၼ်ၽွမ်ႉႁူမ်ႈမၼ်းမႃးၼႆႉ ၵၢၼ်ပၢႆးပိင်ႇၺႃႇၸိူဝ်းၼႆႉ ႁဝ်းၶႃႈၵေႃႈႁဵတ်း တႃႇႁႂ်ႈၸွတ်ႇတူဝ်ႈမိူင်းတႆးၼႆႉ ဢၼ်ၼႆႉ ႁဝ်းၶႃႈၵေႃႈၶတ်းၸႂ်။ ၵၢၼ်လုၵ်ႉၽိုၼ်ႉဝႃႈၼႆႉ မၼ်းတေလႆႈၶိုၼ်ႈၵႂႃႇပဵၼ်ၶၵ်ႉ ပဵၼ်ၶၵ်ႉ ႁဵတ်းႁႂ်ႈမၼ်းႁၼ်လႆႈၵမ်းလဵဝ် ဢၼ်ဝႃႈၼႆႉ ဢမ်ႇၸႂ်ႈငၢႆႈၶႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈယဝ်ႉ ၶၢဝ်းတၢင်းလုၵ်ႉၽိုၼ်ႉ ႁိုဝ်ၵႃႈႁိုဝ် မၼ်းပဵၼ်ဢီႈသင်ၼႆ ယုမ်ႇယမ်ဝႃႈ သူၸဝ်ႈၵေႃႈ တေဝူၼ်ႉမႅၼ်ႈမႅၼ်ႈငၢႆႈယူႇ။ CSU ၼႆႉတႄႉ မိူဝ်ႈလဵဝ် ႁဝ်းၶႃႈၵေႃႈ ႁဵတ်းဝႆႉယူႇၼႃႇ ႁဵတ်းဝႆႉယူႇ။ တႃႇတေလူႉလႅဝ် ဢမ်ႇလူႉလႅဝ်ၼၼ်ႉၼႃႇ မၼ်းဢမ်ႇၸႂ်ႈယူႇတီႈၵဝ်ၶႃႈၵူၺ်း၊ မၼ်းဢမ်ႇယူႇတီႈဝႃႈ ၽူႈၶဝ်ႈ CSU တင်းသဵင်ႈၼႆႉ ဢဝ်ၸႂ်သႂ်ႇမွၵ်ႈ CSU ၵႃႈႁိုဝ်ၼၼ်ႉၶႃႈ။ မိူဝ်ႈလဵဝ်ၼႆႉ CSU ၼႆႉ ပဵၼ်ၵဝ်ၶႃႈ ဢွၼ်ႁူဝ်တင်ႈမႃးယဝ်ႉ။ ပွင်ႇဝႃႈၼႆႉ ဢွၼ်ႁူဝ်တႄႇမႃးယဝ်ႉ၊ လူဝ်ႇဢွၼ်ၵၼ်ပၼ်ႁႅင်း မိူၼ်ၽုၵ်ႇတူၼ်ႈမႆႉ တူၼ်ႈမႆႉၼႆႉ တူၼ်ႈမႆႉယႂ်ႇ မႆႉလူင် မႆႉမီးၵႃႈၶၼ်ၼႆႉ ႁဝ်းၽုၵ်ႇဝႆႉ ပႅတ်ႈလွၵ်ႇပႅတ်ႈလၢႆ ႁဝ်းၶႃႈဢမ်ႇဢွၼ်ၵၼ်လုမ်းလႃး ဢမ်ႇဢွၼ်ႁူတ်းၼမ်ႉ မၼ်းၵေႃႈႁႅင်ႈႁေတၢႆၼႆၶႃႈၼႃႇ။ မၼ်း ႁဝ်းၶႃႈဢမ်ႇလႆႈယူႇႁူမ်ႈမၼ်းၼႃႇ။ ၼႆႉၵေႃႈ တူဝ်ၼင်ႇၼၼ်ၶႃႈယဝ်ႉ။ ပၢႆးပိင်ႇၺႃႇတႆးႁဝ်းၵေႃႈ ၼင်ႇႁိုဝ်ပေႃးတေၸွတ်ႇတူဝ်ႈၼႆ ႁဝ်းၶႃႈၵေႃႈ တေတႄႇငဝ်ႈမၼ်းၵႂႃႇ တႄႇၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်း။ ပေႃးဝႃႈသူၸဝ်ႈ သူၼ်ၸႂ်ၼႆၼႆႉ ၶဝ်ႈမႃး ဢဝ်ပုၼ်ႈၽွၼ်းသေတီႈတီႈ ၶဝ်ႈမႃးၸွႆႈသေတီႈတီႈ။ ၸဝ်ႈပေႃႈႁဝ်းၶႃႈ ၵွပ်ႈသင်လႄႈ ၵေႃႉသိုၵ်းႁၢၼ်ဢွၼ်ႇႁဝ်း ၸိူဝ်းတူၵ်းၼႃႈတီႈယူႇၼႂ်းမိူင်းတႆးႁဝ်းၸိူဝ်းၼၼ်ႉ ၵွပ်ႈသင်လႄႈ ၵႆႉၵႆႉလၵ်ႉပၢႆႈတိၵ်းတိၵ်း၊ မိူဝ်ႈလႂ်တပ်ႉသိုၵ်းႁဝ်း တေၼမ်ပဵင်းပေႃး တႃႇလိုပ်ႈတိုၵ်းမၢၼ်ႈလႆႈၶႃႈ။ သမ်ႉတေမီးၽႅၼ်ၵၢၼ်ၸိူင်ႉႁိုဝ်ၼင်ႇႁိုဝ် သိုၵ်းတႆးႁဝ်း တေဢမ်ႇလၵ်ႉပၢႆႈထႅင်ႈၼၼ်ႉၶႃႈ။ ၵူၼ်းလၵ်ႉပၢႆႈၼႆႉ ဢတူဝ်ဢၵျူဝ်းယႃႈၼၼ်ႉ လၵ်ႉပၢႆႈလူး၊ မၼ်းယူႇတီႈၸႂ်ၽွင်ႈၼႃႇ။ ၼင်ႇဝႃႈ ၼင်ႇႁိုဝ်တေဢမ်ႇလၵ်ႉပၢႆႈၼၼ်ႉ ၽၢႆႇၼိုင်ႈတၢင်းၼိုင်ႈၵေႃႈ ယူႇတီႈပေႃႈမႄႈသင်ႇသွၼ်၊ ယူႇတီႈပီႈၼွင်ႉသင်ႇသွၼ်၊ ၽၢႆႇၼိုင်ႈတၢင်းၼိုင်ႈၵေႃႈ ယူႇတီႈၽူႈဢွၼ်ႁူဝ်သင်ႇသွၼ်၊ ၽၢႆႇၼိုင်ႈတၢင်းၼိုင်ႈၵေႃႈ သမ်ႉယူႇတီႈတူဝ်ၶဝ် လူဝ်ႇလဵပ်ႈႁဵၼ်း လူဝ်ႇမီးလွင်ႈယိူၼ်ႉၵၼ်ႈ။ ၵၢၼ်လုၵ်ႉၽိုၼ်ႉၼႆႉ မၼ်းပဵၼ်ၵၢၼ်ၶၢမ်ႇယၢပ်ႇ၊ ပေႃးဢမ်ႇယိူၼ်ႉၵၼ်ႈၼႆၼႆႉ မၼ်းၵေႃႈဢမ်ႇၶၢမ်ႇလႆႈ။ မႂ်ႇသုင်ၶႃႈ ၼပ်ႉယမ်ၸဝ်ႈႁူဝ်ပေႃႈလူင် RCSS ႁဝ်းၶႃႈ။ ၶႃႈၼၢင်းမီးလွင်ႈယၢပ်ႇၽိုတ်ႇ လွင်ႈတီႈႁႂ်ႈတီႈဝဵင်းၵႃလိၼႆႉဢေႃႈ။ တီႈဝဵင်းၵႃလိလႄႈ ၼႂ်းၵႄႈမူႇဝၢၼ်ႈသၢႆးလႅင် ၶိင်းၵၢင်ႉဝၢၼ်ႈသၢႆးလႅင် ဢမ်ႇပၼ်ၵူၼ်းမိူင်းၵႃလိ ၵႂႃႇႁဵတ်းႁႆႈႁဵတ်းသူၼ် ၼႂ်းၼႃႈလိၼ်သၢႆးလႅင်ၼႆၶႃႈဢေႃႈ။ ၸိုဝ်ႈၶိင်းၵၢင်ႉ ၸၢႆးပၼ်ႇ သွင်ၶိင်းၵေႃႈ ၼႆၶႃႈဢေႃႈ။ ပေႃးၵႂႃႇႁဵတ်းႁႆႈႁဵတ်းသူၼ်ၵေႃႈ တေလႆႈသႂ်ႇပၼ်ၶွၼ်ႇၶဝ်ၼႆၶႃႈဢေႃႈ။ ၸၢႆးပၼ်ႇလႄႈၶိင်းၵေႃႈ ဝွၵ်ႇမႃး သိုၵ်းၶူဝ်းလၢႆး ယွၼ်းမႃးၼႆ ၼႆၶႃႈဢေႃႈ။ ၶႂ်ႈထၢမ်ၸဝ်ႈယွတ်ႈသိုၵ်းဝႃႈ ၸွင်ႇသင်ႇၶိင်းၵၢင်ႉမူႇဝၢၼ်ႈ ၵဵပ်းၶွၼ်ႇယူႇၶႃႈ။ ၸဝ်ႈယွတ်ႈသိုၵ်းႁဝ်းၶႃႈ ယၢပ်ႇလွင်ႈတီႈလိၼ် တီႈႁဵတ်းႁႃၵိၼ်ၶႃႈ။ တီႈလိၼ်ပဵၼ်ပူႇမွၼ်ႇ ၶႃႈၼၢင်းဢေႃႈ။ မႂ်ႇသုင်ၶႃႈ။ ပေႃႇလသီႇမုၵ်ႉၸုမ်းၼႆႉ မီးၶႃႈၼႃႇ လၢႆႁၢမ်းၸိူဝ်းၼႆႉ။ ၵူၺ်းၵႃႈ မၼ်းမီးလွင်ႈတၢင်းဢီႈသင် ဢၼ်ဝႃႈၼၼ်ႉ သူၸဝ်ႈလီၵႂႃႇဢုပ်ႇၸဝ်ႈၼႃႈတီႈၶႃႈ။ ၸဝ်ႈၼႃႈတီႈတၢင်းၼၼ်ႉၼႆႉ မိူၼ်ၼင်ႇ ၽူႈၵွၼ်းတပ်ႉၸုမ်းၶဝ် ၽူႈၵွၼ်းဢုပ်ႉပိူင်ႇၶဝ် ၸိူဝ်းၼႆႉ ဢၼ်ပျီႇတူႉၸိတ်ႉ ၵွင်းၶႃး KDA ထုၵ်ႇမၢၼ်ႈၵုပ်ႈသိမ်းၼၼ်ႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼၼ်ႉတႄႉၵေႃႈ ပိူဝ်ႈဝႃႈ ၵဵဝ်ႇၶွင်ႈယႃႈမဝ်းၵမ်ၼႃႇၼေႃႈ။ ပိူဝ်ႈဝႃႈ ၵဵဝ်ႇၶွင်ႈယႃႈမဝ်းၵမ်ၼႆ ဝၼ်းၼၼ်ႉၼႆႉ ၵဝ်ၶႃႈၵေႃႈ ယၢမ်ႈလၢတ်ႈတေႃႇသေ ပျီႇတူႉၸိတ်ႉ ဢၼ်ၵဵဝ်ႇၶွင်ႈယႃႈမဝ်းၵမ်ၼႆႉ တပ်ႉမတေႃႇၶဝ်ၵေႃႈ ၶဝ်ႁူႉယူႇ၊ ၵူၺ်းဝႃႈ ၶဝ်ၵိုင်ႇလီဢဝ် ႁႃႉ ဢမ်ႇၵိုင်ႇလီဢဝ်၊ ၶဝ်တေၶႂ်ႈဢဝ်မိူဝ်ႈလႂ် မၼ်းယူႇၼႂ်းမိုဝ်းၶဝ်။ KDA ၼႆႉ ၵွပ်ႈပိူဝ်ႈမၼ်းႁႅင်းယႂ်ႇၶိုၼ်ႈမႃးၼႆႉ မၼ်းဢမ်ႇၵႂႃႇၵဵဝ်ႇၶွင်ႈၸွမ်း ၵၢၼ်မိူင်း ၵၢၼ်ၸုမ်းဢၼ်ၶဝ်ၶႂ်ႈတိုၵ်း TNLA AA ၸိူဝ်းၼႆႉ ၶဝ်ၵေႃႈႁၼ်ဝႃႈ မၼ်းလႆႈၼႃႇ ၶဝ်ၵေႃႈဢဝ်ၼၼ်ႉၼႃႇ ၵဝ်ၶႃႈႁၼ်ၼႃႇ။ ၵူၺ်းၵႃႈ ပျီႇတူႉၸိတ်ႉၼႆႉတႄႉ မၼ်းယူႇၼႂ်းမိုဝ်းတပ်ႉမတေႃႇလူး။ ဢၵျွင်းပျီႇတူႉၸိတ်ႉ ၵဵဝ်ႇၶွင်ႈယႃႈမဝ်းၵမ် ၽႂ်ၵဵဝ်ႇၼႆ ၶဝ်ႁူႉမူတ်းၶႃႈ ၶဝ်ၸိူဝ်းၼႆႉ သူၸဝ်ႈၶႂ်ႈႁူႉ။ ၵူၺ်းၵႃႈ ၶဝ်တေဢဝ်ႁႃႉ ဢမ်ႇဢဝ် ၶဝ်တေမႄးၸိူင်ႉႁိုဝ် မၼ်းယူႇတီႈၶဝ်။ တႃႇလၢႆးလုၵ်ႉၽိုၼ်ႉႁဝ်း တေၶိုပ်ႈၼႃႈမႃး လိူဝ်သေၵဝ်ႇၼၼ်ႉ တုၵ်းယွၼ်းႁႂ်ႈၸဝ်ႈႁဝ်းလၢတ်ႈၼႄ လၢႆးပူၵ်းပွင်လုၵ်ႈဢွၼ်ႇ ၶႅၼ်းႁုၼ်ႈမႂ်ႇ ၼင်ႇႁိုဝ်တေမီးၸႂ်ႁၵ်ႉၶိူဝ်းၸဝ်ႈၵဝ်ႇၼၼ်ႉ မိူၼ်ၼင်ႇၸၢဝ်းၶိူဝ်းၵျူး ဢိသရေး ပူၵ်းပွင်ပၼ်လုၵ်ႈဢွၼ်ႇၶဝ်ၼၼ်ႉဢေႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈယဝ်ႉလႃႈ ပၢႆးပိင်ႇၺႃႇ လမ်ႇလွင်ႈသေပိူၼ်ႈ။ မိူဝ်ႈလဵဝ်ၼႆႉ ၵဝ်ၶႃႈဢွၼ်ႁူဝ် မိူဝ်ႈလဵဝ်ၼႆႉ ၵဝ်ၶႃႈဝႆႉဢၼ်ၼိုင်ႈၼႆႉ ၵဵဝ်ႇၵပ်းလွင်ႈပၢႆးပိင်ႇၺႃႇ ႁဝ်းၶႃႈၶတ်းၸႂ် ၶႂ်ႈမေႃလိၵ်ႈ။ သွင်မႃးၼႆႉ ၵူၼ်းၼုမ်ႇႁဝ်း ဢမ်ႇဝႃႈယိင်းဝႃႈၸၢႆး ႁႂ်ႈပေႃးမီးတၢင်းႁူႉ ၵၢၼ်ပၢႆးမိူင်း ႁဝ်းၶႃႈၵေႃႈသွၼ် ၼႂ်းၼႃႈတီႈၵူႈတီႈတီႈ ႁဝ်းၶႃႈသွၼ် လဵၵ်ႉငဝ်ႈၸိုင်ႈၼႆႉၵေႃႈ ႁဝ်းၶႃႈသွၼ် ၶႂ်ႈႁႂ်ႈၵူၼ်းၼုမ်ႇႁဝ်းၶဝ် ဢွၼ်ၵၼ်မႃးလဵပ်ႈႁဵၼ်းလႆႈၶႃႈ။ ႁဝ်းၶႃႈ 1 ပီလႂ် 1 ပွၵ်ႈၼႆႉ ပေႃးဝႃႈမီးၵူၼ်းသွၼ် ႁဝ်းၶႃႈပိုတ်ႇလႆႈၶႃႈ။ ပေႃးသွၼ်ဢဝ်ၼႆၼႆႉ သူၸဝ်ႈမီးၼမ်ႉၸႂ် ၶႂ်ႈႁဵတ်းသိုၵ်းၼႆၵေႃႈလႆႈ ဢမ်ႇၶႂ်ႈႁဵတ်းသိုၵ်း မႃးႁဵတ်းၶူးသွၼ်ၼႆၵေႃႈလႆႈ ႁဝ်းၶႃႈလူဝ်ႇၼမ်ၼႃႇလူးၶူး။ ပေႃးဢမ်ႇၼၼ် ၶႂ်ႈႁႃငိုၼ်းၼႆ သူၸဝ်ႈၵေႃႈ ႁႃငိုၼ်းမႃးၸွႆႈႁဝ်းၵေႃႈလႆႈ။ ပေႃးဢမ်ႇၼၼ် ၶႂ်ႈႁဵတ်းၵၢၼ်သူၼ်းတုမ်ၼႆၵေႃႈ လူင်းမိူဝ်းႁဵတ်းၵၢၼ်သူၼ်းတုမ်ၵေႃႈလႆႈ။ ၵၢၼ်ၼႆႉ မၼ်းၼမ်ၼႃႇၶႃႈ။ ဢမ်ႇၸႂ်ႈဝႃႈ ႁဵတ်းသိုၵ်းၵႂႃႇယိပ်းၵွင်ႈ ႁႂ်ႈတိုၵ်းဢၼ်လဵဝ်ၵူၺ်း။ လၢႆးဢဝ်မိူင်းၼႆႉ မၼ်းၼမ်ၼႃႇ။ ၶဝ်ဢမ်ႇပွင်ႇၸႂ်ၼိူဝ်တပ်ႉသိုၵ်းၸိုင်ႈတႆးႁဝ်းသွင်ၸုမ်းၶႃႈဢေႃႈ။ ၵွပ်ႈသင် SSPP ႁဵတ်းဝၼ်းလုၵ်ႉၽိုၼ်ႉ ၸိူဝ်ႉၸၢတ်ႈၸိုင်ႈတႆး ၼႂ်းဝၼ်းထီႉ 24၊ RCSS သမ်ႉႁဵတ်းၼႂ်းဝၼ်းထီႉ 21 လိူၼ်မေႇ။ ၶႃႈႁဝ်းထၢင်ႇဝႃႈၼႆႉ ဝၼ်းလုၵ်ႉၽိုၼ်ႉၼႆႉ မၼ်းတေမိူၼ်ၵၼ်ယူႇၵူၺ်း။ ၶဝ်ႁဵတ်းဝၼ်းထီႉ 24 ၼၼ်ႉ တေပဵၼ်ဝၼ်းၵေႃႇတင်ႈပႃႇတီႇမႂ်ႇသုင်ၸိုင်ႈတႆးၶဝ်ႁိုဝ်၊ ဢမ်ႇၼၼ် ၼႃႇ ပဵၼ်ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆးႁိုဝ် ၸၢင်ႈပဵၼ်ၸိူင်ႉၼႆၵူၺ်းၶႃႈ။ မၼ်းတေဢမ်ႇၸႂ်ႈဝၼ်းလုၵ်ႉၽိုၼ်ႉ။ TNLA ႁဝ်းၶႂ်ႈလႆႈလွင်ႈၽွမ်ႉႁူမ်ႈ ပေႃး TNLA ၶႂ်ႈလႆႈလွင်ႈၽွမ်ႉႁူမ်ႈ ႁဝ်းၶႃႈယိုၼ်ႈမိုဝ်းဢုပ်ႇဝႆႉတႃႇသေႇၶႃႈလူး၊ ပိုတ်ႇတၢင်းဝႆႉတႃႇသေႇ တႃႇတေဢုပ်ႇၼႆၶႃႈၼႃႇ။ ႁဝ်းၶႃႈ ၵဝ်ၶႃႈလၢတ်ႈတႃႇသေႇ ႁဝ်းၶႃႈပႆႇဝႆႉပဵၼ်ယၢၼ်ႇသူႇ။ ဢၼ်ႁဝ်းၶႃႈတိုၵ်းၼႆႉ တိုၵ်းတႃႇႁၢင်ႈ တိုၵ်းတႃႇတေဢုပ်ႇၵၼ်၊ ဢုပ်ႇၵၼ်ၼႆႉ တႃႇဢုပ်ႇၵၼ် တႃႇတေပဵၼ်လွင်ႈၽွမ်ႉႁူမ်ႈ၊ ၽွမ်ႉႁူမ်ႈၵၼ်ၼႆႉ တႃႇသင်ၼႆ တႃႇတေတိုၵ်းၽူႈၵိၼ်။ ယွၼ်ႉသင် ၽူႈလုၵ်ႉၽိုၼ်ႉတႆးႁဝ်း ဢမ်ႇႁတ်းတႅပ်းတတ်း တႅတ်ႉတႅတ်ႉလႅင်းလႅင်းဝႃႈ တေဢဝ်လွင်ႈထၢင်ႁၢင်ႈ ပၼ်ၵူၼ်းမိူင်းတႆးႁဝ်း မိူဝ်ႈလႂ်ပီလႂ် ၼႆၶႃႈလႃႇ။ ဢေႃႈၶႃႈ သင်ဝႃႈလႆႈထၢမ်ၽိတ်းၵႂႃႇ ၶႂၢင်းပၼ်သေၵမ်းၶႃႈ ၸဝ်ႈႁဝ်း။ မၼ်းပေႃးတႅတ်ႉလႅင်းယဝ်ႉ ပိူၼ်ႈယိပ်းၵွင်ႈႁႂ်ႈလုၵ်ႉၽိုၼ်ႉၼႆႉ တႃႇတေလႆႈမိူင်းတႆးၵွၼ်းၶေႃဢႃႈ တႃႇတေလႆႈသုၼ်ႇတႅပ်းတတ်းႁင်းၶေႃၼႆႉ မၼ်းၵေႃႈတႅတ်ႉလႅင်းယဝ်ႉၼႃႇ။ ၵူၺ်းၵႃႈ လူဝ်ႇၶဝ်ႈလဵပ်ႈႁဵၼ်းၼမ်ၼမ်။ မၼ်းထၢမ်မႃးၼႆႉ မၼ်းၽိတ်းၶႃႈ၊ ထၢမ်ၼႆႉ မၼ်းၽိတ်း။ ၵူၺ်းၵႃႈ သူၸဝ်ႈလူဝ်ႇလဵပ်ႈႁဵၼ်းၵႂႃႇထႅင်ႈၼႃႇ။ ပေႃးဝႃႈထၢမ်မႃးၼႆ ၵဝ်ၶႃႈလၢတ်ႈၵႂႃႇယဝ်ႉၼႆ သူၸဝ်ႈသမ်ႉၶိုၼ်းလဵပ်ႈႁဵၼ်းၵႂႃႇထႅင်ႈ၊ သူၸဝ်ႈသမ်ႉၶဝ်ႈႁဵတ်းၵၢၼ်မၼ်းပိူၼ်ႈၼႆၵေႃႈ ထၢမ်ပႅတ်ႈလႅဝ်ပႅတ်ႈလၢႆဝႆႉၶႃႈၼၼ်ႉ၊ သဵင်ႈၶၢဝ်းယၢမ်းသူ သဵင်ႈၶၢဝ်းယၢမ်းၵဝ်ၶႃႈဝႆႉ။ TCL SKL ၶႃႈ တေလႆႈႁဵတ်းၸိူင်ႉႁိုဝ် တေလႆႈမီးၸႂ်ၸိူင်ႉႁိုဝ် ၸင်ႇတေလႆႈဝႃႈ ႁဵတ်းၵၢၼ်ၸိူဝ်ႉၶိူဝ်း လွႆႉပေႃးပၢၵ်ႇ ႁူဝ်ပၢၵ်ႇတဵမ်ၼႆၶႃႈ။ ၵူၼ်းၼုမ်ႇဢၼ်ၶႂ်ႈႁဵတ်းၵၢၼ်ၸိူဝ်ႉၶိူဝ်းတဵမ်ပၢၵ်ႇၼၼ်ႉ တေလႆႈမီးၼမ်ႉၵတ်ႉၸိူင်ႉႁိုဝ်ၽွင်ႈၶႃႈ။ ပေႃးမီးၼမ်ႉၸႂ်ၼႆ မီးၼမ်ႉၵတ်ႉၵႃႈၼႆႉၵႃႈၼႆႉၼႃႇ ႁဝ်းၶႃႈဝႃႈ မီးၼမ်ႉၵတ်ႉသင်ၵေႃႈ ႁဵတ်းဢၼ်ၼၼ်ႉၼႃႇ၊ မီးၼမ်ႉၵတ်ႉၸိုင်ၵေႃႈ ႁဵတ်းၵႂႃႇၸိူင်ႉၼၼ်။ ႁဝ်းၶႃႈၵူၼ်းမိူင်းတင်းသဵင်ႈ ၶႂ်ႈတူၵ်းယွၼ်း ႁႂ်ႈသိုၵ်းတႆးႁဝ်း ၼိုင်ႈဝၢၼ်ႈႁႆး သွင်မိူင်းလႃး သၢမ်လွႆတႆးလႅင်းသေ ႁူမ်ႈၵၼ်ပဵၼ်ၸုမ်းလဵဝ်ၵၼ် ႁူမ်ႈၶေႃႈသင်ႇဢၼ်လဵဝ်ၵၼ်သေ ပူၵ်းတင်ႈမိူင်းတႆးႁဝ်း ၸႅတ်ႈၸႅတ်ႈၸၢင်ႇၸၢင်ႇ ၶႃႈဢေႃႈ ၸဝ်ႈႁူဝ်ပေႃႈႁဝ်းၶႃႈ။ ဢူဝ်း ယိၼ်းၸူမ်းၶႃႈ သူၸဝ်ႈ ၶႂ်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ဢၼ်ႁဝ်းၶႃႈၶႅၼ်းၶႂ်ႈပဵၼ်ႁေ သူလမ်ႇၸႂ်ၵူၼ်းႁဵတ်းမၼ်းၼႃႇ ႁဝ်းပဵၼ်ၵူၼ်းႁဵတ်းမၼ်းလူး ႁဝ်းၶႅၼ်းၶႂ်ႈပဵၼ်ၶႃႈၼႃႇ။ ၵေႃႈမီးၼမ်ႉၸႂ်ၶႂ်ႈပဵၼ်ၸိူင်ႉၼၼ်ၵေႃႈ လူဝ်ႇၶဝ်ႈၸွႆႈထႅမ် လူဝ်ႇၶဝ်ႈသူၼ်းတုမ်ၶႃႈၼႃႇ။ ၶဝ်ႈသူၼ်းတုမ်မႃး ၵူၼ်းမိူင်း သူၼ်းတုမ်တင်းမိူင်းလႃး သူၼ်းတုမ်တင်းဝၢၼ်ႈႁႆး ၵႂႃႇသူၼ်းတုမ်ၶဝ်ၸဝ်ႈ ၵႂႃႇတိုၵ်းသူၼ်းၶဝ်ၸဝ်ႈ ဢၼ်ၼႆႉၵေႃႈ မၼ်းပဵၼ်ဢၼ်လီၶႃႈၼႃႇ။ သူၸဝ်ႈမုင်ႈမွင်းၼၼ်ႉ ႁဝ်းၶႃႈၵေႃႈမုင်ႈမွင်းဢဝ်ဝႆႉ။ လွင်ႈၽွမ်ႉႁူမ်ႈၼႆႉ တေပဵၼ်မႃးမိူဝ်ႈလႂ်ၶႃႈ။ ပီႈၼွင်ႉလွႆႁဝ်းၶႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈၵူၺ်းယဝ်ႉ ၵူၺ်းၶႃႈ။ ဢူဝ်း ယိၼ်းၸူမ်းၶႃႈ ပီႈၼွင်ႉလွႆ ၶႂ်ႈလႆႈလွင်ႈၽွမ်ႉႁူမ်ႈ ႁဝ်းၶႃႈ လူဝ်ႇလႆႈလွင်ႈၽွမ်ႉႁူမ်ႈၵၼ်။ ၵၢၼ်ၽွမ်ႉႁူမ်ႈဢၼ်မႃးၼႆႉ မီးႁၵ်ႉၽွမ်ႉၸွႆႈ ဢၼ်ၶႃႈဝႃႈၼၼ်ႉလႄႈ လူဝ်ႇမီးဢၼ်ၼၼ်ႉၶႃႈ။ သူၸဝ်ႈဝူၼ်ႉတူၺ်းလီလီ။ ၵၢၼ်ၽွမ်ႉႁူမ်ႈၼႆႉ ၽွမ်ႉႁူမ်ႈၵၼ်ၼႆႉ ၽွမ်ႉၵၼ်ႁေလႄႈ မႃးဢဝ်ပုၼ်ႈၽွၼ်း၊ ၽွမ်ႉၵၼ်ႁေလႄႈ မႃးႁဵတ်း၊ ၽွမ်ႉၵၼ်ႁေလႄႈ ၶဝ်ႈပွႆးတိုၵ်း။ လူဝ်ႇႁဵတ်းၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၵႂႃႇပူၼ်ႉမႃးၼႆႉ ၽွမ်ႉႁူမ်ႈၵၼ်ၼႆႉ ႁဝ်းၵႂႃႇၽွမ်ႉႁူမ်ႈမႃး မၼ်းတေဢဝ်ပုၼ်ႈၽွၼ်းႁဝ်းဢီႈသင်ဢႃႈၼႆ။ ပေႃးၸိူင်ႉၼၼ်တႄႉ ၵၢၼ်လၢႆးလုၵ်ႉၽိုၼ်ႉၼႆႉ ဢမ်ႇပႆႇလႆႈၶႃႈ။ ၶႃႈၶႂ်ႈယွၼ်းထၢမ်ဝႃႈ လွင်ႈယႃႈမဝ်းၵမ် ၼႂ်းမိူင်းတႆးႁဝ်းၶႃႈ ၵူႈၸႄႈတွၼ်ႈၼၼ်ႉ ၵူၼ်းမိူင်းႁဝ်းၶႃႈ ၸပ်းတိတ်းၼမ်တႄႉတႄႉၶႃႈယဝ်ႉ။ ၸဝ်ႈႁဝ်းၶဝ် ၸွင်ႇတေၸၢင်ႈႁူမ်ႈၵၼ် တင်းၵူၼ်းမိူင်းၼႂ်းပိုၼ်ႉတီႈ ၽဵဝ်ႈၵႂႃႇ ၵႂၢင်ႈၵႂၢင်ႈၶၢင်ႈၶၢင်ႈသေ ၽဵဝ်ႈႁႂ်ႈမူတ်းယူႇၶႃႈႁိုဝ်။ ပေႃးၽဵဝ်ႈယဝ်ႉ ၼင်ႇႁိုဝ်တေ ဢမ်ႇထိၶိူၵ်ႈ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းႁဝ်းၶႃႈၼၼ်ႉ ၸဝ်ႈႁဝ်းၶဝ် ဝၢင်းၽႅၼ် တွၼ်ႈတႃႇပူၵ်းပွင်ဝႆႉၸိူင်ႉႁိုဝ်ၶႃႈ။ ၼပ်ႉယမ်ယႂ်ႇၼမ်သေ ၸဝ်ႈႁဝ်းပၼ်တၢင်းႁူႉတၢင်းႁၼ်ႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈလဵဝ် မုၵ်ႉၸုမ်းႁဝ်းၶႃႈ မီးဝႆႉပေႃႇလသီႇ ၽဵဝ်ႈယႃႈမဝ်းၵမ်ၼႆ ႁဝ်းၶႃႈၵေႃႈ ႁဵတ်းဢဝ်ၵူႈဝၼ်းၵူႈၶိုၼ်းၵၼ် မိူဝ်ႈလဵဝ်ၼႆႉ။ သမ်ႉႁူမ်ႈၼင်ႇၵူၼ်းမိူင်းၼႆ ၸုမ်းၸၢႆးငၢၼ်းဝၢၼ်ႈၶဝ်ၸိူဝ်းၼႆႉၵေႃႈ တီႉမႃးပၼ်ၵေႃႈ ၼႆႉၵေႃႈမီးယူႇၶႃႈၼႃႇ။ ယွၼ်ႉၵူႈၼႃႈတီႈၼႆႉ ႁဝ်းၶႃႈမီးႁူင်းၽႅတ်ႈယႃႈၼႆႉ ႁဝ်းၶႃႈၵေႃႈမီးဝႆႉ ႁူင်းၽႅတ်ႈယႃႈ ၽႅတ်ႈပၼ် ပိူဝ်ႈမႃးၽႅတ်ႈပၼ်လၢႆလၢႆ ႁဝ်းၶႃႈဢမ်ႇဢဝ်ငိုၼ်းဢဝ်တွင်းဢီႈသင် ပၼ်တၢင်းႁူႉထႅင်ႈ သွၼ်ၵၢၼ်ထႅင်ႈ ႁဝ်းၶႃႈၽႅတ်ႈပၼ်ဢဝ် ၸဵမ်ယိင်းၸဵမ်ၸၢႆး ႁဝ်းၶႃႈၵေႃႈၽႅတ်ႈပၼ်ဢဝ်ၼႃႇ။ ၵူၺ်းၵႃႈ လွင်ႈယႃႈမဝ်းၵမ်ၼႆႉ ပိူင်လူင်ၵူၼ်းမိူင်းႁဝ်း လူဝ်ႇႁူႉၽေးယႃႈမဝ်းၵမ်။ ယႃႈမဝ်းၵမ်ၼႆႉ ပေႃးၵိၼ်ၼႆႉ မၼ်းပဵၼ်ၽေးတူဝ်ႁဝ်း ႁႅင်းႁဝ်းဢူၼ်ႈၼႆၼၼ်ႉ သူၸဝ်ႈၵေႃႈ လူဝ်ႇမူၼ်ႉမႄးတူဝ်ႁင်းၵူၺ်း လူဝ်ႇမီးတၢင်းႁူႉႁင်းၵူၺ်း။ တီႈငဝ်ႈၸိုင်ႈႁဝ်းၶႃႈၼႆႉၵေႃႈ ႁဝ်းၶႃႈမီးႁူင်းၽႅတ်ႈယႃႈႁေလႄႈ ၽႅတ်ႈပၼ်ယူႇ ပၼ်တၢင်းႁူႉယူႇ။ ၸဝ်ႈသူင်ႇမႃး ၸဝ်ႈၼႃႈတီႈ ၼၢင်းႁၢၼ် ၸၢႆးႁၢၼ် မိူဝ်းသူၼ်းတုမ် ၵူၼ်းမိူင်းတႆး ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸွင်ႇလီၶႃႈ။ ဢူဝ်း လီၶႃႈ။ ယိင်းႁၢၼ် ၸၢႆးႁၢၼ် မၼ်းၵေႃႈမီးၵႄႈ ပေႃးၼႆ ၼၢင်းႁၢၼ် ယိင်းႁၢၼ် ၸၢႆးႁၢၼ် မၼ်းၼၼ်ႉ လူဝ်ႇမႃးၼမ်ၼမ်ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ၶၢဝ်းယၢမ်းၵေႃႈ ပူၼ်ႉၵႂႃႇယဝ်ႉလႄႈ ယွၼ်းလိုဝ်ႈတီႈၼႆႈသေ ၼင်ႇႁိုဝ် ပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ထၢမ်မႃးတင်းသဵင်ႈသေၼၼ်ႉ မိူဝ်းၼႃႈမႃး ၵဝ်ၶႃႈတေဢွၵ်ႇလၢႆးၵၢၼ် မႄႈဢွၵ်ႇၽွမ်ႉၸွႆႈ သူၸဝ်ႈၵေႃႈ လဵပ်ႈႁဵၼ်းလီလီ ထွမ်ႇငဝ်းလၢႆးလီလီ ၼမ်ႉၸႂ်သူၸဝ်ႈ ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ထၢမ်မႃးၼႆ ၵဝ်ၶႃႈယိၼ်းလီယိၼ်းၸူမ်း တေတွပ်ႇပၼ်သူၸဝ်ႈၼႆ ၵဝ်ၶႃႈယွၼ်းမႂ်ႇသုင်ၶႃႈ မႂ်ႇသုင်ၶႃႈ။